မႂ်ႇသုင်ၶႃႈဢေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ ၸုမ်းၶၢဝ်ႇပူႇလႆႈႁွၵ်ႈ လႆႈတိုဝ်ႉတၢင်းႁေ တေမႃးႁူပ်ႉထူပ်းတွင်ႈထၢမ် ၽူႈၶၢၼ်ပၢၵ်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးၵေႃႈၸႂ်ႈ၊ ၽူႈၼမ်းၼႂ်းၸုမ်းၽူႈၼမ်းၼႂ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးၵေႃႈၸႂ်ႈ၊ ၵွပ်ႈၼၼ်လႄႈ လွၵ်းၸုၵ်းပႃႇတီႇမႂ်ႇသုင်ၸိုင်ႈတႆး ၼႂ်းၶၵ်ႉၵၢၼ်မိူင်းယၢမ်းလဵဝ် မီးၸိူင်ႉႁိုဝ်၊ ပႃႇတီႇမႂ်ႇသုင်ၸိုင်ႈတႆး သမ်ႉႁဵတ်းသင်ဝႆႉယူႇ၊ ဢိင်ၼိူဝ်ငဝ်းလၢႆးၵၢၼ်မိူင်း ဢၼ်ပဵၼ်ယူႇၸိူဝ်းၼႆႉသမ်ႉ ႁၼ်ထိုင်ၸိူင်ႉႁိုဝ်၊ ၵၢၼ်ၽွမ်ႉႁူမ်ႈတႆးႁဝ်းလူး၊ ၵၢၼ်ပူၵ်းပွင်ၵူၼ်းၼုမ်ႇလူး၊ ပႃႇတီႇမႂ်ႇသုင်ၸိုင်ႈတႆး မီးၵၢင်ၸႂ်ၸိူင်ႉႁိုဝ် ဝၢင်းၽႅၼ်ဝႆႉၸိူင်ႉႁိုဝ် ၼႆၼၼ်ႉ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈ လႆႈတိုဝ်ႉတၢင်းႁေ တေႁူပ်ႉထူပ်းတွင်ႈထၢမ် ၽူႈၶၢၼ်ပၢၵ်ႇ ၸဝ်ႈသိုၵ်းၸၢႆးသူးႁဝ်းၶႃႈဢေႃႈ။ မႂ်ႇသုင်ၶႃႈဢေႃႈ။ ဢွၼ်တၢင်းသုတ်း ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ တီႈဢၼ် ၽူႈၼမ်းၼႂ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၸဝ်ႈသိုၵ်းၸၢႆးသူးႁဝ်း ပၼ်ၶၢဝ်းယၢမ်း ၸုမ်းၶၢဝ်ႇပူႇလႆႈႁွၵ်ႈႁဝ်း လႆႈႁူပ်ႉထူပ်းတွင်ႈထၢမ် ဢိၼ်ႇတႃႇဝိဝ်းၶႃႈၼေႃႈ။ ပိူင်လူင်တႄႉၵေႃႈ ၼႂ်းတိုဝ်ႉတၢင်းဝၼ်းမိူဝ်ႈၼႆႉၼႆႉ ငဝ်းလၢႆး ၵၢၼ်ဝၢၼ်ႈၵၢၼ်မိူင်းၵေႃႈ ဢမ်ႇၼိမ်သဝ်း၊ ၵၢၼ်သိုၵ်းၵၢၼ်သိူဝ်ၵေႃႈ ဢမ်ႇၼိမ်သဝ်း တေလႆႈဝႃႈ ပဵၼ်ၽိုၼ်းပဵၼ်ၾႆးယူႇၼၼ်ႉၶႃႈ ၼႂ်းၸိုင်ႈတႆးႁဝ်းၼၼ်ႉၶႃႈၼႃႇၼေႃႈ။ ၵွပ်ႈၼင်ႇၼၼ်လႄႈ ငဝ်းလၢႆးယၢမ်းလဵဝ်ၼႆႉ ပေႃးတၢင်းမိူင်းမၢၼ်ႈတူင်ႇပဵင်းၵေႃႈ တေလႆႈႁၼ် PDF ဝႃႈ သိုၵ်းၵႅတ်ႇၶႄၵူၼ်းမိူင်း ဝႃႈ တင်းလူင်ပွင်ၸိုင်ႈ ဝႃႈ လေႃႇတိုၵ်းၽၼ်းတႅင်း ပိုတ်းယိုဝ်းၵၼ်ယူႇ ၵူႈမိူဝ်ႈၵူႈဝၼ်းၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ ၼႂ်းၶၢဝ်းယၢမ်းဝၢၼ်ႈမိူင်း ပဵၼ်ယူႇၸိူင်ႉႁိုဝ်ၼႆ ဢွၼ်တၢင်းသုတ်း ၶႂ်ႈယွၼ်းထၢမ်ဝႃႈ SSPP ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးသမ်ႉ တူင်ႉၼိုင်သင် ႁဵတ်းသင်ဝႆႉၽွင်ႈယူႇ ၼႆၼၼ်ႉၶႃႈဢေႃႈ။ ဢေႃႈၶႃႈ ဢေႃႈၶႃႈ ၶႃႈ။ ၵဵဝ်ႇၵပ်းလူၺ်ႈ ၵၢၼ်မိူင်း ၵၢၼ်သိုၵ်းၶႃႈၼေႃႈ၊ ပေႃးဝႃႈ ၶႃႈ လၢတ်ႈၵၢၼ်သိုၵ်းၵေႃႈ မၼ်းတႄႇမႃးတီႈၵၢၼ်မိူင်း ၶႃႈ။ မၼ်းတႄႇမႃးတီႈၵၢၼ်မိူင်းၼၼ်ႉလႄႈ ႁဝ်းဝႃႈ ဢၼ်ႁၢင်ႈႁၢႆႉသုတ်းတႄႉၵေႃႈ တႄႇဢဝ်မႃးတီႈ မိၼ်းဢွင်ႇလၢႆႇၶဝ်ၼေႃႈ၊ ၸုမ်းသိုၵ်း စကစ ၶဝ်ယိုတ်းဢႃႇၼႃႇမႃးၼၼ်ႉလႄႈ ၶႃႈ ႁဵတ်းႁႂ်ႈမၼ်း ၵွပ်ႈပိူဝ်ႈမၼ်းမႃးတုမ်ႉတိူဝ်ႉၼိူဝ် ဢၼ်ပဵၼ်ၵူၼ်းမိူင်း ၶႃႈ ၽွင်းၼႄၵၢင်ၸႂ် ၸိူဝ်းၼႆႉ ယဝ်ႉၵေႃႈ ဢဝ်လၢႆးႁူႉၶႃႈႁေ ၶႃႈ ၵၢတ်ႇလၢင်ႉမႃးလႄႈ ႁဵတ်းႁႂ်ႈတီႈၽၢႆႇၸုမ်းဢၼ်ဢမ်ႇမီးၶိူင်ႈယိပ်း တႃႇ ၶႃႈ ၵႅတ်ႇၶႄသင်ႁေ ဢၼ်လုၵ်ႉၼႄၵၢင်ၸႂ်ၸိူဝ်းၼႆႉ ပွင်ႇဝႃႈ ၶႂ်ႈႁႂ်ႈမူၼ်ႉမႄးလၢႆးသင် ဢၼ်ၸိုဝ်ႈၸႂ်ႈထုၵ်ႇမၼ်းၸိူဝ်းၼၼ်ႉၼႃႇလႄႈ လုၵ်ႉၼႄၵၢင်ၸႂ် ၵေႃႈ ၵႃႈတီႈလၢႆးၵီႈလိတ်ႈမၼ်းသမ်ႉ လႆႈဢဝ်ၵွင်ႈၵၢင်ႇ ၸိူဝ်းၼႆႉ လိူတ်ႈဢွၵ်ႇ ၶႃႈ ယၢင်ႈတႅၵ်ႇႁေ ဢသၢၵ်ႈၵူၼ်းမိူင်း ၸိူဝ်းဢမ်ႇမီးတၢင်းၽိတ်းၸိူဝ်းၼႆႉ လုၵ်ႈႁဵၼ်းၶဝ်သင်ၶဝ်ၸိူဝ်းၼႆႉ ၵူၼ်းၼုမ်ႇ ၶႃႈ ၼႂ်း ၵျႅၼ်ႇၼေႃႇရေးသျိၼ်းၶဝ်ၸိူဝ်းၼႆႉၼေႃႈ လႆႈတူၵ်းသုမ်း မၢတ်ႇၸဵပ်းလူႉတၢႆ ၶမ်ၶွၵ်ႈၶမ်သွင်ႇၸိူဝ်းၼႆႉမႃး ၼမ်ႁႅင်းႁေ ႁဵတ်းႁႂ်ႈဢမ်ႇမီးတၢင်းလိူၵ်ႈႁေ ၸင်ႇပဵၼ်မႃးတီႈ PDF ၸိူဝ်းၼႆႉၼေႃႈ လုၵ်ႉ ၶႃႈ ၵႅတ်ႇၶႄ လုၵ်ႉယိပ်းၵွင်ႈၵၢင်ႇ လုၵ်ႉၽိုၼ်ႉၶိုၼ်ႈၶဝ်ၸိူဝ်းၼႆႉ တေလႆႈဝႃႈမၼ်းၽႄႈၸွတ်ႇၼႂ်းမိူင်းမၢၼ်ႈ မၼ်းတလေး ယၢင်ႇၵုင်ႇၸိူဝ်းၼႆႉၼေႃႈ ၵူႈပွၵ်ႈတႄႉ မၼ်းပဵၼ်ၼႂ်းၸႄႈမိူင်းႁဝ်း တပ်ႉသိုၵ်းမၢၼ်ႈၼႆႉ လုၵ်ႉတီႈမိူင်းလူင်ၸိူဝ်းၼႆႉႁေ ၶိုၼ်ႈမႃးယဵပ်ႇယမ်ၼိူဝ်ၸႄႈမိူင်းႁဝ်း ၵူႈၸႄႈမိူင်းၸိူဝ်းၼႆႉၵေႃႈ တေလႆႈဝႃႈ လႆႈၶၢမ်ႇမႃးတႄႉတႄႉဝႃႈဝႃႈ မိူဝ်ႈလဵဝ်ၼႆႉ မၼ်းပိၼ်ႇႁေၵေႃႈ ၽႅဝ်မႃးၼႂ်းယၢင်ႇၵုင်ႇ မၼ်းတလေး ဢၼ်ဝႃႈၼႆႉ ငၢႆႈငၢႆႈၶႃႈၼေႃႈ။ ၵွပ်ႈၼၼ် ပဵၼ်မႃးၸိူင်ႉၼႆ ၼႂ်းၽွင်းယၢမ်းၸိူင်ႉၼင်ႇၼႆတႄႉ မိူၼ်ၸိူင်ႉၼင်ႇၼႂ်း ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈတႄႉ ၵွပ်ႈပိူဝ်ႈၸွမ်းၼင်ႇတီႈငၢၼ်းၵၢၼ်ပၢႆးမိူင်းႁဝ်းၶႃႈမီးဝႆႉ ႁႂ်ႈပေႃးပဵၼ်မႃးမိူင်းႁူမ်ႈတုမ် ၾႅတ်ႇတရႄႇ တီႇမူဝ်ႇၶရေႇသီႇ ၸႅတ်ႈၸၢင်ႇၼၼ်ႉတႄႉ ၶႃႈ ၼႆႉပဵၼ် ၵူႈၽၢႆႇၵူႈပၢႆး ၵွပ်ႈပိူဝ်ႈဝႃႈ ၼႂ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼႆႉ ႁဝ်းၶႃႈမီးဝႆႉတီႈငၢၼ်း ၶေႃႈၸုၵ်းမၼ်ႈယုမ်ႇယမ်ႁဝ်း ပႃႇတီႇလူင်းငၢၼ်းလၢၼ်ႉသိၼ်ႁဝ်း ၼႂ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ တေၶၢမ်ႇပိုၼ်ႉတီႈ လၢႆးလုၵ်ႉၽိုၼ်ႉ ဢၼ်ယိပ်းၵွင်ႈၵၢင်ႇႁေယဝ်ႉၵေႃႈ ႁူမ်ႈႁွမ်းတင်းပၢႆးတိုၵ်း ၵူႈပၢႆးပၢႆးႁေယဝ်ႉၵေႃႈ တေတေႃႇသူႈၵႂႃႇ ႁႂ်ႈပေႃးလႆႈမႃးဢႃႇၼႃႇ ႁႂ်ႈၽႅဝ်မႃးၼႂ်းၵူၼ်းမိူင်း ႁႂ်ႈပေႃးပူၵ်းပွင်လႆႈ ဝၢၼ်ႈမိူင်းဢၼ်ၶိုၼ်ႈယႂ်ႇမႂ်ႇသုင်ၼႆႉ ႁဝ်းမီးတီႈငၢၼ်းၸိူင်ႉၼၼ်လႄႈ ၸွမ်းၼင်ႇၼၼ်သေ ၽွင်းယၢမ်းပဵၼ်ယူႇၸိူင်ႉၼႆၼႆႉၼႆႉ ႁဝ်းယူႇတီႈတပ်ႉသိုၵ်းႁဝ်းၶႃႈၼႆႉၵေႃႈ လႆႈပူၵ်းပွင်ပၼ် ၶႃႈ ပၢႆးတူဝ်ပၢႆးၸႂ် ၼႂ်းၵူၼ်းမိူင်းႁဝ်း လႄႈ ၵၢၼ်ႁူၼ်ႈမုၼ်းၶိုၼ်ႈယႂ်ႇ ၽၢႆႇၼမ်ၼႆႉၵေႃႈ ပၢႆးပိၺ်ႇၺႃႇ ပၢႆးယူႇလီႁဝ်းၶႃႈ ဝႆႉပိူင်လူင်ႁေ ပူၵ်းပွင်ၼႂ်းၵူၼ်းမိူင်းႁဝ်းၶႃႈ ၸိူဝ်းၼႆႉၼႆႉ ၼင်ႇတပ်ႉသိုၵ်းႁဝ်းၶႃႈၵေႃႈ ႁဝ်းၵေႃႈ ၵႅၼ်ႇၶႅင်ႁႅင်းယႂ်ႇလႄႈ လုၵ်ႉတီႈတၢင်းၼပ်ႉၼမ် ႁႂ်ႈပဵၼ်မႃးၼမ်ႉၵတ်ႉ ၸိူဝ်းၼႆႉ ပေႃးထိုင်ၶၢဝ်းယၢမ်း ဢၼ်ပဵၼ်မႃးမိူင်းႁူမ်ႈတုမ် ၾႅတ်ႇတရႄႇ တီႇမူဝ်ႇၶရေႇသီႇ ၸႅတ်ႈၸၢင်ႇၼၼ်ႉ မၼ်းၸင်ႇတပ်ႉသိုၵ်းႁဝ်းၶႃႈၼႆႉၵေႃႈ ႁႂ်ႈပေႃးပဵၼ်မႃးတပ်ႉဢၼ်ၵႅတ်ႇၶႄပႂ်ႉမိူင်း ပုၼ်ႈတႃႇမိူင်းတႆး ၼႂ်းမိူင်းတႆးႁဝ်းၼၼ်ႉၼႆႉၵေႃႈ ၼွၵ်ႈလိူဝ်တပ်ႉသိုၵ်းတႆးႁဝ်းၶႃႈၼၼ်ႉ တပ်ႉသိုၵ်းၶူႈၸၢဝ်းၶိူဝ်းဢၼ်မီးယူႇၼႂ်းမိူင်းတႆးၸိူဝ်းၼႆႉၵေႃႈ ႁႂ်ႈပေႃးၵႂႃႇၸွမ်းၵၼ်လႆႈ ႁႂ်ႈမၼ်းပေႃးပဵၼ်မႃး တပ်ႉၾႅတ်ႇတရႄႇမိူင်းၸိုင်ႈတႆး ၼၼ်ႉၶႃႈၼႃႇၼေႃႈ။ ၼႆႉပဵၼ်တီႈဢၼ်သုင်သုတ်း ၵဵဝ်ႇၵပ်းလူၺ်ႈတပ်ႉသိုၵ်းမိူဝ်းၼႃႈၼၼ်ႉၶႃႈၼေႃႈ။ တွၼ်ႈၵူၼ်းမိူင်းႁဝ်းၶႃႈတႄႉၵေႃႈ ၵူႈၽၢႆႇၵူႈပၢႆးၸိူဝ်းၼႆႉ ႁႂ်ႈပေႃးယုၵ်ႉတၢင်ႇလႆႈ ႁႂ်ႈမၼ်းပေႃးပၢႆးတူဝ်ပၢႆးၸႂ် ႁႂ်ႈၶိုၼ်ႈယႂ်ႇမႂ်ႇသုင်မႃးၼႆ ၽၢႆႇၼမ်တႄႉၵေႃႈ မၼ်းမႃးၶၢမ်ႇပိုၼ်ႉတီႈ ၼိုင်ႈၼႆႉ လႆႈပၢႆးမၢၵ်ႈမီးၶႃႈၼေႃႈ။ ၵၢၼ်ပၢႆးမၢၵ်ႈမီး ၼင်ႇၵူၼ်းမိူင်းႁဝ်း သမ်ႉပေႃးတေႁဵတ်းလႆႈ ထၢင်ႇႁၢင်ႈႁဵတ်းလႆႈ ၵၢၼ်ငၢၼ်း ၵၢၼ်သူၼ်ၵၢၼ်ၼႃး ၵၢၼ်လဵင်ႉလူၽုၵ်ႇသွမ်ႈ လႄႈ ၵၢၼ်ပၢႆးမၢၵ်ႈမီးၵူႈပၢႆးပၢႆး ၸိူင်ႉၼႆ ၼင်ႇယူႇႁူင်းၸၢၵ်ႈႁူင်းၵၢၼ်ၶွမ်ႇပၼီႇ ၸိူင်ႉၼႆ ႁႂ်ႈပေႃးႁဵတ်းသၢင်ႈလႆႈမႃး ၼႂ်းပိုၼ်ႉတီႈ ႁႂ်ႈၵူၼ်းမိူင်းႁဝ်းမီးၵၢၼ် ႁႂ်ႈမီးၵၢၼ်ၼမ်မႃးလႄႈ ၵၢၼ်ဢွၵ်ႇၼွၵ်ႈမိူင်း ၸိူင်ႉၼႆ ႁႂ်ႈမၼ်းဢေႇမႃး။ ၸိူင်ႉၼႆၵေႃႈ ႁဝ်းၶႃႈမီးၵၢၼ်ဝၢင်းၽႅၼ်ႁႄ ႁဵတ်းသၢင်ႈဝႆႉ။ ယၢမ်းၼႆႉၵေႃႈ ဝႃႈ မိူၼ်ၸိူင်ႉၼင်ႇ ပၢႆးပိင်ႇၺႃႇၼႆႉၵေႃႈ လမ်ႇလွင်ႈၼႃႇ။ တႃႇႁဝ်းၶႃႈတေယုၵ်ႉတၢင်ႇၵူႈပၢႆးပၢႆးၸိူင်ႉၼႆ မၼ်းမႃးၶၢမ်ႈပိုၼ်ႉတီႈပၢႆးပိင်ႇၺႃႇလႄႈ မိူဝ်ႈလဵဝ်ၼႂ်းပိုၼ်ႉတီႈႁဝ်းၶႃႈၸိူင်ႉၼႆၼႆႉ ႁဝ်းၶႃႈၶတ်းၸႂ်ပူၵ်းပွင် တေႃႇၵုင်ႇမုၼ်ပေႃႈမႄႈၵူၼ်းမိူင်းႁဝ်းၵေႃႈ ဝႃႈၶႃႈၶႃႈၼေႃႈ။ ၵၢၼ်ႁုၼ်ႈမုၼ်းၶိုၼ်ႈယႂ်ႇၸိူင်ႉၼႆ ႁဝ်းၶႃႈဝႆႉပိူင်လူင်ႁႄ ဢထူးပၢတ်ႉၸႅတ်ႉႁႄ တေႁဵတ်းသၢင်ႈၵႂႃႇ။ ဢေႃႈ ၶႃႈ ၶႃႈ ယိၼ်းၸူမ်းၶႃႈ။ ဢေႃႈ ၶၵ်ႉတွၼ်ႈဢၼ်ၼႆႉၶႃႈၼေႃႈ ၽၢႆႇၼိုင်ႈၵေႃႈ ယိူင်းၸူးဝၢၼ်ႈမိူင်းတီႇမူဝ်ႇၶရေႇသီႇၼႆႉ ၸွင်ႇပဵၼ်ၶေႃႈၼႆႉၶႃႈၼေႃႈ မိူၼ်ၸိူင်ႉၼင်ႇၶဝ်ဝႃႈ ၵႂႃႇဢုပ်ႇတီႈ ၼၵသၶဝ်ၼႄႇ သင်ၼႄႇ ၸိူင်ႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈတူၺ်းတေႃႈလဵဝ်ၼႆႉ ၼႂ်း SSPP ၼႆႉၵေႃႈ ၵႂႃႇႁူပ်ႉ ၼႂ်းပီ 2022 ၼႆႉ ဢမ်ႇယွမ်းသွင်သၢမ်ၵမ်းဢဝ်ၼၼ်ႉၶႃႈၼႃႇၼေႃႈ။ ၵွပ်ႈၼင်ႇၼၼ်လႄႈ ၶၵ်ႉတွၼ်ႈထီႉၼိုင်ႈ ၸွမ်းၼင်ႇဢၼ် ၸွမ်သိုၵ်းလူင်မိၼ်းဢွင်ႇလၢႆႇ ပိုၼ်ၽၢဝ်ႇဝႃႈ လူဝ်ႇလႆႈမႃးဢုပ်ႇလွင်ႈငမ်းယဵၼ်ၼႆ ၶၵ်ႉတွၼ်ႈထီႉၼိုင်ႈၵေႃႈ ၵႂႃႇႁူပ်ႉမႃးယဝ်ႉ၊ ၶၵ်ႉတွၼ်ႈထီႉသွင်ၵေႃႈ ၵႂႃႇႁူပ်ႉမႃးယဝ်ႉ။ လွင်ႈဢၼ်ၼႆႉၼႆႉ ဢၼ်လႆႈၵႂႃႇႁူပ်ႉၸိူင်ႉၼႆၶႃႈလူး၊ ဢၼ်လႆႈမႃးၼႆႉ မီးသင်ၽွင်ႈ၊ ဢၼ်ႁၢၼ်ႉၸႂ်မီးသင်ၽွင်ႈ၊ ဢၼ်ၵပ်းၵိၼ်းမၼ်းမီးသင်ၽွင်ႈၶႃႈ၊ ဢၼ်ယၢပ်ႇၶိုၼ်ႈၶႃႈၶႃႈၼေႃႈ။ ၼႆၶႃႈ ဢေႃႈ သွင်သၢမ် ၶႃႈ သွင်ၵမ်းၼႆၶႃႈ။ ဢေႃႈၶႃႈ ၶႃႈ ယိၼ်းၸူမ်းၶႃႈ။ ၼႆႉၵေႃႈ ပဵၼ်တီႈၶေႃႈထၢမ်လီ ဢၼ်တီႈထုၵ်ႇလီထၢမ် တီႈဢၼ်ၵူၼ်းတင်းၼမ်ၶဝ်ႈၸႂ် လႄႈ ပေႃႈမႄႈၵူၼ်းမိူင်းႁဝ်းၶႃႈ ၵူႈတီႈၵူႈတၢင်းၼႆႉၵေႃႈ တေၶႂ်ႈႁူႉၶႂ်ႈငိၼ်းၼႆၶႃႈၼေႃႈ။ ၶႃႈ တီႈဝႃႈ ပႃႇတီႇမႂ်ႇသုင်တႆး ႁဵတ်းသင်ယူႇၼႆၼၼ်ႉၶႃႈၼႃႇၼေႃႈ။ ၼႂ်းတီႈၸွမ်းလႄႈ ၶဝ်ၽိတ်ႈမွၵ်ႇၼႆႉႁေ မိူဝ်ႈၵမ်းထီႉၼိုင်ႈၼႆႉတႄႉ ၵႂႃႇတႄႉ မၼ်းပဵၼ်ၵၢၼ်တႃႇတေယွၼ်ႇယွမ်း ပရိပၵ်ႉၶ ၵၢၼ်သိုၵ်း ဢၼ်လႆႈၶဵင်ႈၶႅင်ၵၼ် ၶႃႈ ယူႇပွတ်းသၼဵၼ်းလႄႈသင် ၸိူင်ႉၼႆၶႃႈၼေႃႈ။ သမ်ႉတၢင်းပွတ်းဢၼ်ၼႂ်းၵႄႈမိူင်းသူႈ တၢင်းတၢင်ႉယၢၼ်း ၶႃႈ ၸိူင်ႉၼႆလႄႈသင် ၽၢႆႇၼၼ်ႉတႄႉ တီႈပွၵ်ႈထီႉၼိုင်ႈတႄႉ ပဵၼ်တႃႇတေယွၼ်ႇယွမ်း ပရိပၵ်ႉၶ ၸိူင်ႉၼႆဝႆႉ။ ဢေႃႈ မီးၵၢၼ်တူၵ်းလူင်းလႆႈၸႂ်ၵၼ် မၢင်ၸိူဝ်းမၢင်လွင်ႈသင် ပဵၼ်ၵၢၼ်ထူပ်းၵၼ် ဢလုတ်ႉတပေႃးၼႃႇ ပေႃးမၢၼ်ႈဝႃႈၵေႃႈၼေႃႈ။ ဢေႃႈ ထူပ်းၵၼ် ဢုပ်ႇဢူဝ်းၵၼ် ဢမ်ႇပဵၼ်တၢင်းၵၢၼ်ၸိူင်ႉၼၼ်ၼႃႇ။ ၶႃႈ ၼႂ်းပွၵ်ႈထီႉသွင်ၼႆႉၵေႃႈ ၼႂ်းပွၵ်ႈထီႉသွင်ၼႆႉတႄႉၵေႃႈ မၼ်းပဵၼ်ၵၢၼ် ၵွပ်ႈပိူဝ်ႈၶဝ်မွၵ်ႇပႃးသွင်သၢမ်ၸုမ်းၼၼ်ႉၼႃႇၼေႃႈ။ ဢေႃႈၶႃႈ ၼႂ်းၵမ်းထီႉၼိုင်ႈတႄႉ ၵႂႃႇၺႃးၵၼ်တႄႉ ဢၼ်ႁဝ်းလႆႈဝႃႈၶဝ်ၵႂႃႇတႄႉ ႁဝ်းဝႃႈ တပ်ႉသိုၵ်းမၢၼ်ႈ သူဢၼ်မႃးမီးယူႇၼႂ်းလုတ်ႉတေႃႇ 25% ၼႆႉ လူဝ်ႇဢွၵ်ႇပၼ်တီႈယူႇ ၼေႃႈ။ ၾႅတ်ႇတရႄႇၼႆႉ သူဝႃႈသူႁပ်ႉၼႆ ပေႃးဝႃႈသူႁပ်ႉၾႅတ်ႇတရႄႇၼႆ ဢၼ်ၼႆႉ မိူင်းမၢၼ်ႈၼႆႉ ၼေႃႈ မၼ်းလူဝ်ႇလႆႈပဵၼ်သတဵတ်ႉဢၼ်ၼိုင်ႈ ႁႂ်ႈၶဝ်ႈပႃးၼႂ်းပျီႇထွင်ႇသု မၼ်းၸင်ႇတေၵႂႃႇၸူးၾႅတ်ႇတရႄႇလႆႈ။ သမ်ႉဢၼ်ၵေႃႈ ၼႂ်းတပ်ႉသိုၵ်းသူ ဢၼ်မီးယူႇ 25% မႃးမီးယူႇၼႂ်းလုတ်ႉတေႃႇၼႆႉ မၼ်းမႅၼ်ႈၸပ်းၸွမ်းၼင်ႇလွၵ်းလၢႆး လၢႆးႁဵတ်းလၢႆးသၢင်ႈၶွင် တီႇမူဝ်ႇၶရေႇသီႇ လႄႈ ၾႅတ်ႇတရႄႇ မၼ်းမႅၼ်ႈၼႆၶႃႈၼေႃႈ။ ၵွပ်ႈၼႆလႄႈ ၼင်ႇႁိုဝ် ႁဝ်းၶႂ်ႈ ႁဝ်းဢဝ်ၵႂၢမ်းလီၵႂၢမ်းႁၢႆႉလၢတ်ႈပၼ်ၶဝ်ဝႃႈၼေႃႈ။ ၶႃႈ ပေႃးသူ လႅၵ်ႈလၢႆႈၶူဝ်းသူ ပဵၼ်ၵႂႃႇ ဢယၢတ်ႈႁေ ၶၢမ်ႇလိူၵ်ႈတင်ႈႁေ ၶဝ်ႈယွႆႈၵေႃႈပွႆးႁေ ပေႉၵႃႈႁိုဝ်ၵေႃႈ ၸွမ်းၼင်ႇဢၼ်ပေႉၼၼ်ႉႁေ ႁဝ်းဝႃႈမီးသိၵ်ႉၶႃႇသေ ဝႃႈတိၵ်ႉၶႃႇသီႇသီႇၼႆႉ ၼႃႇ ႁဝ်းဝႃႈၶဝ်ၼေႃႈ ပေႃးႁေၶဝ်ႈမႃးၼႂ်းလုတ်ႉတေႃႇတႄႉ ၵေႃႈပဵၼ်မဵဝ်းၼိုင်ႈ။ ဢၼ်ၼႆႉၵေႃႈ တေႁဵတ်းႁႂ်ႈၵုင်ႇတပ်ႉသိုၵ်းမၢၼ်ႈသူတေၶိုၼ်ႈၵႂႃႇၼေႃႈ။ ၸႂ်ႈၵႂႃႇၸိူင်ႉၼႆ ႁဝ်းလႆႈဝႃႈၶဝ်မႃး။ ၶႃႈ ၵေႃႈ ဢုပတေႇ 2008 ၼႆႉ ၶႃႈ လူဝ်ႇမႄး ပေႃးဢမ်ႇမႄး လူဝ်ႇလႅၵ်ႈတင်းမူတ်းၵေႃႈ လီလႅၵ်ႈၼႆ ႁဝ်းလႆႈဝႃႈၸိူင်ႉၼႆ ပေႃးႁဝ်းႁႃ ၶႂ်ႈမႄး ဢုပတေႇ 2008 ၶဝ်ၼႆႉ ပေႃးဢမ်ႇမႄးၼႆ မၼ်းဢမ်ႇၵႂႃႇလႆႈ ၾႅတ်ႇတရႄႇၼႆႉ မၼ်းၸၢင်ႈၵႂႃႇ ႁဝ်းဝႃႈၸိူင်ႉၼႆဝႆႉၶႃႈ ၼႂ်းပွၵ်ႈထီႉသွင် တီႈမွၵ်ႇ ၶႃႈ ပွၵ်ႈထီႉၼိုင်ႈၼႃႇ ပွၵ်ႈထီႉသွင်မႃးၼႆႉ ၸင်ႇၶဝ်တေမွၵ်ႇမႃး ႁဝ်းသၢမ်ၸုမ်း တင်ႈၵႂႃႇၶဝ်ႈႁူမ်ႈ ႁဝ်းသၢမ်ၸုမ်းၵႂႃႇၶဝ်ႈႁူမ်ႈၼႆၵေႃႈ တီႈၵႃႈတႄႉ ၽၢႆႇႁဝ်းၶႃႈတႄႉၵေႃႈ ႁဝ်းႁၢင်ႈႁႅၼ်းၵႂႃႇ ၵဵဝ်ႇၵပ်းလွင်ႈဢုပတေႇၶဝ်ၼၼ်ႉၼႃႇ ၶဝ်ၵေႃႈလၢတ်ႈမႃး မိူဝ်ႈၶဝ်မွၵ်ႇမႃးၼႆၵေႃႈ ၶဝ်ၵေႃႈတႅမ်ႈမႃးပႃးဝႃႈ လွင်ႈဢုပတေႇ 2008 ၼႆႉ ၶႂ်ႈမႄးတီႈလႂ် ဢေႃႈၶႃႈ ၼၼ်ႉၼႃႇၼေႃႈ ၶႂ်ႈဢုပ်ႇၸိူင်ႉႁိုဝ် ႁၼ်ထိုင်ၸိူင်ႉႁိုဝ် ပုၼ်ႈတႃႇမိူင်းႁူမ်ႈတုမ်ၾႅတ်ႇတရႄႇ မိူဝ်းၼႃႈ ၼႆႉ ႁၼ်ထိုင်ၸိူင်ႉႁိုဝ် ၶႂ်ႈမီးၶႂ်ႈပဵၼ်ၸိူင်ႉႁိုဝ်ၼႆ ဝူၼ်ႉၶပ်ႉပႃးမႃးၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈလႆႈႁႅၼ်းၵႂႃႇ ႁႅၼ်းၵႂႃႇၼႆ ၵဵဝ်ႇၵပ်းလူၺ်ႈ ႁဝ်းဝႃႈ ဢၼႃႇၶူတ်ႉ ဢူၺ်းမူႇဝႃႈၼေႃႈ ၶႃႈ တီႈၸၼ်ႉမိူင်းႁူမ်ႈတုမ်ၼႆႉ ပဵၼ်ၸိူဝ်းလႂ် ထုၵ်ႇလီမီးၸိူဝ်းလႂ်ၵူၺ်း။ ၼေႃႈ ႁူဝ်ၶေႃႈဢႄဢွၼ်ႇမၼ်းၸိူဝ်းၼၼ်ႉၵေႃႈ မိူၼ်ၸိူင်ႉၼင်ႇၼႂ်း SSPP Info ႁဝ်းၶႃႈၵေႃႈ ႁဝ်းၶႃႈ ၶိုၼ်ႈၽၢဝ်ႇၵႂႃႇယူႇ။ ၶႃႈ။ ဢၼ်ၼႆႉသမ်ႉမႃးထႅင်ႈ မိူၼ်ၸိူင်ႉၼင်ႇႁဝ်းဝႃႈ ၸၼ်ႉၸႄႈမိူင်း ၼေႃႈ ပီႇၼႄႇဢႃႇၼႃႇ ၼႆၸိူဝ်းၼႆႉ ႁဝ်းဝႃႈ ဢႃႇၼႃႇဢၼ်ထုၵ်ႇလီမီးတီႈၸႄႈမိူင်း ပဵၼ်ၸိူဝ်းလႂ်ၽွင်ႈ ၼႆၸႂ်ႈၵႂႃႇၸိူဝ်းၼႆႉၼႃႇ။ ၼႂ်း ၶႃႈ ပီႈလွင်ႈသူႈဢႃႇၼႃႇၸိူဝ်းၼၼ်ႉ ၵဵဝ်ႇၵပ်းလူၺ်ႈထမ်း ၵဵဝ်ႇၵပ်းလူၺ်ႈပီႈလွင်ႈသူႈ ၶၢၼ်းၵၼ်တႃႉ ၼႂ်းပီႈလွင်ႈသူႈ ၸိူဝ်းၼႆႉ ၸၼ်ႉမိူင်းႁူမ်ႈတုမ်ၸိူဝ်းၼႆႉ တပ်ႉသိုၵ်းၼႆႉ လူဝ်ႇလႆႈပဵၼ်ၸိူင်ႉႁိုဝ် ၼေႃႈ ဝုၼ်ႇၸီႇဢၼ်လႂ်ဢၼ်လႂ်ၼႆႉ ထုၵ်ႇလႆႈပဵၼ်ၸိူင်ႉႁိုဝ် ၸႂ်ႈၵႂႃႇၸိူဝ်းၼႆႉ ႁဝ်း ၶႃႈ တႅမ်ႈဝႆႉၼေႃႈ။ ယဝ်ႉၼႂ်းၸႄႈမိူင်းၸိူဝ်းၼႆႉၵေႃႈ ႁဝ်းမႃးတႅမ်ႈပႃးၸိူဝ်းၼႆႉၼႃႇၼေႃႈ။ တေႃႇၸႄႈမိူင်းဝႃႈ ႁဝ်းဝႃႈ ဢၼ်ၸိူဝ်းၵူၼ်းၶၢမ်ႈပူၼ်ႉလႅၼ်လိၼ် ၵူၼ်းဢမ်ႇၸႂ်ႈၵူၼ်းၸၢတ်ႈတီႈမိူင်းတႆးႁႄ မၢတ်ႈပုင်ႇတိၼ်ၸႂ်ႈမိူင်းတႆးႁႄ သမ်ႉယူႇတီႈတၢင်ႇမိူင်းၸိူဝ်းၼႆႉ သမ်ႉမႃးၶဝ်ႈမႃးယူႇၼႂ်းမိူင်းတႆးႁႄ သမ်ႉမႃးတွတ်ႇၶႅပ်းမႄးပၼ် တၢင်ႇပႃႇတီႇ ဢမ်ႇၸႂ်ႈပႃႇတီႇၼႂ်းမိူင်းတႆးႁႄ ပွင်ႇဝႃႈမႃးၵိၼ်ၶဝ်ႈႁဝ်းၵၼ်ၼေႃႈ မႃးၵိၼ်ၶဝ်ႈႁဝ်း ယဝ်ႉၵေႃႈ မႃးယူႇၼႂ်းမိူင်းႁဝ်း ယဝ်ႉၵေႃႈ ႁဝ်းၶိုၼ်းႁဵတ်းၵၢၼ်ပၼ်မိူင်းမၢၼ်ႈႁဝ်း ပေႃးတေတႅၵ်ႈ မိူၼ်ၸိူင်ႉၸၢင်ႉႁႆႈၶဝ်ၸိူင်ႉၼႆဝႃႈၼေႃႈ။ ႁဝ်းဝႃႈ မိူၼ်ၸိူင်ႉတၢင်ႇပႃႇတီႇၸိူင်ႉၼႆဝႃႈ ပႃးၸဵမ်ၼူၵ်ႉယုင်းၸိူင်ႉၼႆဝႃႈ ပေႃးလၢတ်ႈသိုဝ်ႈသိုဝ်ႈၵေႃႈ ႁဝ်းဝႃႈ မိူၼ်ၸိူင်ႉၼႆၼႆႉ ၵူဝ်ပၼ်ပျႃးတၼ်းၶုၼ်ၼႆဝႃႈ မၼ်းပဵၼ်လႆႈဢႃႈ။ ၸိူင်ႉၼႆၼႆႉၵေႃႈ ၵဵဝ်ႇလူၺ်ႈဢုပတေႇၸိူင်ႉၼႆၵၼ်ၼေႃႈ ၵဵဝ်ႇၵပ်းလူၺ်ႈႁဝ်းဝႃႈ ၵူၼ်းၶၢမ်ႈပူၼ်ႉလႅၼ်လိၼ်ႁေ မႃးယူႇသဝ်းၼႂ်းမိူင်းတႆးၸိူင်ႉၼႆၼႆႉ တႃႇတေပၼ်ဢသူင်ႇၽႅတ်ႈ ၵမ်ႇၸမႃႇမိူင်းတႆးၸိူင်ႉၼႆၼႆႉ ပေႃးဢမ်ႇပဵၼ် ပေႃးလၢတ်ႈသိုဝ်ႈသိုဝ်ႈ မၼ်းၵေႃႈ ပေႃးဢမ်ႇပဵၼ် သတူဝ်းမိၼ်းသဝ်း ၸိူင်ႉၼႆ မၼ်းၶွင်မိူဝ်ႈလဵဝ်ၼႆႉ မိူင်းတႆးၼႆႉ ပဵၼ်သတူဝ်းမိၼ်းသဝ်းၼႆၼေႃႈ။ 13 မၢႆၸိူၼ်း မၢႆမၢတ်ႈပုင်ႇတိၼ်ဝႃႈ ၵူၼ်းမၼ်းဝႃႈၼေႃႈ။ ဢေႃႈၶႃႈ။ ႁဝ်းဝႃႈ ပေႃးဢမ်ႇပဵၼ်ၸိူင်ႉၼႆ ၼင်ႇတီႈဢၼ်ႁဝ်းမႃးတွတ်ႈၶႅပ်းမႄး ပၼ်ဢသူင်ႇၽႅတ်ႈ ပုၼ်ႈတႃႇ ၵမ်ႇၸမႃႇမိူင်းတႆးဝႃႈ လူဝ်ႇလႆႈပဵၼ်ၸိူင်ႉႁိုဝ်ၼႆၼၼ်ႉၼႆၵေႃႈ မၼ်းပွင်ႇဝႃႈ မၼ်းလီပဵၼ်ၵၼ်ၼေႃႈ။ ၸိူင်ႉၼႆတႄႉၵေႃႈ ႁဝ်း ၶႃႈ ႁဝ်းတႅမ်ႈၵၼ်ၼၼ်ႉလႄႈ ႁဝ်းတႅမ်ႈဝႆႉ ၵဵပ်းၵႅပ်ႈဝႆႉ ဢထိပ်ႉပႄႇ ၽိုၼ်ႉၶျႅတ်ႉမၼ်းၼႃႇ ၸိူင်ႉၼႆပႃး။ ဢေႃႈ။ ႁဝ်းဝႃႈ မၼ်းၵေႃႈတႃႇလႆႈႁဵတ်း ၵႅတ်ႇၵင်ႈ ႁႂ်ႈမၼ်းပဵၼ်ၾႅတ်ႇတရႄႇၼၼ်ႉၶႃႈၼႃႇၼေႃႈ။ လႄႈၾႅတ်ႇတရႄႇၼႆႉ မၼ်းတေလႆႈမီး တၢၼ်းတူႇယေး လႄႈ ၵူဝ်ႇပၼ်ႇပျႃးတၼ်းၶုၼ်ၼႆႉ ၼၼ်ႉ မၼ်းတေမီး တြႃးသဵင်ႈယေးဢႃႇၼႃႇ ဢုပ်ႉၶျူဝ်းယေးဢႃႇၼႃႇၼၼ်ႉ ၵူဝ်ႇပၼ်ႇ ႁဝ်းဝႃႈ ပျႃးတၼ်းၶုၼ် လွင်ႈဢုပတေႇၸိူဝ်းၼႆႉၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ။ သၢမ်ဢၼ် သၢမ်တွၼ်ႈၸိူဝ်းၼႆႉ ႁႂ်ႈမၼ်းပေႃးၵႂႃႇၸွမ်းၶွပ်ႇမၼ်းၼႃႇ ၸိူဝ်းၼႆႉ ႁဝ်းဢဝ်ၸိူဝ်းၼႆႉ ဢုပ်ႇၶဝ်ဢႃႈ။ ဢေႃႈ ဢဝ်ဢုပ်ႇၶဝ်ၵႂႃႇၸိူဝ်းၼႆႉတႄႉ ၶဝ်ၵူဝ်ၼႃႇ ၸိူဝ်းၼႆႉတႄႉ ၶဝ်ၵေႃႈဝႃႈၸိူင်ႉႁိုဝ် ဢမ်ႇႁပ်ႉလႆႈဝႃႈၼေႃႈ။ ၼၼ်ႉလႄႈ ႁဝ်းဝႃႈ ဢမ်ႇႁပ်ႉလႆႈတင်းမူတ်းၵႂႃႇ။ ၼၼ်ႉလႄႈ ပွင်ႇဝႃႈ ၶႃႈ ႁဝ်းၶႂ်ႈဢဝ် ဢသႃးထူဝ်း ၶႂ်ႈဢဝ်တၢင်ႇသႂ်ႇ ဢုပတေႇ 2008 ၶဝ်ၸိူဝ်းၼၼ်ႉတႄႉ ဢမ်ႇၸၢင်ႈႁဵတ်းၵႂႃႇ။ သင်ၸိူဝ်ႉဝႃႈ ၶႂ်ႈမီးၶေႃႈလႂ်ၶေႃႈၼၼ်ႉၼႆတႄႉၵေႃႈ ပွင်ႇဝႃႈလႆႈယူႇ။ ၵေႃႈႁႂ်ႈမီးဢၵျူဝ်းၸွမ်းမၼ်း ပိုၼ်းတၢင်းလင်မၼ်း ၼႆ ၶဝ်လၢတ်ႈၸိူင်ႉၼႆ။ ဢေႃႈ ဢူဝ်ႈ ၶႃႈ ၶိုၼ်ႈလူင်းၵႂႃႇၸိူင်ႉၼႆ ႁေၵေႃႈ ၶဝ်ဢမ်ႇႁတ်းႁပ်ႉပၵ်း ဢၼ်တီႈ ဢၼ်ႁဝ်းတႅမ်ႈၵႂႃႇၼေႃႈ။ ၵူၺ်းၵႃႈ ဢေႃႈ ႁဝ်းလႆႈလၢတ်ႈၵႂႃႇ ဢၼ်ႁဝ်းၶႂ်ႈပဵၼ်ၼၼ်ႉၼႃႇ။ ၵေႃႈၶႃႈ ၶိုဝ်းႁဝ်းဝႃႈ ဢၼ်တီႈႁဝ်းဢုပ်ႇဢူဝ်းၸိူဝ်းၼႆႉၵေႃႈ တီႈႁဝ်းဢုပ်ႇၶဝ်ၸိူဝ်းၼႆႉၵေႃႈ ပုၼ်ႈတႃႇ ၾႅတ်ႇတရႄႇမိူဝ်းၼႃႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ။ ၾႅတ်ႇတရႄႇမိူဝ်းၼႃႈၼႆႉ ၼၼ်ႉၼၼ်ႉၵေႃႈ ၼႂ်းပွၵ်ႈထီႉသွင်ၼႆႉၵေႃႈ ႁဝ်းၶိုၼ်းလၢတ်ႈပႃးထႅင်ႈလွင်ႈ တႃႇတေပဵၼ်ၾႅတ်ႇတရႄႇၼႆႉ ပေႃးသူဢမ်ႇႁပ်ႉ မိူင်းမၢၼ်ႈၼႆႉ ပေႃးသူဢမ်ႇႁပ်ႉပဵၼ်သတဵတ်ႉဢၼ်ၼိုင်ႈႁေ ၶဝ်ႈပႃးမႃးပဵၼ်ၼႆတႄႉ မၼ်းပဵၼ် ဢေႃႈ မၼ်းႁဵတ်းလႆႈ ၾႅတ်ႇတရႄႇၵႂႃႇ။ ဢေႃႈ ဢုပတေႇ 2008 ၵေႃႈ လူဝ်ႇမီး သိုၵ်းသူ ဢၼ်မႃးမီးယူႇၼႂ်းလုတ်ႉတေႃႇ 25% ၼၼ်ႉၵေႃႈ လူဝ်ႇဢွၵ်ႇ။ ၶႃႈ။ ပေႃးၸိူင်ႉၼႆၼႆႉ ဢုပတေႇ 2008 ၼၼ်ႉတႄႉ ပေႃးလၢတ်ႈသိုဝ်ႈသိုဝ်ႈၼႆႉ ပွင်ႇဝႃႈ ႁဝ်း ပေႃးဝႃႈသိုဝ်ႈသိုဝ်ႈတႄႉ ႁဝ်းၶႂ်ႈဢဝ်တႅၼ်းတၢင်သႂ်ႇၼေႃႈ။ ဢုပတေႇ 2008 ၼႆႉ ၽိူဝ်ႇတေၵုမ်ႇမႄးယူႇၼႆ ဢဝ်ႁဵတ်းဢၼ်မႂ်ႇၼၼ်ႉၶႃႈၼႃႇ။ ပေႃးလၢတ်ႈသိုဝ်ႈသိုဝ်ႈမၼ်းၵေႃႈ ဢထိပ်ႉပႄႇမၼ်းတႄႉ ဢေႃႈ ဢၼ်ၼၼ်ႉ ၶႃႈ ၶႃႈ ဢုပ်ႇၶဝ်ၸိူဝ်းၼႆႉ ဢၼ်ၸိူဝ်းၼၼ်ႉတႄႉ ၶဝ်ၵူဝ်။ ဢေႃႈၶႃႈ။ သမ်ႉဢၼ်ၼၼ်ႉၵေႃႈ ၶဝ်ၵေႃႈတွပ်ႇပၼ်မိူၼ်ၸိူင်ႉၼင်ႇ တႃႇတပ်ႉသိုၵ်းမၢၼ်ႈၶဝ် တေဢွၵ်ႇသေၼႂ်းလုတ်ႉတေႃႇၼႆႉ ၶဝ်လၢတ်ႈၸႅင်ႈၸႅင်ႈလႅင်းလႅင်း တူဝ်ယႃႇပေလၢတ်ႈၼေႃႈ။ ၵႃႈၸူဝ်ႈမီးၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ မီးယူႇၼႂ်းမိူင်းၼႆႉၼႆတႄႉ တီႈတပ်ႉသိုၵ်းမၢၼ်ႈၶဝ် တႃႇတေဢွၵ်ႇၵႂႃႇၼႂ်းလုတ်ႉတေႃႇ 25% ၼႆႉ ပဵၼ်လႆႈ တိုၼ်းပႆႇၸၢင်ႈဢွၵ်ႇ။ သင်ဝႃႈ ၼႂ်းၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ ဢၼ်ၼႂ်းမိူင်းၸိူဝ်းၼႆႉ မီးယဝ်ႉၼႆတႄႉ ဢၼ်ၼႆႉ ၶဝ်တေၵႂႃႇတီႈသိတ်ႉတၼ်းယႃးၶဝ်ၵႂႃႇ ၶဝ်ၶႂ်ႈဝႃႈတႄႉ တေဢွၵ်ႇယူႇ။ ၶႃႈ ၶႃႈ။ ဝႃႈၸိူင်ႉၼႆ။ ၶႃႈ။ ၼၼ်ႉတႄႉ ၶဝ်လၢတ်ႈၵူႈၶႃႈ ၶႃႈ တိုၼ်းၸၢင်ႈဢွၵ်ႇၼႃႇ။ ဢေႃႈ ယဝ်ႉၵေႃႈ ၵႃႈၸူဝ်ႈမီးယူႇ ၽၢင်ႁၢင်ႈ လႅတ်းသီႇ ဢၼ်ပဵၼ်ယူႇယၢမ်းလဵဝ်ၼၼ်ႉတႄႉ တီႈၵၢၼ်တႃႉဢွၼ်ႁူဝ် ၵၢၼ်ပၢႆးမိူင်း မိူင်းႁူမ်ႈတုမ်မိူင်းမၢၼ်ႈၼၼ်ႉတႄႉ တပ်ႉမတေႃႇၶဝ် တိုၼ်းလူဝ်ႇလႆႈၶဝ်ႈပႃးဢွၼ်ႁူဝ်ၵႂႃႇယူႇၼႆ ဝႃႈၸိူင်ႉၼႆၶႃႈ။ ဢေႃႈၶႃႈ။ ၵေႃႈမိူၼ်ၼၼ်လႄႈ လႆႈသင်မႃးလႃႇၼႆ ၵႂႃႇဢုပ်ႇပွၵ်ႈထီႉၼိုင်ႈ ထီႉသွင်ၼႆႉၼႆ လႆႈသင်လႃႇၼႆ တေလႆႈဝႃႈ ဢမ်ႇလႆႈသင် ဢမ်ႇလႆႈသင်သေတႃႉၵေႃႈ ႁဝ်းၵေႃႈႁူႉဝႃႈ ၶဝ်ၶႂ်ႈႁဵတ်းသင်။ ၼၼ်ႉ ႁဝ်းသမ်ႉလူဝ်ႇႁဵတ်းသင်ၼႆ ႁဝ်းလူဝ်ႇမီးလွင်ႈႁၢင်ႈႁႅၼ်း တိုၵ်းတိုၵ်းလပ်းလပ်း ႁႂ်ႈၶတ်းၸႂ်ႁဵတ်းၵႂႃႇ။ ယဝ်ႉၵူၺ်းဢမ်ႇၵႃး ႁဝ်းဝႃႈ ၵၢၼ်တႃႇတေႁဵတ်းသၢင်ႈလႆႈၸိူင်ႉၼႆၼႆၵေႃႈ ၶႃႈ မၼ်းဢမ်ႇၸႂ်ႈဝႃႈ ပႃႇတီႇမႂ်ႇသုင်တႆးၸုမ်းလဵဝ်တေႁဵတ်းလႆႈၼေႃႈ။ မၼ်းၸင်ႇ တပ်ႉသိုၵ်းတင်းသဵင်ႈ ၵူႈၸၢဝ်းၶိူဝ်း ဢၼ်မီးယူႇၼႂ်းမိူင်းတႆးလႄႈသင် ဢၼ်မီးယူႇၵူႈၼႂ်းၸႄႈမိူင်းလႄႈသင် ၼွၵ်ႈၼၼ်ႉၼႆႉ ဢၼ်ဢယေးယႂ်ႇၼႆႉ မၼ်းၸင်ႇ ပႃႇတီႇပၢႆးမိူင်းႁဝ်း ၶႃႈ တႆးႁဝ်း လႄႈ ၵူၼ်းၵူႈၵေႃႉ တႆးႁဝ်း ဢၼ်မီးယူႇၼွၵ်ႈမိူင်း ၼႂ်းမိူင်းတင်းသဵင်ႈ ၶႃႈ ၼႆႉ ႁႂ်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼေႃႈ တီႈၵၢၼ်ပၢႆးမိူင်းၼၼ်ႉ ပေႃးထိုင်ၵၢၼ်လူဝ်ႇလႆႈပၼ်ဢသူင်ႇပႅတ်ႈ တွတ်ႈၶႅပ်းၵၢင်ၸႂ် ၵဵဝ်ႇလူၺ်ႈလွင်ႈၵမ်ႇၸမႃႇမိူင်းတႆးၼႆႉ ႁႂ်ႈဢွၼ်ၵၼ် မိူဝ်းသႂ်ႇပၼ်ၵၢင်ၸႂ် ယႃႇႁႂ်ႈလႆႈႁွင်ႉၵၼ်ၼၼ်ႉၶႃႈၼႃႇၼေႃႈ။ ၼႂ်းပေႃးထိုင်မႃးပီ 2023 ပၢင်လိူၵ်ႈတင်ႈၸိူဝ်းၼၼ်ႉ တေမီးမႃးၼႆႉ ဢၶၢၼ်းၵၼ်တႃႉ ပႃႇတီႇႁူဝ်သိူဝ်တေသင် ပႃႇတီႇသိူဝ်ၽိူၵ်ႇတေသင်ၼႆႉ ၶဝ်ၵေႃႈတေမီးလွင်ႈႁၢင်ႈႁႅၼ်းၶဝ်ယူႇ။ ၵွႆးၼႃႇ ႁဝ်းလႆႈ ပႃႇတီႇပၢႆးမိူင်းမီးသွင်ဢၼ် ႁႂ်ႈမၼ်းပေႃးသၢင်ႇထုၵ်ႇၵၼ်ၼႃႇၼေႃႈ။ ပေႃးလီသေပိူၼ်ႈလႆႈမီးဢၼ်လဵဝ်ၼၼ်ႉလႄႈ မၼ်းလီ ဢၼ်လႂ်ၵေႃႈဢၼ်လႂ်ၼၼ်ႉၶႃႈၼႃႇၼေႃႈ။ ၶႃႈ ၵူၼ်းတႆးၵူႈၵေႃႉ ၸဵမ်ၸၢႆးၸဵမ်ယိင်း ၸိူဝ်းဢသၢၵ်ႈထိုင် ႁႂ်ႈဢွၼ်ၵၼ် မီးတၢင်းၶတ်းၸႂ်ဝႆႉ ဝူၼ်ႉဝႆႉ ၵွပ်ႈပိူဝ်ႈ 2023 ၼႆႉ တေမီးမႃး ၶဝ်ဝႃႈ ၶဝ်တေႁဵတ်းပၢင်လိူၵ်ႈတင်ႈၼႃႇ ႁဵတ်းလႆႈၸိူင်ႉႁိုဝ်ၵေႃႈလီ ဢမ်ႇႁဵတ်းလႆႈၵေႃႈလီ ႁဝ်းလူဝ်ႇဝူၼ်ႉၼႆလႄႈ ပုၼ်ႈတႃႇၵမ်ႇၸမႃႇမိူင်းတႆးၼႆႉ ပဵၼ်တီႈၼိုင်ႈ ၼၼ်ႉၶႃႈၼႃႇၼေႃႈ။ ပေႃးဝႃႈ မိူင်းတႆးႁဝ်း ႁဝ်းဢွမ်လွမ်ႉလႆႈသင် ၵၢၼ်လိူၵ်ႈတင်ႈတေမႃးၼႆႉ လိူၵ်ႈတင်ႈလႆႈမႃးၸိူင်ႉႁိုဝ်ၵေႃႈလီ ပေႃးတႆးပေႉၵေႃႈ တင်းၼမ်တင်းဢေႇၵေႃႈ ပုၼ်ႈတႃႇၵမ်ႇၸမႃႇ လွင်ႈတႅပ်းတတ်း ၼိုင်ႈပွတ်းၼိုင်ႈတွၼ်ႈ ပုၼ်ႈတႃႇမိူင်းတႆးၼၼ်ႉၼႆၵေႃႈ မၼ်းမီးၼႂ်းမိူင်းတႆးၵေႃႈ မၼ်းၶႅၼ်းၼႆႉၼိုင်ႈ။ ၵူၺ်းၵႃႈ ပေႃးဝႃႈ ၵႃႈၸူဝ်ႈဢမ်ႇပႆႇမႄးလႆႈ ဢုပတေႇ ဢၶျေႇၶၢၼ်ႇဢုပတေႇ 2008 တႄႉၵေႃႈ မၼ်းပႆႇသၢၼ်းသင်ဝၼ်းၼႆသေတႃႉၵေႃႈ ၶႅၼ်းႁႄမၼ်းတေငမ်းယွႆးမၼ်းလုမ်းလုမ်းၼၼ်ႉၶႃႈၼႃႇ။ ဢေႃႈၶႃႈ ၶႃႈ ပေႃးၶႃႈတူၺ်းတေႃႈလဵဝ်ၼႆႉၼႆႉ ယူႇတီႈ SSPP ႁႄၵေႃႈ တေလႆႈဝႃႈ ၶႂ်ႈႁႂ်ႈၼိုင်ႈၵေႃႈ ၶႂ်ႈႁႂ်ႈမိူင်းမၢၼ်ႈၵေႃႈ ႁႂ်ႈပဵၼ် ၸႄႈမိူင်းၶွင်မၢၼ်ႈ ၸႂ်ႈဢေႃႈ ၸႂ်ႈ ဢၼ်ပဵင်းမိူၼ်ၸိူင်ႉၼင်ႇမိူင်း ၸႄႈမိူင်းဢၼ်တႆးယၢင်းၶျၢင်းၶၢင်ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ ပွင်ႇၸႂ်ၸိူင်ႉၼၼ်ၶႃႈ။ ဢၼ်ၶႃႈၶႂ်ႈထၢမ်တူၺ်းထႅင်ႈတွၼ်ႈၼိုင်ႈတႄႉၵေႃႈ တွၼ်ႈမိူၼ်ၸိူင်ႉၼင်ႇ တွၼ်ႈဢၼ်ၵဵဝ်ႇၵပ်းၵၢၼ်လိူၵ်ႈတင်ႈၼႆႉ သမ်ႉမိူၼ်ၸိူင်ႉၼင်ႇ SSPP ႁၼ်လီႁပ်ႉ တွၼ်ႈတေပႃးတေႁဵတ်းပၢင်လိူၵ်ႈတင်ႈဝႆႉလူႇလူႇ ၵူၺ်းၵႃႈၽၢႆႇၼိုင်ႈၵေႃႈ ပေႃးဝႃႈႁဵတ်းပၢင်လိူၵ်ႈတင်ႈၼႆႉ သမ်ႉတေၵႂႃႇၸွမ်း 2008 ယူႇ။ ၽၢႆႇၼိုင်ႈၵေႃႈ ပေႃးၶႃႈပွင်ႇၸႂ်ဝႃႈတႄႉၵေႃႈ လွင်ႈ 2008 ၼႆႉၵေႃႈ လူဝ်ႇလႆႈ ပေႃးဢမ်ႇမႄးလႆႈၵေႃႈ လူဝ်ႇယႃႉလႅဝ်ပႅတ်ႈ ႁႂ်ႈႁဵတ်းမႂ်ႇ။ လွင်ႈၼႆႉ ပဵၼ်ၸိူင်ႉႁိုဝ်ၶႃႈ ၸွင်ႇႁၼ်ထိုင်ဝႃႈ SSPP ၼႆႉ တေၵမ်ႉထႅမ်ပၢင်လိူၵ်ႈတင်ႈ ဢၼ်တေပဵၼ်မႃးတၢင်းၼႃႈၼႆႉယူႇၶႃႈႁႃႉ တေပဵၼ်ၸိူင်ႉႁိုဝ်ၽွင်ႈၶႃႈ။ ၼႆႉ ပေႃးလၢတ်ႈသိုဝ်ႈသိုဝ်ႈမၼ်းၼႆႉ တီႈပၢၼ်ႇမႂ်ႇသုင်တႆးဝႃႈၼႆႉၵေႃႈ ႁဵတ်းၸွမ်းၵၢင်ၸႂ်ၵူၼ်းမိူင်းၵူၺ်းၶႃႈၼႃႇၼေႃႈ။ ပေႃးၵူၼ်းတင်းၵူၼ်းမိူင်းၽၢႆႇၼမ်တႄႉ ပွင်ႇဝႃႈ ပႆႇႁၼ်လီ မီးဝႆႉသၢႆငၢႆမဵဝ်းၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈ ဝၼ်းၶၢဝ်းမိူဝ်ႈၼႆႉၼႆႉ ႁၼ်လီဢႃႈ ဢမ်ႇႁၼ်လီဢႃႈၼႆ လွင်ႈတႅပ်းတတ်း တႃႇတေလၢတ်ႈဢွၵ်ႇဢၼ်ၼႆႉ တၢင်းၵၢၼ်တႄႉၵေႃႈ လူဝ်ႇလႆႈဢဝ်ၶၢဝ်းယၢမ်းထႅင်ႈဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈ ၵွပ်ႈၼၼ်လႄႈ ႁဝ်းတေလႆႈၸွမ်းသဵင်ၵၢင်ၸႂ်ၵူၼ်းမိူင်း၊ ပေႃးၵူၼ်းမိူင်းဢမ်ႇႁၼ်လီၵေႃႈ ႁဝ်းၶႃႈၵေႃႈ ဢမ်ႇႁၼ်လီၼေႃႈ။ ႁဝ်းတေၵႂႃႇသၢၼ်ၶတ်းတၢင်းႁၼ်ထိုင် တီႈပေႃႈမႄႈၵူၼ်းမိူင်းႁေ သုတ်းတီႈၵူၼ်းမိူင်း ၵူၼ်းတင်းလၢႆ ဢမ်ႇႁၼ်လီၼႆ ႁဝ်းတေၵႂႃႇဝႃႈႁၼ်လီၼႆ မၼ်းဢမ်ႇမႅၼ်ႈၼႃႇၼေႃႈ။ ၵွပ်ႈၼၼ်လႄႈ ၼႂ်းၶၢဝ်းယၢမ်းၼၼ်ႉ လူဝ်ႇဢဝ်ၶၢဝ်းယၢမ်းထႅင်ႈဢိတ်းၼိုင်ႈ။ ၵွပ်ႈပိူဝ်ႈသင် မိူဝ်ႈလဵဝ် ၼႂ်းပီ 2023 ၵေႃႈ ပေႃးထိုင်မႃး ဢေႃးၵတ်ႉ ၼူဝ်ႇဝႅမ်ႇပႃႇ ဢွၵ်ႇထူဝ်ႇပႃႇ ၸိူဝ်းၼႆႉ ၶႃႈ ၶႂ်ႈႁဵတ်းလႄႈၼေႃႈ။ ဢေႃႈၶႃႈ ၵွပ်ႈၼၼ်လႄႈ ၼႂ်းၵႄႈၸိူဝ်းၼၼ်ႉၵေႃႈ ႁဝ်းၶႃႈ လူဝ်ႇလဵပ်ႈႁဵၼ်းတူၺ်း။ ၵူၺ်းၵႃႈ ပေႃးႁဝ်းမႃးတူၺ်း မိူၼ်ၸိူင်ႉ လႅတ်ႉသီႇ ၶျေႇၼေႇ မိူဝ်ႈလဵဝ်တႄႉ ၶဝ်ဝႃႈ ၶဝ်တေႁဵတ်းၼႆသေတႃႉၵေႃႈ တီႈတူင်ႇဝဵင်း ဢၼ်ပဵၼ်သိုၵ်း ဢမ်ႇမီးသတိ ဢမ်ႇမီးသတိ ဢၼ်မီးသတိ ၸိူင်ႉၼင်ႇၼႆၼႆႉ သမ်ႉဝႃႈတေႁဵတ်းပၢင်လိူၵ်ႈတင်ႈၼႆ ပေႃးႁဝ်းမႃးတူၺ်း မိူၼ်ၸိူင်ႉၼင်ႇ NUG ၶဝ်ၵေႃႈ ပိုၼ်ၽၢဝ်ႇဝႃႈ ပၢင်လိူၵ်ႈတင်ႈၼႆႉ ဢမ်ႇလႅဝ်ၼင်ႇႁိုဝ်တေလႅဝ်ၼႆ ၶဝ်တေယႃႉ ၶဝ်ပိုၼ်ၽၢဝ်ႇဝႃႈ ၸိူင်ႉၼင်ႇၼၼ် ၸိူင်ႉၼၼ်။ ဢေႃႈ ၶႃႈ ၵွပ်ႈၼၼ်လႄႈ တီႈငဝ်းလၢႆးၸိူင်ႉၼင်ႇၼႆၼႆႉ တီႈပႃႇတီႇမႂ်ႇသုင်တႆးႁဝ်းၶႃႈတႄႉ ၵွပ်ႈပိူဝ်ႈ ဢုပတေႇ 2008 ၼႆႉ ႁဝ်းၶႃႈဢမ်ႇႁၼ်လီၼႃႇ ၼေႃႈ ႁဝ်းၶႃႈဢမ်ႇႁၼ်လီ ၼၼ်လႄႈ သမ်ႉတေဢဝ်ၼႆႉႁေ တေသိုပ်ႇၵႂႃႇၼၼ်ႉလႄႈ တင်းၼမ်တင်းဢေႇလႄႈ မၼ်းတေမီးလွင်ႈၵိတ်ႉ လွင်ႈၶတ်း လွင်ႈၵိတ်ႉၶွင်ႈၵၼ်ၼႃႇ မီးယူႇ။ ၶႃႈ ဢၼ်ၼၼ်ႉလႄႈ ႁဝ်းဝႃႈ ပႆႇၸၢင်ႈပၼ် တပေႃးထႃႈဝႃႈ ႁၼ်လီဢမ်ႇႁၼ်လီ ၼေႃႈ။ ၶႃႈ ပေႃးလၢတ်ႈသိုဝ်ႈသိုဝ်ႈတႄႉ သုၼ်ႇတူဝ်ၶႃႈၵေႃႈ လဵဝ်တႄႉ ဢမ်ႇႁၼ်လီ။ ဢေႃႈ ၶႃႈ ပေႃးဝႃႈ ဢဝ်တင်းၸုမ်းဝႃႈတႄႉၵေႃႈ ပွင်ႇဝႃႈ မၼ်းတိုၵ်ႉၸဝ်ႈဢိတ်းၼိုင်ႈ တႃႇတေတႅပ်းတတ်းလၢတ်ႈဢွၵ်ႇလွင်ႈၼႆႉၼေႃႈ။ ဢေႃႈ ၶႃႈ ၶႃႈ ဢေႃႈ ၶႃႈ ယွၼ်းၵႂႃႇၶိုၼ်းထႅင်ႈတွၼ်ႈဢၼ် ၵဵဝ်ႇၵပ်းလွင်ႈဢၼ်ၵႂႃႇၼေႇပျီႇတေႃႇၼႆႉ ထႅင်ႈဢိတ်းၼိုင်ႈၶႃႈၼေႃႈ။ ဢေႃႈ မိူၼ်ၸိူင်ႉမိူဝ်ႈၵႂႃႇၼေႇပျီႇတေႃႇၼႆႉ ႁၼ် ၽၢႆႇ ၸွမ်သိုၵ်းမၢၼ်ႈ မိၼ်းဢွင်ႇလႅင်ႇၵေႃႈ လၢတ်ႈဝႃႈ ႁပ်ႉပဵၼ်ပိူင် ဢၼ် ၸုမ်းသိုၵ်းဝႃႉ ယွၼ်းၸႄႈမိူင်းၼႆၼၼ်ႉ တူၵ်းပႃးဝႆႉၸိူင်ႉၼၼ်ၶႃႈဢေႃႈ။ ၵွပ်ႈၼၼ်လႄႈ ၼိူဝ်သူဝ်ႇသျႄႇမီႇတီႇယႃႇၵေႃႈ ၵမ်ႈၼမ်ၵေႃႈ တေဝႃႈ SSPP ႁႄႉတင်း TNLA ၶဝ်ၵႂႃႇႁူပ်ႉၵၼ်တီႈပၢင်သၢင်းၸိူဝ်းၼႆႉ ပဵၼ်ၵႂႃႇလွင်ႈၵမ်ႉယၼ်ႁႂ်ႈ ၸုမ်းသိုၵ်းဝႃႉၼႆႉ လႆႈၸႄႈမိူင်းမႂ်ႇၼႆႉ ဢၼ်ယူႇတႂ်ႈၼေႇပျီႇတေႃႇၵမ်းသိုဝ်ႈၼႆႉၼႆႉ လွင်ႈဢၼ်ၼႆႉၶႃႈ ယူႇတီႈ SSPP ႁႄႉ လၢတ်ႈၼႄပၼ်ၽွင်ႈၶႃႈဢေႃႈ ၵဵဝ်ႇၵပ်းလွင်ႈ ၸိုင်ႈတႆး မိူင်းႁူမ်ႈတုမ်ၸိုင်ႈတႆးၼႆႉၶႃႈဢေႃႈ။ ဢေႃႈ ၶႃႈ ဢၼ်ၼႆႉတႄႉ မၼ်းႁဝ်းဝႃႈ လွင်ႈတီႈၸုမ်းသိုၵ်းမိၼ်းဢွင်ႇလၢႆႇၶဝ် ပိုၼ်ၽၢဝ်ႇၼၼ်ႉၵေႃႈ မၼ်းပဵၼ်တွၼ်ႈၶဝ်ဢၼ်ၼႃႇ။ ၵေႃႈ တွၼ်ႈၶဝ်ဝႃႈၼႆ မိူၼ်ၸိူင်ႉဝၼ်းမိူဝ်ႈၼႆႉၼႆႉ ၶဝ်လၢတ်ႈၵႂႃႇၸိူင်ႉၼၼ်ၼႆႉ တေလႆႈဝႃႈ ၶဝ်လၢတ်ႈၸဝ်ႉမဵဝ်းဢၼ်ပဵၼ်လႆႈဢႃႇၼေႃႈ။ လၢတ်ႈၸဝ်ႉၼႃႇ မဵဝ်းဢၼ်ပဵၼ်လႆႈ မၼ်းပဵၼ်လႆႈဢၼ်ဝႃႈၼႆႉၼႆႉ တီႈ ၽၢႆႇတၢင်းပီႈၼွင်ႉဝႃႉၶဝ် ယွၼ်းယူႇၸႄႈမိူင်းၼႆႉၼႆႉ မၼ်းၸဝ်ႈဝႃႈ ဢၼ်ငၢႆႈငၢႆႈယႅမ်ႈယႅမ်ႈ ဢၼ်မၼ်းတေပၼ်လႆႈဢႃႇၼေႃႈ။ ၵွပ်ႈပိူဝ်ႈသင်ၼႆ တီႈၽၢႆႇၶဝ်ၸဝ်ႈယွၼ်းၼၼ်ႉလႄႈ မၼ်းတိုၼ်းဝႃႈပဵၼ်ၸႄႈမိူင်းဢၼ်ၼိုင်ႈ ဢၼ်မီးၵူဝ်ႇပၢႆႇပျႃႉတၢၼ်းၶုၼ်ႇ ဢပျေႉဝ ၵူဝ်ႇပၢႆႇဢုပ်ႉၶျုပ်ႉၶုၼ်ႇယႃႉ ဢပျေႉဝၼႃႇလူး။ လၢတ်ႈၸိူင်ႉၼႆလူး။ ဢပျေႉဝ ဢၼ်ဝႃႈၼႆႉ တပ်ႉသိုၵ်းၵေႃႈလူဝ်ႇမီး ႁင်းၶေႃၶဝ်မီးၼႃႇၼေႃႈ။ မိူၼ်ၸိူင်ႉၼင်ႇ လွင်ႈဢုပ်ႉပိူင်ႇႁင်းၶေႃ ၸဵမ်ယၢၼ်ႇတယႃး ဢုပ်ႉၶျုပ်ႉယၢၼ်ႇတယႃး ၵူႈမဵဝ်း တေပဵၼ် ဢၼ်ၼႆႉဝႃႈ ပျႃႉထၢၼ်းႁင်းၶေႃ ၶႃႈ ၼႂ်းတပ်ႉသိုၵ်းမၢၼ်ႈၼႆႉသင် ၼႂ်းယၢၼ်ႇတယႃး ဢသူဝ်းယႃးၶွင်မၢၼ်ႈၼႆႉ မၼ်းဢမ်ႇလူဝ်ႇလႆႈၵႂႃႇမိူဝ်းၸိမ်သေ မၼ်းပဵၼ်မဵဝ်းၼၼ်ႉၼေႃႈ ဢၼ်ယွၼ်းၸႄႈမိူင်းၼႆႉ။ ၵွပ်ႈၼၼ်လႄႈ တီႈၼင်ႇၼႆၼႆႉၼႆႉ မိူၼ်ၸိူင်ႉၼင်ႇ လႅတ်းသီႇ မိူၼ်ၸိူင်ႉမိူဝ်ႈလဵဝ် မွၵ်ႈဢၼ်တီႈတပ်ႉသိုၵ်းမၢၼ်ႈ ဢၼ်တီႈမိၼ်းဢွင်ႇလၢႆႇ ဢွၼ်ႁူဝ်ဝႆႉယူႇၼႆႉၼႆႉ လုတ်ႉတေႃႇၵေႃႈဢမ်ႇမီး ၵႅၼ်ႇၽွင်းၵေႃႈ လုတ်ႉတေႃႇၵေႃႈဢမ်ႇမီး မီး ဢသူဝ်းယႃးၵေႃႈဢမ်ႇမီး မီးတပ်ႉသိုၵ်းဢၼ်လဵဝ်ႁေ မႃးလၢတ်ႈလွင်ႈဝႃႈ တေပၼ်ၸႄႈမိူင်း ပၼ်ဝႃႈၼႆ။ ဢၼ်ၼၼ်ႉၵေႃႈ မၼ်းႁဵတ်းႁႂ်ႈ ပေႃးလၢတ်ႈသိုဝ်ႈသိုဝ်ႈၼႆႉ မၼ်းပဵၼ်ပၼ်ဝႆႉမႅတ်ႉလူင်းဢၼ်ၵႄႈ။ ဢၼ်ၼၼ်ႉၵေႃႈ ပေႃးဝႃႈ ၶဝ်သင်ဝႃႈပၼ်ၼႆၵေႃႈ ပေႃးဢဝ်မႃးတီႈၼေႇပျီႇတေႃႇ လုၵ်ႉတီႈၼေႇပျီႇတေႃႇႁေ ၵုမ်းၵမ်းသိုဝ်ႈ ဢၼ်ဝႃႈၼႆႉ ၵုမ်းဢၼ်ၼႆႉ မိူင်းဝႃႉၵမ်းသိုဝ်ႈ ၵုမ်း ၶႃႈ ဢၼ်ဝႃႈမီးဝႆႉ လႅတ်းသီႇမိူဝ်ႈလဵဝ်ၼႆႉ ၵုမ်း ပေႃးၶဝ်ပႆႇၵုမ်းႁေ ပႆႇမူၺ်ႇၼဝ်ႈတၢင်းၼႂ်းမႃး ဢၼ်ၶဝ်ၶႂ်ႈပဵၼ်ၼႆႉ ဢၼ်ၶဝ်ၶႂ်ႈၽုၵ်ႇ ၶႂ်ႈပူတ်း ၶႂ်ႈတၢင်ႇ ၶႂ်ႈဢဝ်ၵူၼ်းၶဝ်သႂ်ႇၼႆႉ ပေႃးၶဝ်ပႆႇသႂ်ႇလႆႈၼႆႉ ၼႂ်းမိူင်းဝႃႉဢၼ်ဝႃႈၼႆႉ မၢၼ်ႈပၼ် ဢၼ်ၼၼ်ႉၵေႃႈ မၢၼ်ႈၵေႃႈ ၶႃႈ မၢၼ်ႈၵေႃႈပၼ် မၢၼ်ႈပၼ်လႆႈၵေႃႈၼေႃႈ ၶႃႈ ပေႃးပၼ်ၵေႃႈ ပွင်ႇဝႃႈ မၼ်းပၼ်ၵွၼ်းၶေႃၼႃႇ ၶႃႈ ၶႃႈ ၵေႃႈ ၼႂ်းတီႈပီႈၼွင်ႉဝႃႉၶဝ်ၵေႃႈ ပေႃးဢမ်ႇလႆႈ ဢၼ်ပဵၼ်လွင်ႈဢုပ်ႉပိူင်ႇႁင်းၶေႃ ပီႈဝႃႉတဵမ်ထူၼ်ႈၸိူင်ႉၼင်ႇၼႆၼၼ်ႉၼႆႉ ၶဝ်ၵေႃႈဢမ်ႇဢဝ် ၶဝ်ၵေႃႈဢမ်ႇၽွမ်ႉ ဢၼ်ၼႆႉၼႆႉ တႃႇတေႁဵတ်းပဵၼ်လႆႈ ဢၼ်ၼႆႉၼႆႉ မၼ်းၵေႃႈဢမ်ႇၸႂ်ႈၵၢၼ်ငၢႆႈၼေႃႈ ၶႃႈ ယဝ်ႉၵေႃႈ လုၵ်ႉတီႈတပ်ႉသိုၵ်းမၢၼ်ႈႁေ တေႁဵတ်းပၼ်ၵမ်းသိုဝ်ႈ ဢၼ်ဝႃႈၼၼ်ႉၼႆႉၵေႃႈ မၼ်းလၢတ်ႈလႆႈၵေႃႈ မၼ်းႁဵတ်းလႆႈ ၶႃႈ ၵေႃႈဝႃႈသင်လႄႈ မၼ်း ပွင်ႇဝႃႈ ပေႃးလႅတ်းသီႇမိူဝ်ႈလဵဝ်ၼႆႉ ဢၶျေႇၼေႇ ဢၼ်ၽၢႆႇတပ်ႉသိုၵ်းမၢၼ်ႈၼႆႉ မၼ်းပဵၼ်ၸိူင်ႉဝႃႈ မီးၵၢၼ်သင် ဢဝ်မႅဝ်းဢၢပ်ႇၼမ်ႉၼႆၼၼ်ႉတႄႉ မီးၵၢၼ်ဢဝ်မႅဝ်းဢၢပ်ႇၼမ်ႉၼႆၼၼ်ႉတႄႉ ၶဝ်ဝႃႈ မၼ်းပဵၼ်လႆႈႁေ လၢတ်ႈလိူဝ်ဝႃႈၼေႃႈ ယဝ်ႉၵေႃႈ ႁဵတ်းႁႂ်ႈၵူၼ်းမိူင်းယုင်ႈယၢင်ႈၼေႃႈ မိူင်းတႆးႁဝ်း ၵူၼ်းမိူင်းတႆးႁဝ်း တင်းပီႈၼွင်ႉဝႃႉႁဝ်းၵေႃႈ ၶဝ်ႈၸႂ်ၽိတ်းၵၼ်ၼႆ။ ၵွပ်ႈပိူဝ်ႈသင် မိူင်းတႆးၼႆႉ မၼ်းမီး ၸွမ်းၼင်ႇလိၵ်ႈႁူမ်ႈမၢႆပၢင်လူင်ၼႆႉ 10 ပီ ပေႃးႁဝ်းဢမ်ႇပဵင်းပေႃးၸႂ် ႁဝ်းမီးသုၼ်ႇလႆႈၽၢတ်ႇဢွၵ်ႇလူး။ ၵွပ်ႈၼႆ မိူင်းတႆးမီးသုၼ်ႇလႆႈၽၢတ်ႇဢွၵ်ႇလႄႈ ၼင်ႇႁိုဝ်လႄႈ မိူင်းတႆးတေဢမ်ႇၸၢင်ႈၽၢတ်ႇဢွၵ်ႇၼႆ ၵူႈၸၢဝ်းၶိူဝ်းၼႆႉ မႃးၸင်ႇမႃးၸႅၵ်ႇယႅၵ်ႈႁေ ပၼ်မႅတ်ႉလူင်းမဵဝ်းၼၼ်ႉမဵဝ်းၼႆႉ ပၼ်မႃး ၵူႈပႆႇဢုပ်ႉၶျုပ်ႉၵူႈယႃႉ တေတႃႉပၼ်ၸႄႈမိူင်း ဢၼ်ၼၼ်ႉဢၼ်ၼႆႉၼႆ ပၼ်မႅတ်ႉလူင်းၸိူင်ႉၼႆ ႁဵတ်းႁႂ်ႈယုင်ႈယၢင်ႈ ဢၼ်ၼႆႉ ပေႃးႁဝ်းဢဝ်လူမ်း ပေႃးထႆးဝႃႈ ဢႃႇရူမ်ႇၵၼ်ၼေႃႈ ဢဝ်လူမ်းၸႂ်ႁဝ်း ၶၢၼ်ႉၶျႃႉၶျႅတ်ႉႁဝ်းၼေႃႈ ၸႂ်ဢမ်ႇၶႂ်ႈၶၢမ်ႇႁဝ်းၼႆ ႁဝ်းလႆႈမႃး ပွင်ႇဝႃႈ မႃးသၢင်ႈပၼ်ႁႃ ၼႂ်းၵႄႈၸၢဝ်းၶိူဝ်း ဢၼ်ၸႂ်တႆးလႄႈတင်းတႆးႁဝ်း ႁၼ်ၽိတ်းၵၼ်ႁေ ပေႃးၸႂ်ၵႅပ်ႈၸႂ်ပွတ်းၵေႃႈၸၢင်ႈ ဢဝ်ၵၢၼ်သိုၵ်းႁေ ၶႂ်ႈႁႃၶဵင်ႇၶႅင်ၵၼ် မိူၼ်ၸိူင်ႉၼင်ႇပဵၼ်ပူၼ်ႉမႃး ၽလွင်တင်းတႆးႁဝ်း ပဵၼ်မႃးၸိူင်ႉၼႆ တေႃႇထိုင်ၵမ်းလိုၼ်းမႃး ႁဝ်းၵၼ်ၵေႃႈ ၸႂ်ၵႅပ်ႈတေႃႇၵၼ် လႆႈတုမ်ႉတိူဝ်ႉၵၼ်မႃးၸိူင်ႉၼႆ ၸိူင်ႉၼႆ မၼ်းၶဝ်ႈလွၵ်းမၢၼ်ႈမႃး ၸိူင်ႉၼႆၼႆႉ ႁဝ်းတေလႆႈၾၢင်ႉတႄႉတႄႉ။ ၶႃႈ ပေႃႇလသီႇၶႃႈလူး သမ်ႉမီးၸိူင်ႉႁိုဝ်ၶႃႈ ၵၢၼ်ယူႇႁူမ်ႈၵၼ်ၼႆႉၶႃႈ။ ၵၢၼ်ယူႇႁူမ်ႈၵၼ်ၼၼ်ႉလႄႈ ႁဝ်းၶႃႈၼႆႉလႄႈ မၼ်း ပၢၼ်မႂ်ႇသုင်တႄႉၼႆႉ ၶွင်ႁဝ်းၶႃႈဝႆႉ ဢဝ်ၾႅတ်ႇတရႄႇပဵၼ်လၵ်းၶႃႈၼေႃႈ။ ၾႅတ်ႇတရႄႇ ဢၼ်ဝႃႈၼႆႉ ဢၼ်တၢင်းၵေႃႈ မိူဝ်ႈၵဝ်ႇၵဝ်ႇ ၽၢႆႇပုၼ်ႉ တီႈၶဝ်မၢႆပၢင်လူင်ၼႆႉၵေႃႈ မိူဝ်ႈပႆႇလူင်းလၢႆးမိုဝ်း 1947 ၵေႃႈ မၼ်းမီးမိူင်းႁူမ်ႈတုမ်ၾႅတ်ႇတရႄႇၸိုင်ႈတႆးမီးဝႆႉ။ ၵွပ်ႈၼၼ်လႄႈ ၼင်ႇႁိုဝ်လႄႈ မိူင်းတႆးၼႆႉ မၼ်းပဵၼ်ၵႂႃႇလၢႆယွပ်ႇလၢႆယွမ်ႇၵေႃႈလီ မိူၼ်ၸိူင်ႉၼင်ႇ ႁႂ်ႈမၼ်းပဵၼ်ၵႂႃႇၾႅတ်ႇတရႄႇ ၵေႃႈ ပေႃးဝႃႈႁပ်ႉၾႅတ်ႇတရႄႇၼႆ မၼ်းမီးပၼ်ႁႃ မိူၼ်ၸိူင်ႉၼင်ႇ ဝႃႉၼမ်ဝႃႉဢုပ်ႉပိူင်ႇၼၼ်ႉၼႃႇ ဝႃႉဢုပ်ႉပိူင်ႇ ပလွင်ၼမ် ပလွင်ဢုပ်ႉပိူင်ႇ ယွမ်လႂ်ယွမ်ၼၼ်ႉ ၼႃႈတီႈဢၼ်လႂ်ၼၼ်ႉ တေတႃႉတွၼ်ႈၼႆႉၼၼ်ႉ ၶႂ်ႈဝႃႈၸႄႈမိူင်းၵေႃႈလီ ၶႂ်ႈဝႃႈသင်ၵေႃႈလီ ပေႃးဝႃႈမၼ်းပဵၼ်ယူႇၼႂ်းႁူမ်ႈတုမ်ၸိုင်ႈတႆးၼႆႉ ၵေႃႈမၼ်းဢမ်ႇမီးပၼ်ႁႃ ပေႃးဝႃႈႁပ်ႉၾႅတ်ႇတရႄႇၼႆႉ မၼ်းမီးပၼ်ႁႃသေၶိုၼ်းၵၼ်ၼေႃႈ။ ပေႃးဝႃႈၼႆ ၼႂ်းတပ်ႉသိုၵ်းၵူႈၸၢဝ်းၶိူဝ်း ဢၼ်မီးယူႇၼႂ်းၸိုင်ႈတႆးၵေႃႈ မၼ်းပဵၼ်ၾႅတ်ႇတရႄႇတပ်ႉသိုၵ်း ၾႅတ်ႇတရႄႇ တပ်ႉမတေႃႇ ၼႂ်းၸိုင်ႈတႆးၵၼ်ၼေႃႈ။ တေလႆႈတႄႇတီႈၼႂ်းမိူင်းတႆးဢွၼ်တၢင်းၵွၼ်ႇ။ တႃႇမိူင်းႁူမ်ႈတုမ်တေပဵၼ်မႃး ဝႃႈၼႂ်းမိူင်းတႆးၼႆႉ ဢယေးယႂ်ႇဝႆႉ။ ၶႃႈ ၵွပ်ႈၼၼ်လႄႈ ၶႃႈ ႁႂ်ႈၼႂ်းႁဝ်းၵူႈၸၢဝ်းၶိူဝ်းၸိူဝ်းၼႆႉ ၵွပ်ႈပိူဝ်ႈ ႁဝ်းဝႃႈ ၽူႈၶဵၼ်ပိူင်လူင်ၼႆႉ မၼ်းမိူၼ်ၵၼ်ၶႃႈ။ မိူၼ်ၸိူင်ႉၼင်ႇ ပလွင်လႄႈသင် ဝႃႉလႄႈသင် တၢင်ႇၸုမ်းလႄႈသင် ၸိူဝ်းၼႆႉ ပိူၼ်ႈႁဵတ်းလၢႆးလုၵ်ႉၽိုၼ်ႉၼႆႉ ပိူၼ်ႈတႄႇၶိုၼ်ႈမႃးၼႆႉ ပိူင်လူင်ၼႆႉ မၼ်း တီႈႁဵၼ်းတိုၵ်းပိူၼ်ႈၼႆႉ မၼ်းပဵၼ် ၸဝ်ႈဢႃႇၼႃႇသိုၵ်းၶဝ်လႄႈ ၵူၼ်းၸိူဝ်းဢၼ်ယိပ်းၵမ်မုၵ်ႉၸုမ်း ၶႃႈ ယွမ်ႇၸိူဝ်းဢၼ်တိုဝ်းၵမ် မႁႃႇၸိူဝ်ႉၶိူဝ်းယႂ်ႇ ႁႂ်ႈတဵၵ်းတဵင်ၸူး ၸိူဝ်းၼႆႉ ပဵၼ်တီႈႁဵၼ်းတိုၵ်း ပဵၼ်ပိူင်လူင်ပိူၼ်ႈၼေႃႈ။ ႁဝ်းၵေႃႈသမ်ႉပဵၼ်ၼင်ႇၼႆၼင်ႇၵဝ်ႇ တႆးႁဝ်းၶႃႈၵေႃႈ ႁဝ်းတႄႇမႃးၼႂ်းလိၵ်ႈႁူမ်ႈမၢႆပၢင်လူင်ၼႆႉ မၢၼ်ႈႁဵတ်းၸွမ်းမႃးၼႆႉ မၢၼ်ႈၼႆႉ ဢဝ်လၢႆးမႁႃႇမၢၼ်ႈၼႆႉ တဵၵ်းတဵင်ၸုပ်ႇလိူတ်ႈႁဝ်းလႄႈ ၵွပ်ႈပိူဝ်ႈၼၼ်လႄႈ ဢၼ်ၵူႈၸၢဝ်း ၸၢဝ်းၶိူဝ်းတင်းသဵင်ႈ ဢၼ်မီးယူႇၼႂ်းမိူင်းတႆးၼႆႉ ၶဝ်မႃးႁပ်ႉပဵၼ်တပ်ႉသိုၵ်းၸိုင်ႈတႆးႁဝ်းၼႆၵေႃႈ ၶႃႈ ပေႃးၶဝ်ဝၢႆႇပၢၵ်ႇၵွင်ႈ တီႈႁဵၼ်းတိုၵ်းၶဝ်ပဵၼ်ၽူႈၶဵၼ်ပိူင်လူင် ပူင်ယၢင်ႇတူႇ ပဵၼ်ဢၼ်လဵဝ်ၵၼ်ယူႇၼႆ ၶႃႈ ႁဝ်းၵႂႃႇၸွမ်းၵၼ်လႆႈ။ ဢၼ်ၼၼ်ႉတႄႉ တီႈပူင်ယၢင်ႇတူႇၼႆႉ တီႈၽူႈၶဵၼ်ပိူင်လူင်ၼႆႉ လမ်ႇလွင်ႈၼႃႇၶႃႈ ႁဝ်းၶႃႈႁဵတ်းၵၢၼ်လုၵ်ႉၽိုၼ်ႉၼႆႉ။ ၵွပ်ႈၼၼ်လႄႈ တီႈႁဵၼ်းတိုၵ်းႁဝ်း ၽူႈၶဵၼ်ႁဝ်း ပဵၼ်ၽႂ်တႄႉတႄႉ ဢၼ်ဝႃႈၼၼ်ႉၼႆႉ ပုၵ်ႉပုၵ်ႉၶၢတ်ႇလႆႈ မီးဝႆႉၼႂ်းပၵ်းၼႂ်းပိူင်ၵမ်းလဵဝ်ၶႃႈ။ ၼွၵ်ႈၼၼ်ႉၵေႃႈ ဢမ်ႇၵႃး ၼိူဝ်ႁဝ်း ဢၼ်ၵူႈၸၢဝ်းၸၢဝ်းၶိူဝ်းလႆႈၶၢမ်ႇတဵၵ်းတဵင်ႁေ ပဵၼ်မုၵ်ႉပဵၼ်ၸုမ်း မီးယူႇၸွမ်းၵၼ်ၼႆႉ ၼင်ႇႁိုဝ်တေၵႂႃႇၸွမ်းၵၼ်လႆႈၼႆႉ ဢၼ်မဵဝ်းၼိုင်ႈၵေႃႈမဵဝ်းၼိုင်ႈၼႆႉ ပဵၼ်ပၢႆႇတိုဝ်ႉတၢႆ ပဵၼ်ပၢႆႇၸွႆႈထႅမ် ပဵၼ်ပၢႆႇပိုင်ႈဢိင်ၵၼ်ႁေ ၵေႃႈႁႂ်ႈဝၢႆႇႁူဝ်ၸူး တီႈႁဵၼ်းတိုၵ်းႁဝ်း ပိူင်လူင်ဢၼ်ၼႆႉ ၸင်ႇႁဝ်းၶႃႈ ၸင်ႇတေဢွင်ႇမၢၼ်လႆႈ။ ၵွပ်ႈၼၼ်လႄႈ တႃႇတေႁူမ်ႈႁွမ်း ၶႃႈ ယူႇၸွမ်းၵၼ်ၵႂႃႇလႆႈၼႆႉ ၸင်ႇဝႃႈၼႂ်းၵူႈၸၢဝ်းၶိူဝ်း မီးယူႇၼႂ်းမိူင်းတႆးၼႆႉ ယူႇတီႈပႃႇတီႇမႂ်ႇသုင်တႆးႁဝ်းၶႃႈၼႆႉ လႆႈၶတ်းၸႂ်ဢဝ်လၢႆး ဢူၼ်ႈဢူၼ်ႈႁေၼေႃႈ ၵပ်းသိုပ်ႇၵပ်းသၢၼ် ၶဝ်ႈဢွၵ်ႇၵႂႃႇမႃး ၵူႈမူႇၵူႈၸုမ်းၼႆႉ ဢဝ်လၢတ်ႈၶဝ်ႈႁူၶဝ်ႈၸႂ်ၵၼ်ၼႆႉ ႁႃလၢႆးမူၼ်ႉမႄးလႅၵ်ႈလၢႆႈၵၼ် ႁႂ်ႈၵႂႃႇၸွမ်းၵၼ်လႆႈ ၼႆႉပဵၼ် ပေႃႇလသီႇ ဢၼ်ပႃႇတီႇမႂ်ႇသုင်တႆး ၶႃႈ တိုဝ်းၵမ်တေႃႇၵူႈမူႇၵူႈၸုမ်းၼႂ်းမိူင်းတႆးၶႃႈ။ ၶႃႈ ၶႃႈ ဢၼ်ဢဝ်ပေႃႇလသီႇဢူၼ်ႈႁေ ၶဝ်ႈႁႃၵူႈမူႇၵူႈၸုမ်းၼႆႉ ၾၢႆႇၼိုင်ႈၵေႃႈ ပေႃးတူၺ်းၵေႃႈ မၼ်းၵေႃႈပဵၼ်လွင်ႈၽွမ်ႉႁူမ်ႈ ဢၼ်ၽွမ်ႉႁူမ်ႈ ဢၼ်ၸၢင်ႈၽွမ်ႉႁူမ်ႈလႆႈၼႂ်းမိူင်းႁဝ်းၼၼ်ႉၶႃႈၼေႃႈ။ ၶႃႈ ၵူၺ်းၵႃႈ ၾၢႆႇၼိုင်ႈၵေႃႈသမ်ႉ တေလႆႈဝႃႈ မီးၶၢဝ်ႇဝႃႈ ႁဝ်းဝႃႈ ၵႃႈပၢၼ်သူဝ်ႇသျႄႇမီႇတီႇယႃႇၼၼ်ႉၶႃႈၼႃႇၼေႃႈ။ ဢေႃႈ ဢၼ်ၼႆႉ ဢဝ်ၵႂၢမ်းၼႂ်းလူမ်းမႃးဢုပ်ႇၵၼ်ၼႆၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ၵူၺ်းၵႃႈ သူဝ်ႇသျႄႇမီႇတီႇယႃႇ ဢမ်ႇဝႆႉၼၵ်းၵေႃႈ သမ်ႉဢမ်ႇလႆႈလႄႈ ယွၼ်ႉပိူဝ်ႈဝႃႈ ပေႃႇလသီႇဢူၼ်ႈၼႃႇႁေ ၵမ်ႈၽွင်ႈၵေႃႈ ထတ်းသၢင်ဝႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ဢမ်ႇၵွၼ်းပေႉတူဝ်လႆႈယဝ်ႉ ဢဝ်ဝႃႉတႅပ်းတတ်းလုမ်းလုမ်းယဝ်ႉ ဝႃႉ တေလႆႈဝႃႈ ဝႃႉၵမ်ၸွၵ်းယဝ်ႉ တေလႆႈ ပေႃးလၢတ်ႈသိုဝ်ႈသိုဝ်ႈၵေႃႈ SSPP ၼႆႉ ပဵၼ်ၶႃႈဝႃႉၶႃႈပလွင်ၼႆ ၸိူင်ႉၼင်ႇဢၼ်ႁၼ်ယူႇၼၼ်ႉၶႃႈၼေႃႈ။ လွင်ႈၼႆႉၶႃႈလူး တေၶႂ်ႈလၢတ်ႈၸိူင်ႉႁိုဝ်ၽွင်ႈၶႃႈ။ လွင်ႈၸိူဝ်းၼႆႉၼႆႉၵေႃႈ ပိူဝ်ႈမၼ်းပဵၼ်တၢင်းႁၼ်ၼေႃႈ။ တၢင်းႁၼ်ဢၼ်ဝႃႈၼၼ်ႉ မၼ်းယူႇတၢင်းၼွၵ်ႈ မၼ်းဢမ်ႇႁၼ်။ မၼ်းယူႇတၢင်းၼႂ်း မၼ်းဢမ်ႇႁၼ်ၼႃႇ။ ပေႃးမႃးယူႇတၢင်းၼႂ်း မၼ်းဢမ်ႇတူၺ်းၼႆ မၼ်းတေပဵၼ်မဵဝ်းၶႃႈ။ ၸင်ႇဝႃႈတီႈ ပႃႇတီႇမႂ်ႇသုင်တႆးၼႆႉ ဢမ်ႇလႆႈပဵၼ်တပႄးၽႂ်ၸုမ်းလႂ်သေၸုမ်း ပဵၼ်ႁူဝ်မႃႇပဵင်းၵၼ်ၵူၺ်း။ ဝႃႉတၢင်းႁဝ်းၵေႃႈ ႁူဝ်မႃႇပဵင်းၵၼ်ၵူၺ်း၊ ပလွင်ၵေႃႈ ႁူဝ်မႃႇပဵင်းၵၼ်ၵူၺ်း၊ ၵူဝ်းၵၢင်ႉၵေႃႈ ႁူဝ်မႃႇပဵင်းၵၼ်ၵူၺ်း။ ဢမ်ႇၸႂ်ႈဝႃႈ ၸုမ်းလဵၵ်ႉၸုမ်းယႂ်ႇ မႃးၸုမ်းလဵၵ်ႉလႄႈ မႃးတေလႆႈတႅမ်ႇႁႂ်ႈႁဝ်း ဢမ်ႇၸႂ်ႈမဵဝ်းၼၼ်ႉ။ ပႃႇတီႇမႂ်ႇသုင်တႆးၵေႃႈ ဢမ်ႇယူႇသေပႃႈတႂ်ႈၸုမ်းလႂ် ဢမ်ႇယူႇသေပႃႈၼိူဝ်ၸုမ်းလႂ် ဝႃႈႁူဝ်မႃႇၽဵင်ႇပဵင်းၵၼ် ႁႂ်ႈပဵၼ်မႁႃႇမိတ်ႉၵၼ်ဝႆႉၸိူင်ႉၼႆၵူၺ်း။ ၸင်ႇဝႃႈ ပေႃးမီးမႃးပၼ်ႁႃၼႆၵေႃႈ ပဵၼ်ပၢႆပိုင်ႈဢိင်ၵၼ် ပဵၼ်ပၢႆၸွႆႈထႅမ်ၵၼ် မၼ်းပဵၼ်မဵဝ်းၼၼ်ႉၵူၺ်း။ ၸင်ႇဝႃႈ ၼႂ်းၸဵတ်းၸုမ်းၼႆႉ ပဵၼ်ပၢႆပိုင်ႈဢိင်ၵၼ် ပဵၼ်ပၢႆၸွႆႈထႅမ်ၵၼ်ၼႆၵေႃႈ ၼႂ်းထူပ်းမိုဝ်းၼၼ်ႉၼႆႉ ဢၼ်ပဵၼ်ပၢႆၵၼ်လႆႈလီလီၼႆႉ မၼ်းၵေႃႈမီးယူႇ ၶဝ်ဝႃႈ ၶၢင်ၵေႃႈမီးၵႆၼႃႇၼေႃႈ။ ဢၼ်ႁဝ်းၶႃႈ ၸမ်ၵၼ်ၼႆႉမီးယူႇ မီးမိူင်းလႃးၼေႃႈ မီးယူႇပၢင် ပီႈၼွင်ႉဝႃႉၶဝ် မိူင်းပၢင်သၢင်းၼေႃႈ ပီႈၼွင်ႉပလွင်ၶဝ် ၸႃႉၵႂႃႇၸိူဝ်းၼႆႉၼႆႉ တင်းပီႈၼွင်ႉၵူဝ်းၵၢင်ႉၶဝ်ၸိူဝ်းၼႆႉ မၼ်းၸိူဝ်းၼၼ်ႉပဵၼ်ဢၼ်ၸမ်ၵၼ်ၼႃႇၼေႃႈ။ ႁဝ်းလႆႈ ႁဝ်းဢမ်ႇဝႆႉၸုမ်းလဵၵ်ႉၸုမ်းယႂ်ႇ ၽႂ်ဢမ်ႇပဵၼ်တပႄးၽႂ် ၽႂ်ဢမ်ႇပဵၼ်သြႃႇၽႂ် ဢီႈသင်ၵေႃႈယဝ်ႉ ၽႂ်ဢမ်ႇပၼ်ၽႂ်လၢႆ ႁဵတ်းၸုမ်း ၶႃႈ ၵွပ်ႈၼၼ်လႄႈ ပေႃးဝႃႈပဵၼ်ၵၢၼ်သိုၵ်းမႃးတႄႉၵေႃႈ ၽႂ်ၸွႆႈလႆႈႁၢင်ႈၵေႃႈၸွႆႈ မၼ်းပဵၼ်မဵဝ်းၼၼ်ႉၵူၺ်း။ တီႈလူဝ်ႇၵၼ် ပေႃးဢမ်ႇလူဝ်ႇၼႆ ႁဝ်းဢမ်ႇႁွင်ႉၽႂ်ၸွႆႈ။ တီႈတၢင်ႇၸုမ်းပဵၼ်ၸိူင်ႉၼၼ်ၵေႃႈ မၼ်းမၢင်တီႈမၢင်လႂ် မၼ်းဢမ်ႇၸွႆႈၵၼ်။ မၢင်တီႈၵေႃႈၸွႆႈလႆႈႁၢင်ႈ မၢင်တီႈၵေႃႈ မၼ်းဢမ်ႇၸၢင်ႈၸွႆႈၵူၼ်းၵေႃႈၸွႆႈၶိူင်ႈ မၢင်တီႈဢမ်ႇၸၢင်ႈၸွႆႈၶိူင်ႈၵေႃႈၸွႆႈၵူၼ်း။ မၼ်းၸိူင်ႉၼႆ မၼ်းပဵၼ်ပၢႆပိုင်ႈဢိင်ၵၼ်ဝႆႉၼၼ်ႉၼႃႇၼေႃႈ။ ယႃႇၽင် ၽႂ်ႁဵတ်းလႆႈသင်လႆႈ ပဵၼ်ပၢႆႁႂ်ႈၸွႆႈၵၼ် ပဵၼ်ဝႆႉၸိူင်ႉၼႆၵူၺ်း။ ဢေႃႈ ၶႃႈ ပွင်ႇဝႃႈ တီႈႁဝ်းဝႃႈ မၼ်းလႆႈပဵၼ်တပႄးၽႂ်ၶႃႈၼေႃႈ။ ၶႃႈ လွင်ႈတႅပ်း ၸင်ႇဝႃႈ လွင်ႈတႅပ်း ၶႃႈ တတ်း မိူၼ်ၸိူင်ႉပၼ်ႁႃ တႆးတေႃႇတႆး ဢႃႇသီႇတၢင်းႁဝ်း ပဵၼ်ပၼ်ႁႃမႃးၵေႃႈ ပေႃးၶဝ်ယူႇတၢင်းၼွၵ်ႈတူၺ်းလႆႈ ၶဝ်တေၵႂႃႇႁၼ်ဝႃႈ ပဵၼ်ဝႃႉတႅပ်းတတ်းဢိူဝ်ႈ ပဵၼ်ၸုမ်းၼၼ်ႉတႅပ်းတတ်းဢိူဝ်ႈ ၸုမ်းၼၼ်ႉတႅပ်းတတ်းဢိူဝ်ႈ မၼ်းၸႂ်ႈၸိူင်ႉၼၼ်။ ဢသုင်ႇဢပျၢတ်ႈၼႆႉ မီးတီႈပႃႇတီႇမႂ်ႇသုင်တႆးၶႃႈ။ ၵွပ်ႈၼၼ်လႄႈ ပေႃးၶႂ်ႈႁႂ်ႈမၼ်းၵတ်းယဵၼ်ၼႆ ၵူႈလွင်ႈၵူႈမဵဝ်းၼႆႉ မၼ်းယဝ်ႉၼႆ မၼ်းလူဝ်ႇၵပ်းသၢၼ်ၵၼ်တင်းပႃႇတီႇမႂ်ႇသုင်တႆး။ လွင်ႈသုင်ႇ လွင်ႈပၼ် လွင်ႈၶေႃႈတႅပ်းတတ်းၼႆႉ မၼ်းမီးတီႈၸုမ်းဢွၼ်ႁူဝ်ပၢႆးမိူင်း ၶႃႈ မၼ်းပႃႇတီႇမႂ်ႇသုင်တႆးၼႆႉ ၼႂ်းၵူၼ်း 10 ၵေႃႉၼႆႉ ပေႃးၸဵတ်းၵေႃႉၼႆႉ ဝႃႈမၼ်းလီၵေႃႈလီ ပေႃးဝႃႈမၼ်းလီၼႆၵေႃႈ ဢမျႃးသုဝႃႉၼၼ်ႉၶႃႈၼႃႇၼေႃႈ ပဵၼ်ၸိူင်ႉၼၼ်။ ဢေႃႈ ၶႃႈ။ ဢေႃႈ ၶႃႈ ဢမ်ႇလႆႈပဵၼ်ၽႂ် ဢမ်ႇလႆႈပဵၼ်တပ်ႉသိုၵ်းၽႂ်သေၸုမ်း ၶႃႈ ႁူဝ်မၢၵ်ႇပဵင်းၵၼ်မူတ်းၶႃႈ။ ဢေႃႈ ပေႃးႁဝ်းၶႃႈတူၺ်းၵေႃႈ မိူဝ်ႈၵႆႈၵေႃႈ ၸဝ်ႈသိုၵ်းၵေႃႈဝႃႈယူႇဝႃႈ ပေႃးႁဵတ်းပၢင်လိူၵ်ႈတင်ႈၼႆ ပႃႇတီႇတႆးၼႆႉ လူဝ်ႇၽွမ်ႉၵၼ်။ ၸႂ်ႈ။ ၵူၺ်းၼႃႇ ၵႂၢမ်းထၢမ်ၵေႃႈမီးမႃးဝႃႈ သိုၵ်းတႆးႁဝ်းသွင်ၸုမ်းၼႆႉၵေႃႈ ၵူၼ်းမိူင်းတႆးၶႂ်ႈၽွမ်ႉၵၼ်။ ၵွပ်ႈၼင်ႇၼၼ်လႄႈ ဢမ်ႇပႆႇၽွမ်ႉၵၼ်ၵေႃႈ ယႃႇပေယိုဝ်းၵၼ်။ ၵူၼ်းၵၢင်ၸႂ်ၵူၼ်းမိူင်းတႆးၶႃႈၵႃႈၼေႃႈ။ ဢေႃႈ ဢၼ်လၢတ်ႈယူႇ ဢၼ်ႁဝ်းၶႃႈႁၼ်ႁူႉၵေႃႈ ဝႃႈဢဝ်တိၵ်းတိၵ်းၼႆႉ။ ဢေႃႈ ၵူၺ်းၼႃႇ သွင်ၸုမ်းၼႆႉသမ်ႉ ၼႂ်းႁူဝ်ပီဢၼ်ယဝ်ႉမႃးၼႆႉၵေႃႈ ႁူဝ်ပီၼႆႉၶႃႈၵႃႈၼေႃႈ။ ဢေႃႈ 2022 ၼႆႉ တေလႆႈဝႃႈ လႆႈလေႃႇတိုၵ်းၵၼ် ႁၢဝ်ႈႁၢဝ်ႈႁႅင်းႁႅင်း ဢၼ်ၼႆႉဢၼ်ၼိုင်ႈ။ ဢေႃႈ ၵူၺ်းၵႃႈသမ်ႉ ဢၼ်ၵႂႃႇဢုပ်ႇၼေႇပျီႇတေႃႇ သမ်ႉၵႂႃႇတင်းသွင်ၸုမ်းၼၼ်ႉၶႃႈၼေႃႈ။ ဢေႃႈ ၵွပ်ႈၼၼ်လႄႈ ၶၵ်ႉတွၼ်ႈ ၸိူင်ႉၼင်ႇ မုင်ႈမွင်းပႃႇတီႇတႆးၽွမ်ႉၵၼ်ၼႆႉ တႃႇသိုၵ်းတႆးသွင်ၸုမ်း ဢၼ်တေၽွမ်ႉၵၼ် ႁႂ်ႈမိူၼ်ပီႈမိူၼ်ၼွင်ႉၵၼ်ၶိုၼ်းႁေ ဢမ်ႇဝၢႆႇပၢႆၵွင်ႈၸူးၵၼ်ၼႆႉ ပေႃႇလသီႇ ပႃႇတီႇမႂ်ႇသုင်ၸိုင်ႈတႆး သမ်ႉမီးဝႆႉၸိူင်ႉႁိုဝ်ၽွင်ႈၶႃႈ။ ၵဵဝ်ႇၵပ်းလူၺ်ႈ သွင်မူႇသွင်ၸုမ်း ၼင်ႇႁိုဝ်တေမီးလွင်ႈတုမ်ႉတိူဝ်ႉၵၼ်ၼၼ်ႉလႄႈ ဢၼ်တၢင်းသုတ်းၼႆႉ ၼိုင်ႈၼၼ်ႉလႄႈ မၼ်းလူဝ်ႇပိၼ်ႇပၢႆႇမၵ်းမၼ်ႈၵၼ်ၶႃႈ။ ၶႃႈ။ မၼ်းလူဝ်ႇပိၼ်ႇပၢႆႇမၵ်းမၼ်ႈၵၼ်။ မိူၼ်ၸိူင်ႉၼင်ႇ ပေႃးတၢင်းပုၼ်ႉႁဝ်းၶႃႈ ပေႃးတၢင်းၼိူဝ်ၼႆႉ ႁဝ်းၶႃႈ ပႃႇတီႇမႂ်ႇသုင်ၸိုင်ႈတႆးမီးယူႇၼႆၵေႃႈ ဢေႃႈ ယူႇတီႈၽၢႆႇ RCSS ၵေႃႈ မၼ်းလူဝ်ႇႁပ်ႉဢႃႈ။ ဢေႃႈ ၶဝ် ပႃႇတီႇမႂ်ႇသုင်ၸိုင်ႈတႆးမီးၵေႃႈ မိူၼ်ၼင်ႇ RCSS ႁဝ်း မိူၼ်ၼင်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းမီးၵူၺ်းၼေႃႈ ၶဝ်လူဝ်ႇႁပ်ႉမဵဝ်းၼႆႉၶႃႈ။ ၼႆၵေႃႈ ၼႂ်းပႃႇတီႇမႂ်ႇသုင်ၸိုင်ႈတႆးၵေႃႈ မိူၼ်ၸိူင်ႉၼင်ႇ ပေႃးတၢင်းၸၢတ်ႈတၢင်းၼႆႉၼေႃႈ ႁဝ်းမီးၵေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးမီးယူႇၼႆ ဢဝ် ၶဝ်မီးၵေႃႈ မိူၼ်ႁဝ်းမီးယူႇ ႁဝ်းၵေႃႈဢမ်ႇလူဝ်ႇၵႂႃႇၽိုတ်ႉၼၼ်ႉ။ ဢၼ်ၼၼ်ႉ ၼင်ႇၼၼ်ၼင်ႇၵဝ်ႇ ၶဝ်ၵေႃႈဢမ်ႇလူဝ်ႇမိူဝ်းၽိုတ်ႉ။ ၸိုင်ပူၼ်ႉမႃးၼႆႉ မၼ်းၸုမ်းမီးယူႇ ၸုမ်းပွင်ႇဝႃႈ မၼ်းမၵ်းမၼ်ႈၵၼ်ၼႆၵႂႃႇ ၶဝ်ႈ တင်ႈၸႂ်ၶဝ်ႈၵႂႃႇၼၼ်ႉၶႃႈၼႃႇၼေႃႈ။ ဢုပ်ႇၶဝ်ႈ တဵၼ်းၶဝ်ႈၵႂႃႇၼႆႉ ဢုပ်ႇၵၼ်လႆႈလႄႈ မၼ်းၸင်ႇလႆႈပွတ်ႇ ပုတ်းတႆႈၵၼ် ပေႃးဝႃႈမၼ်းဝႃႈၼေႃႈ။ မၼ်းပွတ်ႇၵၼ်မႃး လုၵ်ႉတီႈလဵၵ်ႉလဵၵ်ႉႁေ လိူတ်ႇမႃး မိူဝ်ႈမၼ်းလိူတ်ႇလူင်ၼၼ်ႉၵေႃႈ သမ်ႉၵေႇၸွမ်းႁႂ်ႈမၼ်းၵတ်းၼႆ တေႃႇထိုင်ပေႃးဢွၵ်ႇၵၼ်ၽႆးမႃး မၼ်းပဵၼ်မႃးၼႆၼႆႉ ၼၼ်ႉလႄႈ တေလႆႈဝႃႈပဵၼ်တွၼ်ႈသွၼ် ပုၼ်ႈတႃႇၵူၼ်းလူင် ဢၼ်ဢွၼ်ႁူဝ်ဢွၼ်ၼႃႈ တင်းသွင်ၽၢႆႇသွင်တၢင်း တေလႆႈဢဝ်တၢင်းႁူပ်ႉတၢင်းထူပ်းဢၼ်ၼႆႉႁေ မုၼ်းမီးလႅၵ်ႈလၢႆႈၵႂႃႇ။ ၵူၺ်းသေတႃႉၵေႃႈ မိူၼ်ၸိူင်ႉမိူဝ်ႈလဵဝ်ၼႆႉ မၼ်းတေလႆႈဝႃႈ ၵိုတ်းၵႂႃႇယဝ်ႉၼေႃႈ။ ၵိုတ်းၵႂႃႇယဝ်ႉ ဢၼ်ဝႃႈၼႆႉၵေႃႈ ၵွပ်ႈပိူဝ်ႈ ၽၢႆႇလႂ်ၵေႃႈ မၼ်းလူမ်ႈတိုၵ်းၵၼ်ၼႃႇဝႃႈ။ ၵူၺ်းသေတႃႉၵေႃႈ ပူၼ်ႉမႃးဢမ်ႇႁိုင်ၼႆႉ တီႈၽၢႆႇတၢင်းၼႆႉ တိုၵ်ႉပွႆႇၵူၼ်းယွပ်ႉၵူၼ်းယႅပ်ႉႁေ ၸၼ်မၢၵ်ႇသႂ်ႇၵႃးႁႃႉ ႁဵတ်းႁႂ်ႈလွၼ်ႇ ၸိူဝ်းၼႆႉ မၢတ်ႇၸဵပ်းႁႃႉ ၵႃးဢွၼ်ႇသင်လူႉလႅဝ် ၸိူဝ်းၼႆႉ ဢေႃးဝႃႇတႃႉၼႆႉ ၸိူဝ်းၼႆႉ တိုၵ်ႉမီးယူႇ။ ၵူၺ်းၵႃႈ ၼႂ်းႁိမ်းႁွမ်းၽၢၵ်ႇလိူၼ်မႃးၼႆႉတႄႉ မီးၼေႃႈ တေလႆႈဝႃႈ ယဵၼ်ၵႂႃႇယဝ်ႉၼေႃႈ ပေႃးဝႃႈ ၶဝ်ၵေႃႈယူႇႁင်းၶဝ် ႁဝ်းၵေႃႈယူႇႁင်းႁဝ်း။ ၵူၺ်းၵႃႈ တႃႇႁႂ်ႈမၼ်းပေႃးယဵၼ်လီလီငၢမ်းငၢမ်း တၢင်းၵၢၼ်ၼႆႉ မၼ်းလူဝ်ႇလႆႈဢုပ်ႇၵၼ်ၼေႃႈ။ မၼ်းလူဝ်ႇလႆႈဢုပ်ႇၵၼ်ႁေ တင်းသွင်ၽၢႆႇသွင်တၢင်းၼႆႉ မၼ်းလူဝ်ႇလႆႈၵိုတ်းတၢင်းၵၢၼ်လီလီငၢမ်းငၢမ်းႁေ ႁႃလၢႆးသၢင်ႈလွင်ႈယုမ်ႇယမ်ၵၼ်ၼေႃႈ။ ဢေႃႈၶႃႈ။ ပေႃးၼႆၵေႃႈ ပိူဝ်ႈမၼ်းလႆႈပဵၼ်မႃးၼႆႉ မၼ်းလႆႈတုမ်ႉတိူဝ်ႉၵၼ်မႃးၼႆႉ တုမ်ႉတိူဝ်ႉတႄႉတႄႉဝႃႈဝႃႈၼႆႉ မၼ်းတေမီးလွင်ႈသၢင်ႈသိုၵ်း တင်းသွင်ၽၢႆႇသွင်တၢင်း တေဢဝ်ၵူၼ်းဢွၼ်ႇတေႃႇၽူႈမီးၸၼ်ႉၼေႃႈ ဢၼ်မၢတ်ႇၸဵပ်းလႄႈသင် ဢၼ်တူၵ်းသုမ်းလႄႈသင် ၸိူဝ်းၼႆႉ မၼ်းၵေႃႈတေဢမ်ႇပိူင်ႈၵၼ်ၼေႃႈ လွင်ႈလူႉလွင်ႈသုမ်းၼေႃႈ မၢၵ်ႇမိုဝ်းၸိုၼ်းယၢမ်းၵွင်ႈၵၢင်ႇၼေႃႈ ၸၢၵ်ႈၵႂႃႇတင်းလၢႆ ဢၼ်လႆႈၶတ်းၸႂ်ၸူးႁွမ် ၶႃႈ ၶွင်မႃးၸိူဝ်းၼႆႉၵေႃႈ ပဵၼ်လွင်ႈလူႉလွင်ႈသုမ်း ပုၼ်ႈတႃႇၵၢၼ်လုၵ်ႉၽိုၼ်ႉႁဝ်းတႄႉတႄႉ။ ပေႃးတႄႉတႄႉၼႆ ၶွင်ၽူႈၶဵၼ်ပိူင်လူင်ႁဝ်းၼၼ်ႉ ပေႃးဝႃႈပၼ်ႁႃႁဝ်းၼႆႉ မၼ်းယႂ်ႇမႃးၼႆ ႁဝ်းသမ်ႉဢဝ်ဢႃႇရူမ်ႇႁဝ်း ဢဝ်တေႃးသႁဝ်း ၸႂ်ၶႂ်ႈပဵၼ်ႁဝ်း ၸႂ်ဢမ်ႇၶႂ်ႈၶၢမ်ႇႁဝ်း မႃးတၢင်ႇတၢင်းၼႃႈၼႆ ႁဝ်းၸင်ႇမႃးတိုဝ်ႉ ပေႃးတိုဝ်ႉၵၼ်ၼႆ ႁဝ်းၵေႃႈလိုမ်းႁၼ်ပႅတ်ႈၽူႈၶဵၼ်ႁဝ်း။ ပေႃးႁဵတ်းၸိူင်ႉၼၼ်မႃးၼႆ ပေႃးႁိူဝ်ႉၼႃႇမႃးၼႆ မၼ်းၵႆႇသွင်တူဝ်ၼႆ ပေႃးတေႃႇၵၼ် ပေႃးႁိူဝ်ႉၼႃႇမႃးၵေႃႈ ၶိုၼ်းၶဝ်ႈမေႃႈပိူၼ်ႈၼႆ ပေႃးႁဝ်းၽၢင်ႉမႅၼ်ႈၼႆၼႆၵေႃႈ မၼ်းတၢင်းၼႃႈၼႆႉ မၼ်းတေဢမ်ႇထုၵ်ႇပဵၼ်ဢဝ်ယူႇၼႆ ႁဝ်းၶႃႈလႆႈႁၼ်ထိုင်ၸိူင်ႉၼၼ်ၼႃႇ။ ၶႃႈ မိူဝ်ႈလဵဝ်ၼႆႉ ၼင်ႇႁိုဝ်သမ်ႉပေႃးတေၵိုတ်းယဵၼ်ၵႂႃႇတၢင်းၵၢၼ်ငၢမ်းငၢမ်းၼႆလႄႈ မၼ်းထုၵ်ႇလီဢုပ်ႇၵၼ် တီႈဢၼ်ဢုပ်ႇၵၼ် ၶႃႈ ၼႆၵေႃႈ မၼ်းထုၵ်ႇလီဢဝ်ဝႃႈ လွင်ႈၶႂ်ႈႁဵတ်းၶႂ်ႈပဵၼ် ၽၢႆႇလႂ်ၽၢႆႇၼိုင်ႈ မႃးပဵၼ်ယႂ်ႇႁေ ၶဵင်ႈၶႅင်ၼႃႇ ၵူၼ်းတီႈ ၼေႃႈ မၼ်းတေလႆႈယွၼ်ႇယၢၼ်ႁႃၵၼ် တင်းသွင်ၽၢႆႇ ဢုပ်ႇဢူဝ်းၵၼ် ၶႃႈ မၼ်းၸင်ႇၵွႆႈၵီႈလိတ်ႈႁႂ်ႈယဝ်ႉတူဝ်ႈၵႂႃႇ။ ဢၼ်ၼၼ်ႉလႆႈတင်းသွင်ၽၢႆႇလႄႈၼေႃႈ ၶႃႈ ၶႃႈ လဵဝ်ၵေႃႈလႆႈႁဵတ်းၼႆ။ ၶၼ်တေႃႈ ၶႂ်ႈယွၼ်းလၢတ်ႈဢိတ်းၶႃႈၼေႃႈ။ မိူဝ်ႈပူၼ်ႉမႃး ဢမ်ႇႁိုင်ၼႆႉ လႆႈႁၼ် RCSS ၵေႃႈ ဢွၵ်ႇလိၵ်ႈပိုၼ်ၽၢဝ်ႇဝႃႈ တေသၢင်ႈလွင်ႈၽွမ်ႉႁူမ်ႈၼႆၶႃႈဢေႃႈ။ ႁဝ်းၶႃႈၵေႃႈလႆႈငိၼ်းဝႃႈ တႅမ်ႈလိၵ်ႈၸူးၵူႈမူႇၵူႈၸုမ်း ၼႂ်းမိူင်းတႆးၼႆၶႃႈဢေႃႈ။ ဢၼ်ၼႆႉ ၸွင်ႇ SSPP လႆႈႁပ်ႉ ပေႃးလႆႈႁပ်ႉယဝ်ႉ မီးၶေႃႈတႅပ်းတတ်းၸိူင်ႉႁိုဝ်ၽွင်ႈၼႆၶႃႈ။ ၵၢၼ်ၽွမ်ႉႁူမ်ႈၼႆႉ ၵဵဝ်ႇၵပ်းလွင်ႈဢၼ် တီႈ RCSS ဢွၵ်ႇလိၵ်ႈပိုၼ်ၽၢဝ်ႇဝႆႉၵေႃႈလီ သင်ၸိူဝ်ႉဝႃႈ ၶဝ်ယိုၼ်ႈလိၵ်ႈမႃးၼႆၵေႃႈ ၸွင်ႇလႆႈႁပ်ႉ ပေႃးလႆႈႁပ်ႉ ႁႂ်ႈမီးၸိူင်ႉႁိုဝ်ၼႆၼၼ်ႉၶႃႈ။ ဢေႃႈ ၼႂ်းတီႈၶဝ်ပိုၼ်ၽၢဝ်ႇၼႆႉ ၶဝ်ဝႃႈ ဝၢႆးသေ မိၼ်းဢွင်ႇလၢႆႇ ပိုၼ်ၽၢဝ်ႇ ပိုၼ်ၽၢဝ်ႇၵႂႃႇ ၶဝ်ပွင်ႇဝႃႈ ၶဝ်ဝႃႈ လွင်ႈၵိုတ်းတိုၵ်းတေႃႇ ၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်းဝႃႈၼေႃႈ။ မၼ်းပိုၼ်ၽၢဝ်ႇလႆႈ ပိုၼ်ၽၢဝ်ႇၵႂႃႇ ၵူၺ်းၵႃႈ မၼ်းသမ်ႉပိုၼ်ၽၢဝ်ႇတႃႇတၢင်းလုမ်ႈၼႃႇ မိူၼ်ၸိူင်ႉၼင်ႇ ၸုမ်း PDF ၶဝ် ၸုမ်းဢၼ်လုၵ်ႉၽိုၼ်ႉ ဢၼ်သၢၼ်ႇၸိုင် ၸိူဝ်းဢၼ်သၢၼ်ၶတ်းၵၼ်တင်းမၼ်း မိူၼ်ၸိူင်ႉၸုမ်း လူင်ပွင်ၸိုင်ႈ NUG ၶဝ် ၶႃႈ ထၢင်ႇၶဝ်ၸိူဝ်းၼႆႉ မၼ်းဢမ်ႇပိုၼ်ၽၢဝ်ႇပႃး PDF ၸိူဝ်းၼႆႉ မၼ်းဢမ်ႇပိုၼ်ၽၢဝ်ႇပႃးဝႃႈ မၼ်းၵိုတ်းၼႃႇၼေႃႈ။ မၼ်းပိုၼ်ၽၢဝ်ႇၵိုတ်းတေႃႇ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢၼ်မီးဝႆႉၵဝ်ႇၵဝ်ႇႁႄႉ ၵေႃႈဢၼ်လုၵ်ႉၽိုၼ်ႉႁိုင် မၢင်တိုၵ်းဢု မၼ်းလေး ယူႇယၢင်ႇၵုင်ႇ မၵူၺ်း သၵၢႆးၶဝ်ၸိူဝ်းၼႆႉ မၼ်းဢမ်ႇၵိုတ်းပႃး။ ႁဵတ်းၸိူင်ႉၼႆ ပွင်ႇဝႃႈ မၼ်းတိုၵ်ႉၶျၢၼ်ႇဝႆႉ ပွင်ႇဝႃႈ ဢၼ်ၼႆႉ ပွင်ႇဝႃႈ မၼ်းၵိုတ်းၼႆ မၼ်းႁၼ်ဝႆႉၸိူင်ႉၼၼ်ၼေႃႈ။ ၵူၺ်းၵႃႈ တီႈဝၢႆးႁေ မိၼ်းဢွင်ႇလၢႆႇ ပိုၼ်ၽၢဝ်ႇဝႃႈ ႁိုင်ၼႆၸဝ်ႈ ယူႇတီႈၶွင်ႇသီႇၶိုၼ်းတႆးၼေႃႈ ၸဝ်ႈယွတ်ႈသိုၵ်းၶဝ် ပိုၼ်ၽၢဝ်ႇ ၵူၺ်းဢၼ်ၶဝ်ပိုၼ်ၽၢဝ်ႇၼႆႉ သမ်ႉၶႂ်ႈၵႂႃႇငၢႆးငၢႆးၵၼ်တင်း မိၼ်းဢွင်ႇလၢႆႇ ပိုၼ်ၽၢဝ်ႇ။ ၵူၺ်းႁဝ်းၶႃႈ ၶိုၼ်းမႃးလဵပ်ႈႁဵၼ်းတူၺ်း ႁဝ်းၶႃႈ ၶိုၼ်းလဵပ်ႈႁဵၼ်းတူၺ်း တီႈဢၼ်မၼ်းၸဝ်ႈ ဢိၼ်ႇတႃႇဝိဝ်းၵႂႃႇတင်းထႆး ထႆး PBS PBS ၼၼ်ႉ တၢင်းဢၼ်မၼ်းၸဝ်ႈပိုၼ်ၽၢဝ်ႇ တၢင်းဢၼ်မၼ်းယိင်ႈယုၼ်းၶျႅတ်ႉမၼ်း တီႈမၼ်းယိူင်းထိုင်ၼၼ်ႉၵေႃႈ မၼ်းၼမ်ၵႂႃႇယိူင်းပႃး ဢၼ်မိၼ်းဢွင်ႇလၢႆႇပိုၼ်ၽၢဝ်ႇ ၵေႃႈမိၼ်းဢွင်ႇလၢႆႇပိုၼ်ၽၢဝ်ႇၸိူင်ႉၼႆလႄႈ ၶဝ်ၵေႃႈတေပိုၼ်ၽၢဝ်ႇၸိူင်ႉၼႆ ၼႃႇ မၼ်းဢမ်ႇဢွၵ်ႇၵႂႃႇမဵဝ်းၼၼ်ႉလႄႈ ၶဝ်ၶိုၼ်းမႃးတူၺ်း ဢထိပ်ႉပႄႇမၼ်းၶႃႈဝႃႈၼေႃႈ။ ပိုၼ်ၽၢဝ်ႇ တေႃႇမၢၼ်ႈႁႃႉ မၢၼ်ႈႁဵတ်းလႄႈႁဵတ်း မၼ်းၸဝ်ႈႁဵတ်းႁႃႉၼႆ တၢင်းၽၢႆႇတၢင်းႁဝ်း တင်းၼပ်ႉယင်းထတ်းသၢင်ၸိူင်ႉၼၼ်ၼႃႇ မူႇၸဝ်ႈဝႃႈၼေႃႈ။ ၵေႃႈဝၢႆးၶဝ်ပိုၼ်ၽၢဝ်ႇၸိူင်ႉၼႆ ႁဝ်းၶႃႈၵေႃႈ ပေႃးၸူးယူႇ ပေႃးမၼ်းပႆႇၼႄမႃးလႆႈပဵၼ်ၼိုင်ႈမဵဝ်းဢႃႉၼေႃႈ။ ၵေႃႈႁဝ်းယူႇ ႁဝ်းၶႃႈၵေႃႈ လဵပ်ႈႁဵၼ်းတူၺ်း တၢင်းႁိုင်မၼ်းၵေႃႈ မီးႁူဝ်လိူၼ်ၼႃႇ ၶဝ်ဢွၵ်ႇမႃးၼႃႇ။ တီႈႁဝ်းၶႃႈၼႆႉ လိၵ်ႈဢၼ်ထုၵ်ႇထိုင်ၼႆႉ ပူၼ်ႉမႃးၼႆႉ မၼ်းမီးသမ်ႉတၢင်ႇၸုမ်း ၸိူင်ႉၼႆ ႁဝ်းသမ်ႉလႆႈႁူႉဝႃႈ တီႈပလွင်ၵေႃႈ ၶဝ်တႅမ်ႈၵႂႃႇယူႇ။ ၸဝ်ႈသုၵ်းလူင်းလၢႆးမိုဝ်း တႅမ်ႈပၼ်ၵႂႃႇ တီႈၸုမ်းပလွင် ပလွင်ၵေႃႈလၢတ်ႈမႃး ပီႈၼွင်ႉဝႃႉၵေႃႈ ၶဝ်တႅမ်ႈၵႂႃႇယူႇၼႃႇ ပီႈၼွင်ႉဝႃႉၵေႃႈလၢတ်ႈမႃးယူႇ တၢင်ႇၸုမ်းၸိူင်ႉၼႆ တႅမ်ႈၵႂႃႇ ၶဝ်ၼႆႉလၢတ်ႈမႃးယူႇ။ ဢၼ်ၼၼ်ႉၵေႃႈ ယူႇႁူဝ်လိူၼ်ၶႃႈၼေႃႈ။ ယူႇႁူဝ်လိူၼ်ၼႆႉ သမ်ႉတီႈႁဝ်းၶႃႈ ပႆႇၼႄမႆႈထိုင်မႃး သမ်ႉမီး ၸိူဝ်းပၼ်ႁႃပဵၼ်ၼႆႉ သမ်ႉဢထိၵၼႆႉ ဝႃႉတင်းၶဝ်ၸဝ်ႈၵေႃႈ ဢမ်ႇၸႂ်ႈလႄႈၼေႃႈ။ ဝႃႉတင်း ယၢင်ႇၼႆ ၶဝ်တင်း RCSS တင်းပလွင်ၵေႃႈ ဢမ်ႇၸႂ်ႈလႄႈ ၶဝ်ပေႃးယဝ်ႉၵႂႃႇလႄႈ ဢၼ်ၶဵင်ႈၶႅင်ၵၼ်မီးဝႆႉၼႆႉ ပဵၼ်ၶဝ်တင်းႁဝ်း၊ ပၼ်ႁႃဢၼ်ယိုင်ႈယႂ်ႇၼႆႉ ပဵၼ်ၶဝ်တင်းႁဝ်း။ ၵမ်းၼႆႉ တီႈႁဝ်းၼႆႉ ၶဝ်လီတႅမ်ႈထိုင်ၸဝ်ႈၸဵဝ်း ဢၼ်တၢင်းပိူင်ႁႃ သမ်ႉဢမ်ႇတႅမ်ႈ သမ်ႉဢမ်ႇတႅမ်ႈႁေ ၵေႃႈတူၵ်းလိုၼ်းႁေ တၢင်းႁွင်ႇၼႆႉ ဝႃႈႁဝ်းလူဝ်ႇဢုပ်ႇၵၼ်ၼႆ ၵဵဝ်ႇလူၺ်ႈပၼ်ႁႃၼၼ်ႉလႄႈ မီးၶေႃႈမုင်ႈမွင်း ဝူၼ်ႉၶပ်ႉယူႇ။ ၵူၺ်းၵႃႈ မၼ်းတူၵ်းလိုၼ်းႁႅင်းၼႃႇ ယဝ်ႉၵေႃႈ ၽၢင်ႁၢင်ႈဢပြုႉတပေႃး ၽၢင်ႁၢင်ႈဢၼ်ၶႂ်ႈႁူမ်ႈႁဵတ်းႁူမ်ႈသၢင်ႈၼႆႉ မီးၼႆလႄႈ တေႃႇဝၼ်းထီႉ မိူဝ်ႈဝၼ်းထီႉ 14 15 ၼႆႉ လိၵ်ႈ ၽႅဝ်မိူဝ်း ၽႅဝ်မိူဝ်းၼႆ တီႈတၢင်းၵူၼ်းလူင် ၼႂ်းၸုမ်းႁူဝ်ပၢႆးမိူင်းၵေႃႈ တိုၵ်ႉဢုပ်ႇဢူဝ်းၵၼ်တူၺ်းယူႇ။ ဢုပ်ႇဢူဝ်းၵၼ်ၼႆ တိုၵ်ႉလဵပ်ႈႁဵၼ်းတူၺ်း ၵူၺ်းၵႃႈ ၼိူဝ်ႉလိၵ်ႈမၼ်း တႅမ်ႈဝႆႉပဵၼ်ၸိူင်ႉႁိုဝ်ၸိူင်ႉႁၢၼ်ၼႆ ၶႃႈတိုၵ်ႉပႆႇလႆႈလဵပ်ႈႁဵၼ်းတူၺ်း လႆႈလီငၢမ်းငၢမ်းၵႂႃႇ။ ဢၼ်ၼၼ်ႉတႄႉၵေႃႈ တေလႆႈဢဝ်ၶၢဝ်းယၢမ်းမၼ်း။ ၵူၺ်းၵႃႈ ပေႃးဝႃႈမီးၵၢင်ၸႂ်သိုဝ်ႈသိုဝ်ႈယူဝ်းယူဝ်းဝႃႈ ၶႂ်ႈဢုပ်ႇဢူဝ်း ၵိလိတ်ႈၵၼ်လွင်ႈလီလႄႈ ၶႂ်ႈသၢင်ႈလွင်ႈယုမ်ႇယမ်ၵၼ်တႄႉ မီးလွင်ႈမၵ်းမၼ်ႈၵၼ် ယဝ်ႉၵေႃႈ မီးၸႂ်ၽႃႇၶၢဝ်ႇဝၢင်းၶိုင်ႈ သိုဝ်ႈသိုဝ်ႈယူဝ်းယူဝ်းၼႆ မၼ်းတေပဵၼ်မႃးယူႇ ၵၢၼ်ဢုပ်ႇဢူဝ်းၵၼ်ၼႆၶႃႈ မီးတၢင်းယုမ်ႇယမ်ၸိူင်ႉၼႆ။ ၶႃႈ ၶႃႈ ၶႃႈဢေႃႈ ၶႃႈဢေႃႈ ယိၼ်းၸူမ်းၶႃႈဢေႃႈ။ မိူဝ်ႈၵႆႈတွၼ်ႈ လွင်ႈၽွမ်ႉႁူမ်ႈၼႂ်းတႆးႁဝ်းၵေႃႈလီ လွင်ႈၽွမ်ႉႁူမ်ႈတင်း တႃႇၸိုင်ႈတႆးႁဝ်းၵေႃႈလီၼႆ လၢတ်ႈပႃးၵႂႃႇၵေႃႈ ယိၼ်းၸူမ်းၶႃႈ။ ၵိုတ်းထႅင်ႈတွၼ်ႈၼိုင်ႈၶႃႈ ဝႃႈမိူၼ်ၸိူင်ႉၼင်ႇ ဢၼ်တူၵ်းၵႂႃႇဝႃႈ NUG ဝႃႈ PDF ဝႃႈၸိူဝ်းၼႆႉ ဢၼ်ၼႆႉ ပေႃးဝႃႈႁဝ်းၶႃႈတူၺ်းၼႆ NUG ၵေႃႈ ၶဝ်ႈၸႂ်သၢင်ႈလွင်ႈၽွမ်ႉႁူမ်ႈၼၼ်ႉၶႃႈၼႃႇၼေႃႈ။ တေႃႈလဵဝ်ၼႆႉ ၵၢၼ်ဢၼ် NUG ႁဵတ်းဝႆႉယူႇၵေႃႈလီ ၵၢၼ်ဢၼ် PDF ႁဵတ်းဝႆႉယူႇၵေႃႈလီ လွင်ႈၼႆႉၶႃႈၵႃႈ ယူႇတီႈပႃႇတီႇမႂ်ႇသုင်ၸိုင်ႈတႆးႁေ မီးဝႆႉပေႃႇလသီႇၸိူင်ႉႁိုဝ်ၶႃႈ။ ဢၼ်ဝႃႈမိူဝ်ႈၵႆႈတႄႉၵေႃႈ ပေႃႇလသီႇလွင်ႈၽွမ်ႉႁူမ်ႈတင်းမိူင်းႁဝ်းၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၶႃႈလူး မီးၸိူင်ႉႁိုဝ် ၼႂ်းၵႄႈဢၼ်တင်း ၼၵသႁေ ၸိူဝ်းၼႆႉၼႆၶႃႈၵႃႈ။ ၵွပ်ႈၼင်ႇၼၼ်လႄႈ ပေႃးဝႃႈတူၺ်းလၢႆမူႇလၢႆၸုမ်းၵေႃႈ ပေႃးႁဝ်းတႅၵ်ႈၵၼ်တင်းတၢင်ႇၶိူဝ်းၵၼ်ၼေႃႈ တႆးႁဝ်းၼႆႉ ႁမ်ႉလၢၵ်ႇလၢႆးၼေႃႈ။ လိူၵ်ႈတင်ႈဝႃႈ သွင်ၸုမ်း မိူၼ်ၸိူင်ႉၼင်ႇ SSPP တင်း RCSS ပဵၼ်ပၢင်တိုၵ်းၵၼ်ၼႆၵေႃႈ ပဵၼ်ပၢင်တိုၵ်းၵၼ်ၼေႃႈ ၵူၺ်းၼႃႇ ႁမ်ႉၵႂႃႇၽွမ်ႉၵၼ်တင်း NUG ၵေႃႈ သမ်ႉမီးဝႆႉတၢင်းၼိုင်ႈ။ ၸိူင်ႉၼၼ်ၼၼ်ႉၵေႃႈ ပႃႇတီႇၵၢၼ်မိူင်းၵေႃႈ မိူၼ်ၼၼ် ဢၼ်မႃးႁဵတ်းၵၢၼ်ၸွမ်း NUG ၵေႃႈ ႁၼ်လူတ်းယွၼ်ႇၵႂႃႇၽွင်ႈ ၵေႃႈမီးၼၼ်ႉၼႃႇၼေႃႈ။ ပေႃးတူၺ်းထႅင်ႈပႃႇတီႇၼိုင်ႈၵေႃႈ ဢၼ်ၵႂႃႇႁူမ်ႈၵၼ်တင်း ၼၵသႁေၵေႃႈ ယၢင်ႈၸူးၵၢၼ်မိူင်း ဢၼ်တေၵႂႃႇတိၵ်းတိၵ်းၵေႃႈ သမ်ႉမီးယူႇၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ ၵဵဝ်ႇၵပ်းလွင်ႈ PDF ၼႆႉၵေႃႈလီ NUG ၼႆႉၵေႃႈလီ ပေႃႇလသီႇ SSPP မီးဝႆႉၸိူင်ႉႁိုဝ်ၽွင်ႈၶႃႈ။ ၵဵဝ်ႇၵပ်းလူၺ်ႈလွင်ႈ NUG တင်း PDF ၼႆႉၶႃႈၼေႃႈ ၸၼ်ႉပဵၼ်မႃးၼႆႉ မၼ်းၼမ် ပဵၼ် CRPH ၼေႃႈ ပဵၼ် ၶႃႈ CDM ႁေမႃး CRPH တင်း CDM လုၵ်ႉတီႈၼၼ်ႈႁေ ပဵၼ်မႃး NUG ပဵၼ်မႃး PDF ၼေႃႈ။ ၼႂ်းၸိူဝ်းၼႆႉၼႆႉ ပၼ်ႁႃၼႆႉ မၼ်းပဵၼ် ပေႃးဝႃႈမၢၼ်ႈဝႃႈၼႆ မၼ်းပဵၼ် ဢႃႇပျၢႆႇမုႉ ႁဝ်းဝႃႈ ႁိမ်တိၼ်ၼင်ႇၵၼ် ၼႂ်း NLD ၵေႃႈပဵၼ်မၢၼ်ႈၵၼ်။ သိုၵ်း ၽၢႆႇသိုၵ်းဝႃႈ ၸၢင်ႉႁၢႆႉယေးၵေႃႈပဵၼ်မၢၼ်ႈၼႃႇ။ လုၵ်ႉတီႈမၼ်းတႄႇမႃးတီႈ ၸၢင်ႉႁၢႆႉယေးတင်း NLD ၶွင်ဝႃႈ NLD ၵေႃႈပဵၼ်မၢၼ်ႈ ၸၢင်ႉႁၢႆႉယေးၵေႃႈပဵၼ်မၢၼ်ႈ ၽၢႆႇလင်ၵေႃႈမီး တပ်ႉသိုၵ်းမၢၼ်ႈထႅင်ႈ USDP ၵႂႃႇ ၸၢင်ႉႁၢႆႉယေးၵႂႃႇ။ တီႈၼႆႈၼႆႉၵေႃႈ ၽၢႆႇ USDP တူၵ်းသုမ်းၵႂႃႇလႄႈ ၽၢႆႇတပ်ႉသိုၵ်းဢၼ်မီးယူႇၽၢႆႇလင် USDP မႃးႁၼ်ၸႂ်လႆႈ ၸင်ႇဝႃႈသိမ်း NLD မၼ်းပဵၼ်မႃးၸိူင်ႉၼႆ ပွင်ႇဝႃႈ မိူဝ်ႈလဵဝ် ပေႃးႁဝ်းမႃးတူၺ်း ယၢမ်းလဵဝ်ၶွင် NLD ၼႆႉ တေလႆႈဝႃႈပဵၼ်ၸၼ်ႉပေႃႉႁၵ်း လူႉလႅဝ်ၵႂႃႇၵေႃႈဝႃႈလႆႈ။ ပေႃးၼၼ်လႄႈ တီႈဢၼ်ၼႆႉ ၶဝ်ပဵၼ်ပၼ်ႁႃယူႇၼႆႉၼႆႉ ႁဝ်းၶႃႈႁၼ်ၼႆႉ မၼ်းပဵၼ် မိူဝ်ႈဢွင်ႇသၢၼ်းသူႉၵျီႇ မီးဢႃႇၼႃႇ ႁႄႉပဵၼ်ၶုၼ်မိူင်း ႁႄႉၽွတ်ႈလႆႈဢသူဝ်းယႃႇယူႇၵေႃႈ တီႈၶၢၼ်းၵၼ်တႃႇပုၼ်ႈတႃႇမိူင်း ၸၢဝ်းၶိူဝ်းႁဝ်းၸိူဝ်းၼႆႉ မၼ်းႁဵတ်းဢႃႈ ႁဵတ်းၵေႃႈဢမ်ႇႁဵတ်း ဝူၼ်ႉၵေႃႈဢမ်ႇပေႃးဝူၼ်ႉ။ မၼ်းၵေႃႈလၢတ်ႈၸိူင်ႉၼၼ်လႄႈ လၢတ်ႈတီႈၸဝ်ႈၶုၼ်ဝုၼ်းဢူး မိူဝ်ႈၸဝ်ႈၶုၼ်ဝုၼ်းဢူး ပႆႇသဵင်ႈမုၼ်ၼေႃႈ။ ထၢမ်မၼ်းၼႆ တီႈႁဝ်းႁဵတ်းၼႆႉ ႁဝ်းႁဵတ်းပုၼ်ႈတႃႇတီႈမူႇၵရေႇသီႇၵေႃႈ ႁဝ်းဢမ်ႇပႆႇႁဵတ်းပုၼ်ႈတႃႇၸၢဝ်းၶိူဝ်း ႁဝ်းဢမ်ႇႁဵတ်းပုၼ်ႈတႃႇၸၢဝ်းၶိူဝ်းသူ ၸၢဝ်းၶိူဝ်းသူ သူၶႂ်ႈႁဵတ်းသင်ၼႆ သူလူဝ်ႇႁဵတ်းဢဝ်ႁင်းၵူၺ်းသူၼႆ မၼ်းႁၢမ်ႈလၢတ်ႈၸိူင်ႉၼႆ။ ၼႂ်းၼၼ်ႉၵေႃႈ ဢမ်ႇၵႃးတီႈႁဝ်းဝႃႈ တီႈဢႃးၼႂ်းၸႅတ်ႈ တီႈလွင်ႈယုပ်ႈယွမ်းၶွင် NLD မၼ်းမီးဝႆႉ။ ပူၼ်ႉမႃးၼႆႉ ႁဝ်းဝႃႈ လွင်ႈဢဝ်ၸႂ်ၸၢဝ်းၶိူဝ်းလႄႈ လွင်ႈႁဵတ်းပွင်ပၼ်တူၺ်းထိုင် တီႈၸၢဝ်းၶိူဝ်းၸိူဝ်းၼႆႉ မၼ်းႁဵတ်းမႃးလႄႈ ပွင်ႇဝႃႈ မိူဝ်ႈလဵဝ်ၼႆႉ ၽၢႆႇၼမ်လႄႈ ႁၼ်လႄႈ မၼ်းပဵၼ်ၵၢၼ်ၶဝ် မၢၼ်ႈတေႃႇမၢၼ်ႈ ႁိမ်တီႈၼင်ႇၵၼ် ၼႆၵေႃႈဝႃႈလႆႈ။ ၶႃႈ။ ၵွပ်ႈပိူဝ်ႈၼႆလႄႈ တီႈယူႇလၢႆ ၼႂ်းပႃႇတီႇပၢႆးမိူင်းႁဝ်း ၼႂ်းႁူဝ်သိူဝ်လႄႈသင် သိူဝ်ၽိူၵ်ႇလႄႈသင် ဢမ်ႇပႃးၸွမ်းၽၢႆႇ ဢၼ်ၶဝ်ႁဵတ်းယူႇၼၼ်ႉၶႃႈ။ လွင်ႈၶဝ်ႁိမ်တီႈၼင်ႇၵၼ်ယူႇ လႅတ်းသီႇပၼ်ႁႃ NUG ဝႃႈ PDF ဝႃႈ ၸိူဝ်းၼႆႉ CRPH ဝႃႈ ၸိူင်ႉႁိုဝ် ဢၼ်ၶဝ်ပဵၼ်ယူႇ လႅတ်းသီႇမိူဝ်ႈလဵဝ်ၼႆႉ ပွင်ႇဝႃႈ ၼႂ်းပႃႇတီႇပၢႆးမိူင်းႁဝ်း တင်းသွင်ဢၼ်ၵေႃႈလီ ၼႂ်းတပ်ႉသိုၵ်းႁဝ်းသွင်ဢၼ်ၵေႃႈလီ ပွင်ႇဝႃႈ ဢမ်ႇၶဝ်ႈၸႂ်ၶဝ်ၼႃႇ ဢမ်ႇၸႂ်ႈ ပိုတ်ႇတူၺ်းဝႆႉယူႇ မိူဝ်ႈလဵဝ်ၼႆႉ ပွင်ႇဝႃႈ ၽၢႆႇလႂ် မၼ်းတေပဵၼ်ႁိုဝ်မႃးၼႆ မၼ်းၸင်ႇမိူဝ်ႈလဵဝ်ၼႆႉ ႁဝ်းၶႃႈၼႆႉ ႁဝ်းၶႃႈတူၺ်းၶဝ်ၼႆႉ မၼ်းမီးဢသူဝ်းယႃႉသွင်ဢၼ်ပႅတ်ႈၼႃႇ။ NUG ဢသူဝ်းယႃႉႁႄ သိုၵ်းၵွင်ႇသီႇဢသူဝ်းယႃႉႁႄ မၼ်းပဵၼ်သွင်ဢၼ်ၸိူင်ႉၼႆဝႆႉလႄႈ ပွင်ႇဝႃႈ မိူဝ်ႈလဵဝ်ၼႆႉ ႁဝ်းတေၸွမ်းၽၢႆႇလႂ်ၵေႃႈ ဢမ်ႇၸၢင်ႈလႆႈ ပွင်ႇဝႃႈ ႁဝ်းတိုၵ်ႉတူၺ်းဝႆႉယူႇ ၼႂ်းပေႃႇလသီႇႁဝ်းဝႃႈ သၵၸၼႆႉလီဢိူဝ်ႈ NUG ၼႆႉလီဢိူဝ်ႈၼႆ ႁဝ်းဢမ်ႇပႆႇဝႃႈ။ ၽႂ်ၽိတ်းၽႂ်ထုၵ်ႇၼႆႉ မိူဝ်ႈလဵဝ်ၼႆႉ ႁဝ်းၶႃႈတိုၵ်ႉတူၺ်းဝႆႉယူႇ ႁဝ်းၶႃႈပႆႇလႆႈတႅပ်းတတ်းဝႃႈ ပဵၼ်ၸိူင်ႉႁိုဝ်ၼေႃႈ ႁဝ်းၶႃႈတိုၵ်ႉယူႇဝႆႉ လႅၼ်ၵၢင်ႁႂ်ႈတူၺ်းဝႆႉၸိူင်ႉၼႆယူႇ။ ၵူၺ်းၵႃႈ ပေႃးတုမ်ႉတိူဝ်ႉမႃးၼိူဝ် ဢၵျူဝ်းသီးဝႃး ပုၼ်ႈတႃႇဝၢၼ်ႈမိူင်းႁဝ်း လႄႈ ၸိူဝ်ႉၸၢတ်ႈလႄႈ ၸိူင်ႉၼၼ်တႄႉၵေႃႈ ႁဝ်းၶႃႈတေဢမ်ႇယႃႇၽၢႆႇလႂ်ၵေႃႈ ႁဝ်းတေယူႇၽၢႆႇၵူၼ်းမိူင်းလႄႈ ၸုၵ်းၸွမ်း ၸိူဝ်းၼၼ်ႉၼႃႇၵႃႈၼေႃႈ ၶႃႈတေတေႃႇသူႈၵႄႈလိတ်ႈၵႂႃႇ။ ဢေႃႈၶႃႈ။ လၢႆးၵူႈလၢႆးလၢႆးၵႂႃႇၼေႃႈ။ ၶႃႈ ဢေႃႈၶႃႈ ဢေႃႈၶႃႈ။ ၵွပ်ႈၼၼ်ၶႃႈလႄႈ ပေႃးဝႃႈႁဝ်းၶႃႈတူၺ်းတေႃႈလဵဝ်ၼႆႉ ၽၢႆႇၼိုင်ႈၵေႃႈ ပေႃးမိူၼ်ၸိူင်ႉၼင်ႇ ပၼ်ႁႃၼႂ်းၸိုင်ႈတႆးႁဝ်းၶႃႈၵႃႈၼေႃႈ ဢၼ် PDF ၼႆႉၶႃႈၵႃႈၼေႃႈ ၸုမ်းသိုၵ်းၵႅတ်ႇၶႄၵူၼ်းမိူင်းၼႆႉ ဢၼ်လုၵ်ႉတၢင်းမၼ်းတလေးၵေႃႈ သမ်ႉဢၼ်ၶိုၼ်ႈမႃးတၢင်းမိူင်းတႆးပွတ်းႁွင်ႇ ႁႂ်ႈမႃးႁဵတ်းသိုၵ်းႁဵတ်းသိူဝ်ၵူႈဝၼ်းၵေႃႈမီး။ သမ်ႉထႅင်ႈဢၼ်တၢင်းၼႂ်းၵႄႈ တၢင်းယၢင်းလႅင် ႁႂ်ႈတၢင်းပွတ်းတွၼ်ႈသီႇ ၽၢႆႇၶုၼ်ပၢင်လွင်းၸိူဝ်းၼႆႉၵေႃႈ သမ်ႉမီးယူႇၼႆၼၼ်ႉၶႃႈၵႃႈၼေႃႈ။ ဢၼ်ၵူၼ်းမိူင်းထတ်းသၢင်တႄႉၵေႃႈဝႃႈ မိူၼ်ၸိူင်ႉၼင်ႇၽၢႆႇသိုၵ်းတၢင်းၸၢၼ်းၵေႃႈ လီထႅမ်ႁႅင်းႁႂ်ႈၵေႃႈ ၵႅတ်ႇၵင်ႈတၢင်းပုၼ်ႉ၊ ၽၢႆႇသိုၵ်းတၢင်းႁွင်ႇၵေႃႈ လီထႅမ်ႁႅင်းႁႂ်ႈၵႅတ်ႇၵင်ႈတၢင်းသၢႆတၢင်းၼႆႉၽွင်ႈၼႆၶႃႈၵႃႈၼေႃႈ။ ပေႃးဝႃႈႁၼ်ၼႆ ပေႃးမိူၼ်ၸိူင်ႉၼင်ႇ သိုၵ်းယၢင်းလႅင်ၶဝ်ၼႆႉ သိုၵ်းၶၢင်ၶဝ်ၼႆႉ မၼ်းမီးပၵ်းပိူင် ဢၼ်တေတူၺ်းတၢင်း PDF ၼႆႉ လႅပ်ႈတေတႅတ်ႈတေႃးႁိုဝ်။ ၵွပ်ႈၼၼ်လႄႈ ဢၼ်ၶဝ်ၽိုတ်ႉၶဝ်ႈမႃးၼႆႉ ဢမ်ႇၸႂ်ႈလႄႈဝႃႈ လူဝ်ႇလႆႈႁဵတ်းၶဵၼ်ၵၼ် ၶႃႈၵႃႈၼေႃႈ။ ၵူၺ်းၵႃႈ တႃႇတေၵုမ်းၵမ်ၵၼ်ၼႆႉ ထုၵ်ႇလီပဵၼ်ၸိူင်ႉႁိုဝ် သင်ၸိူဝ်ႉဝႃႈ ၶိုၼ်ႈမႃးတိၵ်းတိၵ်း မိူၼ်ၸိူင်ႉတၢင်းမူႇၸေႊၵေႃႈဝႃႈ ၸုမ်းသိုၵ်းၸိူဝ်းၼႆႉၼႆၵေႃႈ ဢၼ်ဢႅဝ်ႇႁႃၵဵပ်းၶွၼ်ႇ ၽၢႆႇၼိုင်ႈၵူၼ်းမိူင်းၵေႃႈ ပေႃးပွင်ႉၶၢဝ်းၶႃႈၼေႃႈ။ ဢၼ်တုၵ်းယွၼ်းၼႃႇၶႃႈ ႁၼ်တီႈသုတ်းၵေႃႈ RCSS ထွၼ်ဢွၵ်ႇၵႂႃႇၵေႃႈ ပေႃး SSPP ၶဝ်ႈမႃးၼႂ်းထုင်ႉမၢဝ်းၼႆၵေႃႈ ယႃႇပေႁႂ်ႈသိုၵ်းၶၢင်ဝႃႈ သိုၵ်း TNLA ဝႃႈ မႃးၵဵပ်းၶွၼ်ႇၵူၼ်းမိူင်း ဢၼ်ၼႆႉၼႆႉ ႁႂ်ႈ SSPP လူတ်းယွၼ်းပၼ်ၽွင်ႈ တုၵ်းယွၼ်းပၼ်ၽွင်ႈ ၼႆၸိူဝ်းၼႆႉၵေႃႈမီးၶႃႈၼႃႇၼေႃႈ။ ပေႃးတူၺ်းတေႃႈလဵဝ်ၼႆႉ သမ်ႉသိုၵ်းၸိူဝ်းၼႆႉသမ်ႉ ၵေႃႈသမ်ႉမႃးထႅင်ႈဢဝ်ၼၼ်ႉၶႃႈၼႃႇၼေႃႈ။ လွင်ႈတၢင်းၸိူဝ်းၼႆႉၶႃႈလူး ၶႂ်ႈလၢတ်ႈထၢင်ႇပၼ်ၽွင်ႈၶႃႈၼႆႉဢေႃႈ။ ဢေႃႈ လွင်ႈတၢင်းၸိူဝ်းၼႆႉၼႆႉ ၵဵဝ်ႇၵပ်းလူၺ်ႈ PDF ဢၼ်ထူဝ်း ဢၼ်ထႅဝ်ၶိုၼ်ႈမႃးမိူင်းတႆးၸိူဝ်းၼႆႉၼႆႉ ပေႃးတေမႃးတူၺ်းၼႆႉ မၼ်းၵေႃႈပႆႇမီး ႁူဝ်ႁဵင်မၼ်းပႆႇမီးၼေႃႈ။ ႁူဝ်ပၢၵ်ႇမၼ်းၵေႃႈ ႁဝ်းဝႃႈမၼ်းပဵၼ်တီႈယွပ်ႇတီႈၵမ်ႁႄ မၼ်းမီးဝႆႉ မၼ်းမီးဝႆႉၸွမ်းပီႈၼွင်ႉၶၢင်ႁႄ ဢၼ်ၽၢႆႇၼမ်လႄႈ ဢၼ်တူင်ႉၼိုင်ႁႄ ပႃးသိုၵ်းႁႄ တူင်ႉတိၵ်းတိၵ်းလႄႈ မၼ်းမီးၸွမ်းပီႈၼွင်ႉၶၢင် ပီႈၼွင်ႉပလွင်ႇ ဢီးလွတ်ႈ ၸိူင်ႉၼႆ ႁဝ်းယႂ်ႇယႂ်ႇလူင်လူင်မၼ်းတႄႉ ဢမ်ႇမီး။ ၶႃႈ။ တႄႇမိူၼ်ၸိူင်ႉၼင်ႇ ႁဝ်းဝႃႈ ၵၢၼ်ၵဵပ်းၶွၼ်ႇၼႂ်းဝဵင်းၼႂ်းသင်ၸိူဝ်းၼႆႉတႄႉ မိူၼ်ၸိူင်ႉၼင်ႇ ႁဝ်းဝႃႈ ၶိင်းယႃႇယီႇထမ်ႇမတႃႇၼေႃႈ ၶိင်းလႃႇသီႇလႃႇၼႃႇ ၼၼ်ႉၵေႃႈ ပိုၼ်ၽၢဝ်ႇဝႃႈ PDF တင်းသဵင်ႈၼၼ်ႉ ဢမ်ႇမီးသုၼ်ႇလႆႈၵဵပ်းၶွၼ်ႇ ပၼ်ဢၶႂၢင်ႉၼႆ ၶဝ်ဢွၵ်ႇလိၵ်ႈဢွၵ်ႇလၢႆး ၸိူင်ႉၼၼ်ဢွၵ်ႇယူႇ။ ၼၼ်ႉလႄႈ သမ်ႉဢၼ်ၼိုင်ႈၵေႃႈ ႁဝ်းဝႃႈ တီႈယူႇတီႈ PDF ၵဵပ်းၶွၼ်ႇဝႃႈၼၼ်ႉၵေႃႈ ႁဝ်းၶႃႈၵေႃႈ တိုၵ်ႉၸွပ်ႇသွပ်ႇပႆလမ်းလူၺ်ႈတူၺ်းၸွမ်းယူႇ ႁႂ်ႈဝႃႈ ၼႂ်းယွမ်ႇယမ်တႄႇဢဝ် လႃႈသဵဝ်ႈ မိူင်းယႆ တၢင်းယၢင်း သီႇပေႃႉ ၵျွၵ်ႉမႄး ၸိူဝ်းၼႆႉလႄႈ ယိၼ်းႁၢင်ႇယူႇ။ တၢင်းမူႇၸေႊၼႆႉ လေႃးလႄးၼႆႉ လေႃးၸႂ်ႈတႄႉႁႃႉ ဢမ်ႇၸႂ်ႈတႄႉႁႃႉ ၵူၼ်းယူႇတၢင်းၼွၵ်ႈမၼ်း ႁႂ်ႈၵဝ်းၵိၼ်ႁႃႉ ၸိူဝ်းၼႆႉၼႆႉ ဢၼ်ပဵၼ်ၸုမ်းၵႅင်းၵၼႃႇ ၸိူဝ်းၼႆႉ ၸုမ်းၵႅင်း ၸိူဝ်းၼႆႉ မၼ်းမီးၶႃႈၼႃႇ။ မိူၼ်ၸိူင်ႉၼင်ႇ ပႆႇဝႃႈၼၼ်ႉၵူၺ်း ၸုမ်းလႂ်ၵေႃႈဢမ်ႇဝႃႈ ႁၢင်ႈပဵၼ် RCSS လူႇလူႇ ႁၢင်ႈပဵၼ် SSPP လူႇလူႇ ၶႂ်ႈၶိုၼ်းလႆႈငဝ်းလႆႈပၢႆ မိူၼ်ၸိူင်ႉ ယွပ်းၵူၼ်းမိူင်း ႁႂ်ႈဢဝ်တၢႆတီႈပၢင်လူင် ၸိူဝ်းၼႆႉ ၵူၺ်းသႅတ်ႉမၼ်း ၸိူဝ်းၼႆႉ ႁဝ်းၶႃႈတိုၵ်ႉတူင်ႇသိုပ်ႇမၼ်းၼႆႉ ႁဝ်းၶႃႈတိုၵ်ႉလမ်း ဢၼ်ၼၼ်ႉလႄႈ မၼ်းဢမ်ႇယဝ်ႉလၢႆ ဢမူႉ 10 ပီဢမ်ႇၼဝ်ႈ ၽေႃႇလႆႈမိူဝ်ႈလႂ်ၵေႃႈ ႁဝ်းၶႃႈတိုၵ်ႉဢဝ်ယဝ်ႉ။ ၸိူဝ်းၼႆႉၼႆႉ သိုၵ်းၵေႃႈဢမ်ႇလႅပ်ႈၸႂ်ႉၶႃႈၼႆႉ။ မၢင်တီႈမၢင်လႂ်ၼႆႉ ႁဝ်းၶႃႈတိုၵ်ႉလမ်းၸွမ်း ၵူႈတီႈၵူႈတၢင်း မၢင်တီႈမၢင်လႂ်ၵေႃႈ မၼ်းတေၸႂ်ႉၸိုဝ်ႈပလွင်ႁႃႉ ၸႂ်ႉၸိုဝ်ႈ SSPP ႁႃႉ ၸႂ်ႉၸိုဝ်ႈ PDF ႁႃႉ မၢင်ၸိူဝ်းၼႆႉ ၸႂ်ႉၸိုဝ်ႈ RCSS ႁႃႉၼႆ ၵူၼ်းဢၼ်မေႃၵိၼ်ၸိူင်ႉၼႆၼႆႉ တိုၵ်ႉမီး။ ၵွင်ႈဝႃႈမၼ်းၼႂ်းမိူင်းၼႆႉ မၼ်းၶႂ်ႈလိူင်ႇဢိတ်းၼိုင်ႈ ၵွင်ႈပွတ်းဝႃႈသင်ဝႃႈ ၸိူဝ်းၼႆႉ ၵွင်ႈၵိုတ်းၵွင်ႈၵႅၼ်ႇ ၸုမ်းၼၼ်ႉၸုမ်းၼႆႉ မၢင်ၸိူဝ်းၵေႃႈ ႁဝ်းဝႃႈလႆႈၶၢႆႉႁႂ်ႈ မၢင်ၸိူဝ်းၵေႃႈ သိုဝ်ႉႁႃႉသင်ႁႃႉ ၸႂ်ႈဝႃႈ ၸိူဝ်းၼႆႉ မၢင်တီႈမၢင်လႂ် ပေႃးမီးငိုၼ်းၵေႃႈ သမ်ႉမီးၵွင်ႈဢၼ်ၼႆႉ မၼ်းပဵၼ်မဵဝ်းၼႆလႄႈ သမ်ႉၶိုၼ်းၵဝ်းၵိၼ်ၼႂ်းၵူၼ်းမိူင်းႁဝ်း မႅၵ်ႇၶႃၸုမ်းၼၼ်ႉၸုမ်းၼႆႉ ပေႃးဢမ်ႇႁၼ်တီႈၽႂ်ၵေႃႈ ဢၢၼ်ႇလၢတ်ႈၸိုဝ်ႈမၼ်းၼႆ ၸိူင်ႉၼႆ။ ဢၼ်ၸႂ်ႈဝႃႈ ၸိူင်ႉၼႆၼႆႉ မၼ်း ႁဝ်းၶႃႈတေလႆႈၾၢင်ႉတႄႉတႄႉယူႇ။ ၵေႃႈ ၼိူဝ်ၼၼ်ႉၼႆႉ ဢၼ်တီႈၸိူဝ်း မိူၼ်ၸိူင်ႉၼင်ႇဝႃႈ တၢင်းပွတ်းမူႇၸေႊ ၼမ်ႉၶမ်း ၸၢင်ႈတီႈတွၼ်ႈၼိူဝ်ၸိူဝ်းၼႆႉ မိူၼ်ၸိူင်ႉၼင်ႇဝႃႈ ပလွင်ၵဵပ်းၶွၼ်ႇႁႃႉ ၶၢင်ၵဵပ်းၶွၼ်ႇႁႃႉ တၢင်ႇၸုမ်းႁႃႉ ၸႂ်ႈဝႃႈ ၸိူဝ်းၼႆႉၼႆႉ တီႈပေႃႈမႄႈၵူၼ်းမိူင်းႁဝ်းၶႃႈၵေႃႈ ႁဝ်းယူႇတီႈပႃႇလီႇမိူင်းတႆးႁဝ်းၶႃႈၵေႃႈ ႁဝ်းၶႃႈမီးပုၼ်ႈၽွၼ်း တႃႇတေၵႅတ်ႇၶႄတူၺ်းထိုင်ပၼ်ယူႇ။ ၵွပ်ႈပိူဝ်ႈၼႆလႄႈ တီႈၵူႈၸုမ်းၸုမ်းၸိူဝ်းၼႆႉ ႁဝ်းၵေႃႈ မၼ်းမီးလွင်ႈၵပ်းသိုပ်ႇၵပ်းသၢၼ် ၵပ်းသၢၼ်ၼႆႉ ဢုပ်ႇဢူဝ်းၵၼ်လႆႈယူႇၼေႃႈ။ မၼ်းဢမ်ႇလႆႈတိုၵ်းတေႃးၵၼ်လႄႈ ၸုမ်းလႂ်ၽႂ်ႁဵတ်း ၸိုဝ်ႈၸႂ်ႈၼႆ ၸိူင်ႉႁိုဝ်ၼႆ တီႈၶႅၵ်ႇလၵ်းၶေႃႈမုၼ်းၼႃႇ ၶဝ်ႈတၢင်းႁူင်းႁႂ်ႈသူင်ႇပၼ်လႆႈၼေႃႈ။ ယူႇတီႈငဝ်ႈငုၼ်းႁဝ်းၶႃႈၵေႃႈ တေလူဝ်ႇဢုပ်ႇပၼ်ၼႃႇ ႁဝ်းလူဝ်ႇဢွၵ်ႇလိၵ်ႈပၼ်ႁႃႉ ႁဝ်းဝႃႈႁဝ်းတိုတ်းၶၢတ်ႇတင်းမူတ်း တေဢမ်ႇလႆႈၵဵပ်းၼႆ ၸိူင်ႉၼၼ်ၼႆ ႁဝ်းၶႃႈၵေႃႈ မၼ်းၵေႃႈ မိူဝ်ႈမၼ်းတိုၵ်ႉပဵၼ်မႁႃမိတ်ႉၵၼ်ၵူၺ်းၼေႃႈ ၶဝ်ၵေႃႈ ပႆႇပၼ်ၶေႃႈပူင်ၶေႃႈသင်ႇၵၼ်လႄႈ မၼ်းတိုၵ်ႉလႆႈငူပ်ႉငီႉၶိုၼ်ႈလူင်းၵၼ် ၸိူင်ႉၼႆ ဢဝ်လွင်ႈပွင်ႇၸႂ်ၶႃႈၼႆ တေလႆႈတူၺ်းထိုင်ၼိူဝ်ပေႃႈမႄႈၵူၼ်းမိူင်းႁဝ်း ၼၼ်ႉဝႃႈၼႆ မၼ်းတေလႆႈဢဝ်ၶဝ်ႈၸႂ်ၶဝ်ႈၶေႃး သွင်သၢမ်ၸုမ်း ႁူပ်ႉထူပ်းဢုပ်ႇဢူဝ်းၵၼ်ၼႆ ယွၼ်ႇယွမ်းပၼ် မၼ်းၸင်ႇတေလီမႃးလႆႈၶႃႈ။ ၵွပ်ႈပိူဝ်ႈၼႆလႄႈ ၶႃႈ ၸုမ်းၼၼ်ႉၵေႃႈ ယႃႇပေသႂ်ႇလုမ်းလုမ်း ၸုမ်းၼႆႉၵေႃႈ ယႃႇပေသႂ်ႇလုမ်းလုမ်းၼႆ မၢင်တီႈၵေႃႈ ၶွင် မိူၼ်ၸိူင်ႉၼင်ႇ ၼႃႈတီႈပွတ်းတၢင်းထုင်ႉမၢဝ်းလႄႈသင် တၢင်းပွတ်းတၢင်းၼိူဝ်ၸိူဝ်းၼႆႉၼႆ မၼ်းလႆႈလူႉယုင်ႈယၢင်ႈမႃး တႄႇမိူဝ်ႈပၢၼ်သိုပ်ႇပၢၼ်မႃး ထႅင်ႈၵၼ်ၼေႃႈ။ သိုၵ်းၼႆႉ မၼ်းတိုၼ်းၼမ်မႃး သိုၵ်းတိုၼ်းၼမ်မႃး ၶၢင်ၵေႃႈတိုၼ်းမီးဝႆႉ တႄႇမိူဝ်ႈႁဝ်းၶႃႈဢမ်ႇပႆႇၽႅဝ်ၼၼ်ႉၼေႃႈ။ တႄႇမိူဝ်ႈႁဝ်းၶႃႈဢမ်ႇပႆႇၽႅဝ်ၼႆႉ ဢၼ်တၢင်းၼႂ်း SSNA ၵေႃႈလူႉၼေႃႈ SSNA ၵေႃႈလူႉ SSA ၼႆႉၵေႃႈ သမ်ႉၵမ်ႈၽွင်ႈပဵၼ်ၵေႃႈ ပျီႇတူႉၸိတ်ႉတႄႉ ၵေႃႈလႆႈဝႃႈ ယၢမ်းလဵဝ် လွင်ႈဢုပ်ႉပိူင်ႇၽွင်းငမ်းပၼ် SSPC ၵေႃႈမီးမႃးၼေႃႈ။ တၢင်းထုင်ႉမၢဝ်းႁဝ်းၸိူဝ်းၼႆႉ သမ်ႉလူႉဝႃႈႁႄ ႁဵတ်းၸိူင်ႉၼႆ ၵူၼ်းမိူင်းၼႆႉ မၼ်းၶၢတ်ႇတီႈပိုင်ႈႁႄ လွင်ႈတၢင်ႇမူႇတၢင်ႇၸုမ်း ၸုၵ်းၼႆႉ ၶဝ်ဝႃႈ ၸဵပ်းဢၶွၼ်ႇတုၵ်ႉၸိူဝ်းၼႆႉ ယႃႇပေဝႃႈၶဝ်လႃႈ ႁဝ်းၶႃႈၵေႃႈ မၼ်းၸဵပ်း မၼ်းမႃးႁူဝ်ၸႂ်ၼႆႉ မၼ်းၽႅၼ်ႇတီႈလဵဝ်ၵၼ်ၵူၺ်း။ ၵွပ်ႈၼၼ်လႄႈ ႁဝ်းဝႃႈ ၵူႈၵေႃႉၼမ်ႉၸႂ်ၵေႃႈ ပိူဝ်ႈပဵၼ်တႆးလႄႈ ႁူႉတၵႃႈၶႂ်ႈၸွႆႈတႆးၼႆႉၼေႃႈ။ ဢၼ်ၸႂ်ႈတႆးၼႆႉၵေႃႈ ႁူႉတၵႃႈတေၼမ်ႉၸႂ်တင်းၼမ်တင်းဢေႇၼႆႉ ၸႂ်ႈၶႂ်ႈၸွႆႈထႅမ်သေတႃႉၵေႃႈ မၼ်းတေဢမ်ႇပေႃးၼမ်ၵႂႃႇၼေႃႈ မၼ်းတေဢမ်ႇပေႃးမီးႁႅင်းၸႂ်ၵႂႃႇ။ ၵွပ်ႈၼႆ ႁဝ်းၶႃႈၵေႃႈၼႆႉ ႁဝ်းၶႃႈပွင်ႇၸႂ်ၼႂ်းပေႃႈမႄႈၵူၼ်းမိူင်းႁဝ်းယူႇ။ မိူဝ်ႈပွၵ်ႈၼၼ်ႉၼႆႉ ၶွင်တီႈတပ်ႉႁဝ်းၶႃႈၼႆႉ ၸင်ႇၶိုၼ်းထူဝ်းၶဝ်ႈဢဝ်တီႈယူႇ လီလီငၢမ်းငၢမ်း ၸင်ႇႁႃမီးမႃး ပီသွင်ပီၼႆႉ ၼႆၶႃႈၼႆႉ မိူင်းထုင်ႉမၢဝ်းဢႃႉ။ ၵွပ်ႈပိူဝ်ႈပူၼ်ႉမႃးၼႆႉ ၽႂ်ၵေႃႈမၼ်းၵႂႃႇမေႃၵိၼ်ၼၼ်ႉၼႃႇ ၵွပ်ႈပိူဝ်ႈၼၼ်လႄႈ တၢင်းႁူပ်ႉတၢင်းထူပ်းဢၼ်ၼၼ်ႉၼႆႉ မၼ်းမီးမႃးၼမ်ၼႆဢႃႉ။ ၵူၼ်းမိူင်း မိူင်းထုင်ႉမၢဝ်းၵေႃႈ မၼ်းဢိမ်ႇၸၢင်ႈၼႃႇ ဢဝ်လွင်ႈၸိူဝ်းၼႆႉ။ ၵွပ်ႈပိူဝ်ႈၼၼ်လႄႈ ႁဝ်းဝႃႈ ၼင်ႇႁိုဝ်လႄႈ သမ်ႉပေႃးတေၵႅတ်ႇၶႄလႆႈၸိူဝ်းၼၼ်ႉၼႆၵေႃႈ ႁဝ်းၶႃႈလူဝ်ႇၶတ်းၸႂ် ႁူမ်ႈၸႂ်ႁူမ်ႈမိုဝ်းၵၼ်ၼႆ ႁႃတၢင်းတိုဝ်ႉတၢင်းၵႄႈလိတ်ႈၵႂႃႇလွႆးလွႆး မၼ်းတေပဵၼ်မႃးယူႇၼႆ။ သမ်ႉဢၼ်ၼိုင်ႈၵေႃႈ ၼင်ႇႁိုဝ်လႄႈ တပ်ႉသိုၵ်းႁဝ်း ပႃႇတီႇႁဝ်း သမ်ႉပေႃးၵူၼ်းၼုမ်ႇႁဝ်း သမ်ႉပေႃးတေၶဝ်ႈၸႂ်ပႃးၵေႃႈ ႁဵတ်းပေႃးဢၵျူဝ်းၵူၼ်းတင်းၼမ်လႄႈ ၵႅတ်ႇဢွၼ်ၵၼ် ၵႅတ်ႇၶႄႁႄႉၵၼ်ၵႂႃႇ မၼ်းၸင်ႇတေလႆႈၶႃႈၼေႃႈ။ ၵေႃႈလႄႈ မိူၼ်ၸိူင်ႉၼင်ႇ SNA လူႉၵႂႃႇၵေႃႈ ပဵၼ်ၶၢင်လုမ်းလုမ်းၶႃႈလႄႈ ပဵၼ်ၶၢင်ဢုပ်ႉပိူင်ႇလုမ်းလုမ်းၶႃႈၼႃႇ။ တႄႇမိူင်းၸီးၶိုၼ်ႈၵႂႃႇၸိူဝ်းၼႆႉ ၵမ်းလိုၼ်းမႃးၼႆႉ ပလွင် ၸုမ်းပလွင်ၶိုၼ်ႈမႃးၼႆၵေႃႈ ပလွင်ၵေႃႈ ဢွၼ်တၢင်းၵေႃႈ ပဵၼ်ၶၢင်ထုၵ်ႇပၼ်မူတ်းၶႃႈၼႃႇ ႁူဝ်တေႃႇတိၼ်ၼႆႉ။ ၵူၺ်းၵႃႈ ပလွင်ႁႂ်ႈလႆႈၵဵပ်းၶွၼ်ႇ ႁဵတ်းၸိူင်ႉၼႆ မိူဝ်ႈၶၢင်ၸွႆႈၵူႈပွၵ်ႈ မိူဝ်ႈ KIA ၸွႆႈၵူႈပွၵ်ႈ ၵမ်းၼႆႉ ႁူဝ်တေႃႇတိၼ်ၼႆႉ ႁႂ်ႈပဵၼ် KIA ဢဝ်ပုၼ်ႈၽွၼ်းမူတ်းမူတ်း ႁႂ်ႈၼႆ ၵမ်းၼႆႉသမ်ႉ ၽၢႆႇပလွင်ႁဝ်းၼႆႉသမ်ႉ ပီႈၼွင်ႉၶၢင်ႁဝ်း ဢမ်ႇပၼ်ၶဝ် ပၼ်ယူႇလႆႈ ဢမ်ႇပၼ်ယႂ်ႇၼၼ်ႉၼႃႇ၊ ပၼ်ယူႇပၼ်ၵိၼ်လႆႈ ဢမ်ႇပၼ်ယႂ်ႇလႆႈ။ ၵမ်းလိုၼ်းမႃး ၶဝ်ၵေႃႈမီးပေႃႈလဵင်ႉမႃး ၵႂႃႇတၢင်းသၢႆႉတၢင်းၶႂႃ ႁႅင်းယႂ်ႇမႃးၼႆၵေႃႈ မိူဝ်ႈလဵဝ်ၼႆႉ မီးမႃးၼႃႇ ႁဝ်းဝႃႈၼႆ မိူင်းပလွင် ၶဝ်ၵေႃႈလၢတ်ႈၵႂၢမ်းမႃးၼေႃႈ။ ၵမ်းၼႆႉ ပီႈၼွင်ႉၶၢင်ႁဝ်းသမ်ႉဝႃႈ ၵၶျိၼ်ႇသပ်ႉသတိၵ်ႉၼႆ မၼ်းဢမ်ႇပဵၼ်ယွမ်ႇလဵဝ်ဢႃႈ။ ၼႆႉၶဝ်သွင်ၸုမ်းၵေႃႈ ပေႃးမီးပၼ်ႁႃယဝ်ႉ။ ၵွပ်ႈၼႆလႄႈ ၼင်ႇႁိုဝ် ဢၼ်ပဵၼ်ၸိူဝ်းတႆးႁဝ်းၶႃႈ မီးယူႇၸိူဝ်းၼၼ်ႉ ႁဝ်းၶႃႈတေၵႅတ်ႇၶႄ ႁႄႉၵင်ႈၵႂႃႇၼႃႇ ၼိူဝ်ၸိူဝ်ႉၸၢတ်ႈတႆးႁဝ်းၶႃႈ ၸိူဝ်းၼၼ်ႉ ၵူႈဝၢၼ်ႈၵူႈသူၼ် ၼွၵ်ႈလိူဝ်ၼၼ်ႉ ၵူႈၸိူဝ်ႉၸၢတ်ႈၽိူၵ်ႇၵေႃႈ ႁဝ်းၵေႃႈမီးသုၼ်ႇလႆႈ မီးပုၼ်ႈၽွၼ်း တႃႇတေတူၺ်းထိုင် ၵႅတ်ႇၶႄႁႄႉၵင်ႈၵႂႃႇယူႇၼေႃႈ။ လွင်ႈႁူမ်ႇလူမ်ႈၵူၼ်းမိူင်းႁဝ်း ၵူႈၸိူဝ်ႉၸၢတ်ႈၸၢဝ်းၶိူဝ်း မီးယူႇတင်းပွတ်းႁွင်ႇ ဢမ်ႇၸႂ်ႈဝႃႈတႆးႁဝ်းၵူၺ်း ပေႃးလၢတ်ႈလွင်ႈတႆးႁဝ်းၵူၺ်းၼႆၵေႃႈ မၼ်းႁၢင်ႈၸႂ်ၵႅပ်ႈၼႃႇၼေႃႈ။ ၶႃႈ ၼၼ်ႉလႄႈ မၼ်းပဵၼ်ၵၢၼ်ၶၢဝ်းယၢဝ်း ႁဝ်းၶႃႈတေလႆႈဢဝ်ၶၢဝ်းယၢဝ်းႁေ ၶႃႈ ၵႄႈၵႂႃႇလူးလႄႈ မၼ်းတေၵတ်းယဵၼ်မႃး။ ဢထိၵလႆႈလွင်ႈၶေႃႈလိူတ်ႈပေႃးမူၼ်ႈႁဝ်း လႆႈလွင်ႈပွင်ႇၸႂ်ၵၼ် လႆႈလွင်ႈႁူမ်ႈမိုဝ်းၵၼ် ၸိူင်ႉၼႆပဵၼ်ပိူင်လူင်ၶႃႈ။ ၶႃႈ ၶႃႈ ဢေႃႈ ထၢမ်မႃးၵွၼ်ႇၼႃႇမႃးၶႃႈ။ ၵွႆးၼႃႇ ၶႂ်ႈထၢမ်ႁႂ်ႈမီးထႅင်ႈၶေႃႈၼိုင်ႈၶႃႈဢေႃႈ။ ၸူဝ်ႈၸုမ်းသိုၵ်းမၢၼ်ႈယိုတ်းဢႃႇၼႃႇႁေ ၶွင်မိူင်းမၢၼ်ႈႁေၼႆႉ တေမီး GZ ဝႃႈ ၵူၼ်းၼုမ်ႇၼၼ်ႉၶႃႈၼေႃႈ။ GY ဝႃႈ G ႁင် G ႁင်ဝႃႈ ၵမ်းလိုၼ်းသုတ်းၼႆႉ ၵူၼ်းဢၼ်ဢႃႇယုယႂ်ႇၼႆႉၵၼ်တေႃႈႁေၶႃႈလႃႈ။ ႁဝ်းၶႃႈၵေႃႈပွင်ႇၸႂ်ယူႇ တႃႇၵူၼ်းၼုမ်ႇတေ ၵၢၼ်ၵူၼ်းၼုမ်ႇတေဢွင်ႇမႃးၼႆႉ ၵႃႈတေလႆႈၸႂ်ယႂ်ႇၵူၼ်းထဝ်ႈၶႃႈၼေႃႈ။ တႆးႁဝ်းၶႃႈတႄႉၵေႃႈ တိုၼ်းၼပ်ႉယမ်ၵူၼ်းထဝ်ႈၵူၼ်းၵႄႇ ဢႃႇယုယႂ်ႇၼၼ်ႉၶႃႈၼေႃႈ။ ၶႃႈ ၵွႆးၼႃႇ ႁႅင်းၵၢၼ်မိူင်းဢၼ်ပၼ်ႇၼႆႉ လၢတ်ႈဝႃႈ ဢၼ်သႅၼ်းဢႃႇယုယႂ်ႇၼႆႉ ပၢႆးဝူၼ်ႉမၼ်းၵဝ်ႇႁႅင်းၼႃႇယဝ်ႉ၊ မၼ်းတႅပ်းတတ်းၵေႃႈဢမ်ႇၽဵၼ်ႈယဝ်ႉ၊ ႁႅင်းႁဵတ်းၵေႃႈႁႅင်းဢေႇလူင်းၼႃႇယဝ်ႉ၊ ၸိူင်ႉၼႆၵေႃႈမီးမႃးၼၼ်ႉၶႃႈၼေႃႈ။ ၵွပ်ႈၼၼ်လႄႈ ဢၼ်ၶႃႈၶႂ်ႈႁူႉတႄႉၵေႃႈ ယူႇတီႈ SSPP ႁႄႉၵၢၼ်ပူၵ်းပွင်ၵူၼ်းၼုမ်ႇ ႁႄႉၵၢၼ်ပၼ်တီႈယူႇၵူၼ်းၼုမ်ႇၼႆႉ မီးၸိူင်ႉႁိုဝ်ၽွင်ႈၼႆၶႃႈ။ ဢေႃႈ ၶႃႈ ၶႃႈ ၼၼ်ႉၵေႃႈပဵၼ်ဢၼ်လီၶဝ်ႈၸႂ် လႄႈၵေႃႈ ယဝ်ႉၵေႃႈပဵၼ်ဢၼ်ႁဝ်းၶႃႈၶတ်းႁဵတ်းယူႇၼေႃႈ။ ဢဝ်ၼႆ တီႈၵႃႈၼႆႉၼႆႉၵေႃႈ ၼႂ်းပီၼႆႉၶႃႈၼေႃႈ ပူၼ်ႉမႃး 3 ပီမႃးၼႃႇၶႃႈဝႃႈၼေႃႈ။ ပီၼႆႉၼႆႉ ပဵၼ်ပီဢၼ်ႁဝ်းၶႃႈတေလူဝ်ႇၶတ်းႁႅင်းႁေ ႁဵတ်းလွင်ႈလႅၵ်ႈလၢႆႈ ၼႂ်းမုၵ်ႉၸုမ်း ၼႂ်းပႃႇတီႇ ၼႂ်းပႃးၸဵမ် ၼႂ်းၽၢႆႇသိုၵ်း ၽၢႆႇပၢႆးမိူင်း ၽၢႆႇပၢႆးမၢၵ်ႈမီး ၽၢႆႇၵူႈပၢႆးပၢႆး ၸိူဝ်းၼႆႉ တေပၼ်တီႈယူႇၵူၼ်းၼုမ်ႇၵမ်ႈၼမ် ယဝ်ႉၵေႃႈ ၶိုၼ်ႈမႃးၽိုၵ်းၵၢၼ် ႁဵတ်းၸိူင်ႉၼႆၶႃႈ။ ၼႂ်းပႃႇတီႇႁဝ်းၶႃႈၼေႃႈ။ လွင်ႈၼၼ်ႉတႄႉ ပုၼ်ႈတႃႇၼႂ်းၵူၼ်းၼုမ်ႇတႆးႁဝ်းၶႃႈ ၵူႈတီႈၸိူဝ်းၼႆႉၼႆႉ ဢၼ်တီႈၸိူဝ်းမီးၸၼ်ႉလိၵ်ႈၸၼ်ႉလၢႆးၸိူဝ်းၼႆႉ ဢၼ်ၸိူဝ်း ဢွင်ႇပူၼ်ႉၸၼ်ႉ 10 လႄႈသင် မီးတၢင်းယၢပ်ႇ တႃႇတေသိုပ်ႇၶိုၼ်ႈၸၼ်ႉ 10 ၸိူဝ်းၼႆႉလႄႈသင် ၶိုၼ်ႈၸၼ်ႉ 10 ယဝ်ႉ တႃႇတေၶိုၼ်ႈၸၼ်ႉၸွမ် မီးတၢင်းယၢပ်ႇလႄႈသင် တႃႇတေဢွၵ်ႇၼွၵ်ႈမိူင်း မီးတၢင်းယၢပ်ႇလႄႈသင် ၸႃႉၵေႃႈ ၸိူဝ်းၼႆႉၼႆႉ တီႈႁဝ်းၵေႃႈ ယိုၼ်ႈမိုဝ်းထိုင်ဝႆႉၼႆႉ တေတူၺ်းထိုင်ၸွႆႈထႅမ်ပၼ် ႁႂ်ႈႁဝ်းဝႃႈ ယုၵ်ႉတၢင်ႇ ႁႂ်ႈပၢႆးပိၺ်ႇၺႃႇ ၸိူဝ်းၼႆႉ တိူဝ်းမႃး ၸိူဝ်းၼႆႉ ႁဝ်းၶႃႈၵေႃႈ မီးၽႅၼ်ယူႇၼေႃႈ။ ဢၼ်တီႈ ဢၼ်ၸွႆႈၵေႃႈ ၸွႆႈပူၼ်ႉမႃး၊ ဢၼ်တီႈဢွၵ်ႇႁဵၼ်းၼွၵ်ႈမိူင်း မီးဝႆႉၼွၵ်ႈမိူင်းၵေႃႈ မီးယူႇ။ ၶႃႈ ၼၼ်ႉၼႆၵေႃႈ မိူၼ်ၼၼ်လႄႈ ႁဝ်းဝႃႈတီႈ တႃႇၵူၼ်းၼုမ်ႇႁဝ်း ၵူႈ ႁဝ်းဝႃႈ ၼႂ်းပိုၼ်ႉတီႈ တင်းမူတ်းတင်းသဵင်ႈၶႃႈၼေႃႈ၊ ဢၼ်ႁဝ်းၶႃႈယိုၼ်ႈထိုင်လႆႈတင်းသဵင်ႈၼႆႉ ပိၺ်ႇၺႃႇယိုၼ်ႈၼႆႉ ပဵၼ်လွင်ႈယႂ်ႇဝႆႉ။ လွင်ႈပၢႆးပိၺ်ႇၺႃႇၼႆႉ တႃႇႁဝ်းတေယုၵ်ႉတၢင်ႇ ပၢႆးယူႇလီၵေႃႈလႆႈ တေယုၵ်ႉတၢင်ႇ ပၢႆးမၢၵ်ႈမီးၵေႃႈလႆႈ တေယုၵ်ႉတၢင်ႇ ႁႂ်ႈၵူႈပၢႆးပၢႆး ႁဝ်းပေႃးၶိုၼ်ႈၸၼ်ႉၵႂႃႇၵေႃႈလီ မၼ်းပဵၼ်ဢထိၵႃႉ ၼႂ်းပၢႆးပိၺ်ႇၺႃႇလႄႈ ၵူၼ်းၼုမ်ႇႁဝ်း ဢၼ်တေၶိုၼ်ႈမႃးၼႆႉ ၵွပ်ႈၼၼ်လႄႈ တီႈၼႂ်းႁဝ်း ၼႂ်းငဝ်ႈငုၼ်းႁဝ်းၶႃႈလႄႈသင် တီႈၼႂ်းပိုၼ်ႉတီႈလႄႈသင်ၼႆႉၵေႃႈ ႁဝ်းၶႃႈ ပီၼႆႉၼႆႉ ပေႃးဝႃႈပၢင်ႁူပ်ႉထူပ်းႁဝ်းၶႃႈ ၼႂ်းပီမႂ်ႇၼႆႉၵေႃႈ တေဢဝ်လွင်ႈတၢင်းတိုဝ်းတၢင်းလွင်ႈပီမႂ်ႇၼႆႉႁေ တေမီးပၢင်ႁူပ်ႉထူပ်း တင်းၵူၼ်းမိူင်းႁဝ်းၶႃႈ ၼႂ်းပိုၼ်ႉတီႈ ဢၼ်ၼၼ်ႉၼႃႇ တီႈႁဝ်းၶႃႈ တင်းမူတ်းတင်းသဵင်ႈၼႆႉၵေႃႈ တေမီးၵၢၼ်ဢုပ်ႇဢူဝ်း ပိၼ်ႇပၢႆႇပၢႆးႁေ ၵူၺ်းဢမ်ႇၵႃး ႁဝ်းဝႃႈ တႃႇတေႁူမ်ႈႁဵတ်းႁူမ်ႈသၢင်ႈ ၵူႈပၢႆးပၢႆးၸိူဝ်းၼႆႉၵေႃႈ လႆႈဝၢင်းၽႅၼ်ဝႆႉမီးယူႇၼေႃႈ။ တီႈပၢတ်ႉၸႅတ်ႉၸိူဝ်းၼႆႉၵေႃႈ လႆႈႁၢင်ႈႁႅၼ်းဝႆႉၸိူဝ်းၼႆႉၵေႃႈ မီးယူႇ။ ၼၼ်ႉလႄႈ ႁဝ်းဝႃႈတီႈ ႁႂ်ႈမၼ်းပေႃးမိူၼ်ၸႂ်ႁဝ်းၵမ်းလဵဝ်တႄႉၵေႃႈ မၼ်းငၢႆႈၶႃႈၼႃႇၼေႃႈ။ မၼ်းတေလႆႈဢဝ်ၵၢၼ် တႃႇတေယုၵ်ႉတၢင်ႇလႆႈၸိူဝ်းၼၼ်ႉၼႆႉ ႁဝ်းၶႃႈ မိူဝ်ႈႁဝ်းတေႁဵတ်းမိူၼ်ပီၼႆႉ ႁဝ်းတေလႆႈႁၢင်ႈႁႅၼ်းပူၼ်ႉမႃး 10 ပီ 20 ပီၼၼ်ႉ မၼ်းၸင်ႇတေယုၵ်ႉတၢင်ႇမႃးၽႅဝ်လႆႈမိူဝ်ႈၼႆႉၼၼ်ႉၶႃႈၼႃႇၼေႃႈ။ ဢၼ်ႁဝ်းၶႃႈတေၶႂ်ႈႁဵတ်းမိူဝ်ႈၼႆႉလႄႈ တီႈၸိူဝ်းဢၼ်ႁဝ်းၶႃႈပႆႇႁဵတ်းၸိူဝ်းၼၼ်ႉ ပႆႇလႆႈႁဵတ်းၸိူဝ်းၼၼ်ႉ ၼင်ႇႁိုဝ်လႆႈသမ်ႉ ႁဝ်းတေလႆႈသိုပ်ႇတေယုၵ်ႉတၢင်ႇႁဵတ်းၵႂႃႇၼႆ ၶၢဝ်း 5 ပီ သီႇမၼ်းၸႅတ်ႈ 5 ပီ သီႇမၼ်းၸႅတ်ႈ 10 ပီ သီႇမၼ်းၸႅတ်ႈ 15 ပီ ၶႂ်ႈႁႂ်ႈပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈၸင်ႇတေႁဵတ်းလႆႈ။ ၵွပ်ႈၼၼ်လႄႈ ၼႂ်းႁဝ်းၶႃႈတႄႉ ၼႂ်းပၢၼ်တႆးႁဝ်းၶႃႈၼႆႉ လႆႈၵူႈပၢႆးပၢႆး ပၢႆးသိုၵ်းၸိူဝ်းၼႆႉၵေႃႈ ၵူၼ်းၼုမ်ႇၸိူဝ်းၼႆႉ တေဢဝ်မႃးၶိုၼ်ႈမႃးၽိုၵ်းၵၢၼ် ၼႂ်းပၢင်ၵုမ်ႁူဝ်ပီႁဝ်းၶႃႈၸိူဝ်းၼႆႉၵေႃႈ တီႈၸိူဝ်းမီးလႃးလႃးၼေႃႈ မီးတၢင်းမုင်ႈမွင်း ဢၼ်ထိုင်ဝႃႈ မီးၼမ်ႉၵတ်ႉလႄႈ ၸင်ႇတေပဵၼ်ပူၼ်ႉႁူဝ်ၵႂႃႇမိူဝ်းၼႃႈၸိူဝ်းၼႆႉ တေတိုၵ်းၸၼ်ၶိုၼ်ႈမႃးၽိုၵ်းၵၢၼ် တီႈယူႇႁိမ်းၵႅမ်ႁူဝ်ပဝ်ႈလႄႈသင် တီႈယူႇႁူဝ်ပဝ်ႈလႄႈသင် တီႈယူႇၽၢႆႇပွင်ၵၢၼ်သိုၵ်းလႄႈသင် တီႈယူႇၽၢႆႇပၢႆးမၢၵ်ႈမီးလႄႈသင် တီႈယူႇၽၢႆႇပၢႆးပိၺ်ႇၺႃႇ ပၢႆးယူႇလီလႄႈသင် တီႈဢၼ်ၵိုင်ႇတၢင်ႇၵိုင်ႇတၢင်ႇၸိူဝ်းၼႆႉ ႁဝ်းၶႃႈတေပၼ်တီႈယူႇႁေ ပၼ်ၶဝ်ႈလိူၵ်ႈတင်ႈ ယဝ်ႉၵေႃႈ လိူၵ်ႈတင်ႈႁႂ်ႈမၼ်းၽႅဝ်မႃးၼႂ်းၸၼ်ႉ ၶွမ်ႇမတီႇငဝ်ႈငုၼ်း တီႈၸိူဝ်းမီးလႃးလႃးၼႆႉ တီႈမီးၶေႃႈမုၼ်းတင်းၼမ်လႄႈ ၸၢင်ႈပၼ်လႆႈလွင်ႈ ၵူႈႁဝ်းမုင်ႈႁၼ်မုင်ႈၼႃႈ လႅတ်းသႅဝ်းၽႂ်းၽၢႆႇၸိူဝ်းၼႆႉ မီးလွင်ႈတူၵ်းလူင်းတိုၼ်ႇၸိူင်ႉၼႆ လူဝ်ႇၶိုၼ်ႈမႃးၼႂ်းသီ ၼႂ်းၸုမ်းဢၼ်ႁူဝ်ပၢႆးမိူင်းၸိူင်ႉၼႆၵေႃႈ တေမႃး ၸိူင်ႉၼႆ တီႈယၢၼ်ႇတီႈ ဢသင်သင်ၸိူင်ႉၼႆ ႁဝ်းၶႃႈမီးလွင်ႈၶပ်ႉဝၢင်းၽႅၼ်ဝႆႉ။ ဢေႃႈ ၵူၺ်းၵႃႈ ၼႂ်းပိူင်ႁဝ်းၶႃႈၵေႃႈ လႆႈတူၺ်း ၵူၺ်းၵႃႈ ၵူၼ်းထဝ်ႈၶဝ်ၸိူင်ႉၼႆၼႆႉ ႁဝ်းဝႃႈ ပွင်ႇဝႃႈ မီးၶဝ်ၸင်ႇမီးႁဝ်းၼၼ်ႉၼႃႇၼေႃႈ။ ဢေႃႈ ၵၢၼ်ထူပ်းမိုဝ်းတၢင်းလင်ၼႆႉ ၶဝ်ၸဝ်ႈႁဵတ်းမႃး ၽိတ်းၽိတ်းထုၵ်ႇထုၵ်ႇ ၸိူင်ႉၼႆၼႆႉ မၼ်းၵေႃႈမီးမႃးတင်းၼမ်။ တႄႉ ပေႃးဝႃႈ မၼ်းၽိတ်းလုမ်းလုမ်းၵေႃႈ မၼ်းၵေႃႈဢမ်ႇၶိုၼ်ႈမႃးၽႅဝ်ဝႆႉၸိူင်ႉၼႆၼႃႇၼေႃႈ။ ဢေႃႈ မၼ်းၵေႃႈ ဢၼ်မၢၼ်ႇမႅၼ်ႈၵေႃႈ မီးမႃးတင်းၼမ်လႄႈ ၸင်ႇဝႃႈ ဢၼ်ႁဝ်းၶႃႈတေလႆႈပိုၵ်းသႃၶဝ် ၶဝ်ၸဝ်ႈၵေႃႈ တေဢမ်ႇလႆႈပွႆႇၽႃႈႁဝ်း ႁဝ်းၵေႃႈ ဢမ်ႇလႆႈပွႆႇၽႃႈၶဝ် တေလႆႈပဵၼ်ပၢႆႈ ပိုင်ႈဢိင်ၵၼ်ႁေ သၢမ်ပၢၼ်ၸဵတ်းသႅၼ်းၼႆႉ ပဵၼ်ပၢႆႈတိင်ႇၵၼ်ႁႂ်ႈၼႆၶိုၼ်ႈမႃး မၼ်းၸင်ႇတေလီ။ တႄႉ ၵူၼ်းၼုမ်ႇတေၶိုၼ်ႈမႃးၵေႃႈ ၵူၼ်းထဝ်ႈယူႇတၢင်းလင်ႁေ လူဝ်ႇၸွႆႈႁၢင်ႈၵေႃႈၸွႆႈ လွင်ႈပဵၼ်တီႈပိုၵ်းသႃလႄႈ တီႈဢၼ်ၶဝ်ၸဝ်ႈ မၢင်တီႈမၢင်လၢၼ် ၶဝ်တိုၵ်ႉလူဝ်ႇၵမ်ၸဵၵ်းမၼ်းဝႆႉၵေႃႈ တိုၵ်ႉလူဝ်ႇမီးယူႇ ဢီႈဢွတ်းၸိူင်ႉၼၼ် မၼ်းၵေႃႈ ပိူဝ်ႈသင် ၵူၼ်းၼုမ်ႇဢၼ်ဝႃႈၼႆႉ မၼ်းၸႂ်ဝႆး မၼ်းၸႂ်ႁၢဝ်ႈ လွင်ႈႁဵတ်းၶႂ်ႈပဵၼ်ၼမ် ၽိတ်းႁႃႉထုၵ်ႇႁႃႉ မၢင်ပွၵ်ႈ ပႆႇမီးထူပ်းမိုဝ်းၼႆ မၢင်ပွၵ်ႈၼႆ ၵူၼ်းႁဝ်းၶႃႈၼႆႉ ၽိတ်းမူတ်းမၢၼ်ႇသဵင်ႈသဵင်ႈ မၼ်းဢမ်ႇမီးၼႂ်းၽၢႆႇၼၼ်ႉလႄႈ ပေႃးမၼ်းႁဵတ်းမၢၼ်ႇမႅၼ်ႈ 60% 40% ၼႆႉ ပဵၼ်လွင်ႈတၢင်းယုပ်ႈယွမ်းၼႆႉၵေႃႈ ပွင်ႇဝႃႈ မၼ်းလိုၵ်ႉၶိုၼ်ႈၼႃႈလႆႈၼၼ်ႉၶႃႈၼေႃႈ။ ပေႃးဝႃႈ 50 50 တႄႉ မၼ်းဢမ်ႇဢွင်ႇၼၼ်ႉၼႃႇ။ ၶႃႈ ၵေႃႈပဵၼ်လႆႈ ႁဝ်းဝႃႈ တီႈၸိူဝ်းၼၼ်ႉၼႆႉၵေႃႈ လွင်ႈလႅၵ်ႈလၢႆႈၼႂ်းမုၵ်ႉၸုမ်းၸိူဝ်းၼႆႉမီးယူႇ။ ၶႃႈ မုၵ်ႉၸုမ်းလွၵ်းၼၼ်ႉၵေႃႈ ပုၼ်ႈတႃႇၵူၼ်းၼုမ်ႇႁဝ်းၶႃႈ ဢၼ်ပဵၼ် ၵျႅၼ်ႇၼေႃႇရေးသျိၼ်း ဢၼ်တီႈဢယႃႇၽႅတ်ႈ ၼႂ်း 11 လႄႈ တင်းၵူႈပၢႆးပၢႆး ဢၼ်ပဵၼ်ပပ်ႉလိၵ်ႈၸိူဝ်းၼႆႉၵေႃႈ ႁဝ်းၵေႃႈ ၵေႃႈလႆႈၼႆႉ တီႈႁူင်းႁဵၼ်းၽူႈမီးၸၼ်ႉႁဝ်းၶႃႈ ၶဝ်တေပိုတ်ႇဝႆႉ။ ဢေႃႈ ၵႂၢင်ႈၵႂၢင်ႈ ဢၼ်တီႈၵူၼ်းမိူင်းၼႆႉၵေႃႈ မႃး ပေႃးဝႃႈလႆႈမႃးၶိုၼ်ႈမႃးႁဵၼ်းမႃးသွၼ်ယဝ်ႉၼႆၵေႃႈ ၶိုၼ်းလူင်းၵႂႃႇ မၼ်းၵေႃႈ ၸႂ်ႉတိုဝ်းလႆႈၵူႈပၢႆးပၢႆး။ ၼွၵ်ႈၼၼ်ႉၵေႃႈ တီႈႁူင်းႁဵၼ်းၵူၼ်းၼုမ်ႇၵေႃႈ ထရဵၼ်းပၼ်ဢၼ်တီႈပဵၼ်ၵူၼ်းမိူင်း ဢေႃႈ ယူဝ်းယူဝ်း ၶႃႈ ယဝ်ႉၵေႃႈ သွၼ်ပၼ် မႅၼ်ႇၼေႇၵျ်မႅၼ်ႉ ဝႃႈသင်ဝႃႈၼေႃႈ ပိၺ်ႇၺႃႇ ဝႃႈ လႆႈတူၺ်း တႄႉမူၺ်းဝၢင်းၸဝ်ႈဢႃႈ ၵူႈမဵဝ်းၵူႈမဵဝ်းၸိူဝ်းၼႆႉၵေႃႈ ၶတ်းၸႂ်ပိုတ်ႇဢွၵ်ႇ။ ၼွၵ်ႈၼၼ်ႉၵေႃႈ ဢၼ်ႁဝ်းၶႃႈ ၶႃႈ ပွင်ပဵၼ်လႆႈၸိူဝ်းၼၼ်ႉၵေႃႈ ႁဝ်းၶႃႈ ဢွၵ်ႇပတ်ႉၸႅတ်ႉမၼ်းၼႆ သူင်ႇဢွၵ်ႇၼွၵ်ႈမိူင်း။ ၵူၺ်းၵႃႈၼႆ ပေႃးဝႃႈ တီႈမူႇၸုမ်းႁဝ်းၵမ်ႉၸွႆႈၵၢၼ်ၼႆၵေႃႈ ၶၢဝ်းတၢင်းၵႃႈႁိုဝ် ပေႃးယဝ်ႉမႃး ပေႃးႁဵၼ်းယဝ်ႉၼွၵ်ႈမိူင်းမႃး တေလႆႈမႃးၸွႆႈၵၢၼ်ၼႂ်းမုၵ်ႉၸုမ်းၸိူင်ႉႁိုဝ် ဢၼ်ဝႃႈၼႆ ၵေႃႈလႆႈမီးပိူင်မၼ်းၶႃႈၼေႃႈ။ ဢေႃႈ ဢူဝ်ႇၶေႇ ၵႂႃႇမႄႈ တႄႉပႆႇမုၵ်ႉၸုမ်းတေလႆႈၸွႆႈသင် ဢေႃႈ မၼ်းမီး ဢႃႇမၶၢမ်ႇၼၼ်ႉၼႃႇၼေႃႈ။ ၶႃႈ ဢၼ်မုၵ်ႉၸုမ်းဢၼ်ဝႃႈၼႆႉၵေႃႈ ၽၢႆႇလင်မုၵ်ႉၸုမ်းၼႆႉ မၼ်းၵေႃႈမီးၵူၼ်းမိူင်းၼႆၶႃႈၼႃႇ။ ဢေႃႈ မုၵ်ႉၸုမ်းဢၼ်ဝႃႈၼႆႉၵေႃႈ မၼ်းႁဵတ်းတႃႇၵူၼ်းမိူင်း မၼ်းပဵၼ်ၶွမ်ႇပၼီႇဢၼ်ၵူၺ်း ပေႃးလႃႈသိုဝ်ႈသိုဝ်ႈ။ လႄႈၵေႃႈ ၼႆလႄႈ ႁဝ်းၶႃႈဝႃႈ တၢင်းပုၼ်ႈတႃႇၵူၼ်းၼုမ်ႇႁဝ်းၶဝ် ဢၼ်တေၶိုၼ်ႈမႃးၵေႃႈ ႁႂ်ႈမီးလွင်ႈ လဵပ်ႈႁဵၼ်းတၢင်းၼမ်ႁႄ တေဢဝ်ပိၺ်ႇၺႃႇတၢင်းၼွၵ်ႈမႃးၽွင်ႈႁႄ တၢင်းလဵပ်ႈႁဵၼ်းတၢင်းၼႂ်းၽွင်ႈႁႄ မၢင်မဵဝ်းၵေႃႈ ဢၼ်ၵိုင်ႇဢၢပ်ႈႁဝ်း ၶႃႈ ၵႃႇလတေႇတၼႆႉ ပဵၼ်ၵိုင်ႇဢၢပ်ႈႁဝ်း သွၼ်မႃးၼႆႉ သွၼ်မႃးတၢင်းၼမ်ၵေႃႈ ဢၼ်တေၵိုင်ႇဢၢပ်ႈႁဝ်း ဢၼ်မီးလႅတ်းသီႇ ၼႂ်းမိူင်းၼႆႉ ႁဝ်းၶိုၼ်း ဢၼ်လႂ်တေၵိုင်ႇဢၢပ်ႈႁဝ်း ႁဝ်းၵေႃႈမႃးႁဵတ်းဢၼ်ၼၼ်ႉၶႃႈၼႃႇၼေႃႈ။ ၶႃႈ လႆႈႁဵတ်းၸွမ်း ႁဝ်းဝႃႈ မၼ်းၸၢင်ႈဝၢင်းပိူင်တၢႆလီလီဝႃႈၼေႃႈ။ ၸႂ်ႈၶႃႈ ပွင် ၸႂ်ႈ လုၵ်ႉၽိုၼ်ႉၼႆ မၢင်မဵဝ်းၼႆ ႁဝ်းလုၵ်ႉၽိုၼ်ႉမၢၼ်ႈ ႁဝ်းတိုၵ်ႉၸၢႆႇငိုၼ်းမၢၼ်ႈၼၼ်ႉၼႃႇ မႃးဝႃႈ မိူဝ်ႈလႂ်ၵေႃႈ လႆႈတူၺ်းပႃးဝႃႈ မၢၼ်ႈႁဵတ်းသင်ယူႇၼၼ်ႉၼႃႇ။ မိူင်းႁိမ်းႁွမ်းႁဝ်းႁဵတ်းသင်ယူႇ ႁဝ်းသမ်ႉပဵၼ်သင်ယူႇ ၵူၼ်းမိူင်းႁဝ်းပဵၼ်သင်ယူႇ လူဝ်ႇဢီႈသင်ၼၼ်ႉ ႁဝ်းသမ်ႉ ၶႃႈ မေႃသင်ဝႆႉ ဢၼ်လႂ်တေႁဵတ်းလႆႈ ဢၼ်လႂ်တေဢမ်ႇႁဵတ်းလႆႈၼၼ်ႉၶႃႈၼႃႇ။ မၼ်းတေလႆႈမႃး ၶႃႈ ႁူမ်ႈၵၼ်ၼႆ တင်းႁဵတ်းၼႂ်းထူပ်းမိုဝ်း ၼင်ႇတီႈဢွင်ႇမၢၼ်ၼႆၶႃႈ။ ၶႃႈ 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 ၶႃႈ။ ၵွၼ်ႇပႆႇလုၵ်ႉလိုၼ်းၼႆႉၶႃႈ ၵမ်းထီႉသၢမ်ၼႆႉ ငိၼ်းဝႃႈ ၾၢႆႇ ၼၵသၶဝ် NAC ၶဝ် SAC ၶဝ် ဢေႃႈ ႁၢင်ႈႁႅၼ်းႁွင်ႉဝႆႉဢဝ်ၼႆၶႃႈဢေႃႈ။ ၵႃႈတေၵႂႃႇႁူပ်ႉၵမ်းထီႉသၢမ် ပေႃးႁူပ်ႉၵမ်းၼႆႉ သမ်ႉဝႃႈတေၶႂ်ႈႁူပ်ႉၸွမ်းၵၼ်တင်းမူတ်းဝႃႈၼႆၶႃႈ။ လွင်ႈတႃႇတေႁူပ်ႉၵမ်းထီႉသၢမ်ထႅင်ႈၵမ်းၼိုင်ႈၼႆႉ မီးဝႆႉၸိူင်ႉႁိုဝ်ၽွင်ႈၶႃႈ။ တီႈၵႃႈၼႆႉၼႆႉ လွင်ႈတၢင်းဝႃႈၶဝ် ဢွၵ်ႇလိၵ်ႈၽိတ်ႉမွၵ်ႇဝႃႈ သင်ဝႃႈ တေပႆႇမီးၼင်ႇၵဝ်ႇ ၵေႃႈတေပဵၼ်လူမ်း တီႈၶဝ်ဝႃႈ လေႇတၢၼ်ႇ ၶဝ်ဝႃႈၼေႃႈ သဵင်သူပ်းၶဝ် ဢၼ်ၶဝ်ဝူၼ်ႉဝႆႉၵႂႃႇၼေႃႈ ၶဝ်လႆႈ မႃးလႆႈ မၼ်းႁဵတ်းသင်ၼႆ မၼ်းဝၢင်းဝႆႉ ပလႅၼ်ႇမၼ်း တီႈမိူဝ်ႈမၼ်းတႄႇသိမ်းဢႃႇၼႃႇၼၼ်ႉၼေႃႈ မိူဝ်ႈမၼ်းပႆႇသိမ်းၼႆႉ ဝႃႈၸိူင်ႉၼႆ တႃႇတေသိမ်းဢႃႇၼႃႇၼၼ်ႉ မၼ်းၵေႃႈဢဝ်ၶၢဝ်းယၢမ်းပဵၼ် 2-3 လိူၼ်ၼႆႉ ဝၢင်းၽႅၼ်တေႃႇထိုင် ပေႃးဝႃႈသိမ်း ဢွင်ႇသၢၼ်းသူႉၵျီႇၶဝ် NLD ဢသူဝ်းယႃႉ ၵႂႃႇယဝ်ႉ ၶဝ်တေၶိုၼ်းမႃး သၵသ သိုၵ်း ဢုပ်ႉၶျူဝ်းယေးၵွင်ႇသီႇၼႆႉ သိမ်းဢုပ်ႉၶျူဝ်းယေးၵွင်ႇသီႇၼႆႉ ႁဝ်းတေၵႂႃႇၸိူင်ႉႁိုဝ် ၼိုင်ႈတေပဵၼ်ၽႂ် သွင်တေပဵၼ်ၽႂ် သၢမ်တေပဵၼ်ၽႂ် ၶဝ်ၶပ်ႉၶွမ်းဝႆႉ ၼႂ်းယၢမ်းလႄႈ ဢသူဝ်းယႃႉ ၶဝ်ၶပ်ႉဝႆႉမူတ်း။ ၼွၵ်ႈၼၼ်ႉ ၵေႃႈ မၼ်းၵေႃႈ ပလႅၼ်ႇ ဢၼ်တေလဵၼ်ႈၼိူဝ် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တေလဵၼ်ႈၸိူင်ႉႁိုဝ် ဢၼ်ၶဝ်မုင်ႈမႃး ဢၼ် PDF ၸိူဝ်းၼႆႉ ပဵၼ်မႃးၸိူဝ်းၼႆႉ ၶဝ်ၼၼ်ႉလႆႈပဵၼ်ဢထူးမၼ်း ႁႂ်ႈပေႃႇမႃးၼႆ ဢဝ်ၶဝ်တေႁူဝ်ယုင်ႈႁူဝ်ၸဵပ်းဢိတ်းၼိုင်ႈ။ ၵမ်းၼႆႉလႄႈ ႁဝ်းဝႃႈ ၶဝ်တေႁဵတ်း ၶဝ်တေႁဵတ်းဢၼ်လႂ် ၶဝ်တေဢဝ်ဢၼ်လႂ် ၶဝ်တေပၼ်ဢၼ်လႂ် ၶဝ်တေဢဝ်ဢၼ်လႂ် ၶဝ်တေၼႄဢၼ်လႂ် ၶဝ်တေသူင်ႇဢၼ်လႂ်ၼႆ ၶဝ်မီးဝႆႉဝႃႈ ၼၼ်ႉလႆႈပဵၼ်ၽႅၼ်ၶဝ် လွင်ႈၶဝ်ၶႂ်ႈႁဵတ်း လွင်ႈႁဝ်းၶႃႈတႄႉၵေႃႈ တီႈၸုမ်းဢၼ်ႁူဝ်ပၢႆးမိူင်းၵေႃႈ တေပႆႇလႆႈဢုပ်ႇၵၼ် တေပႆႇလႆႈဢုပ်ႇၵၼ်။ ၵူၺ်းၵႃႈ ႁဝ်းမႃးတူၺ်းၼႆႉ ၶဝ်ဢမ်ႇၸၢင်ႈဢုပ်ႇသင်တႄႉတႄႉ ဢမ်ႇၸၢင်ႈဢုပ်ႇသင်တႄႉတႄႉၼႆလႄႈ ႁဝ်းမႃးတူၺ်း ပွင်ႇဝႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မၼ်းမီးသိုၵ်းၵေႃႈ မၼ်းတပ်ႉသိုၵ်းၵေႃႈ မၼ်းပဵၼ်သၼိတၸႃႉ ၽွႆႉသီးဝႆႉတႄႉတႄႉတေႃးတေႃး မီးဝႆႉတပ်ႉသုမ် မီးဝႆႉတပ်ႉထႅဝ် မီးဝႆႉတပ်ႉမူႇ မီးဝႆႉတပ်ႉၽႄတပ်ႉၵွင် တပ်ႉၸုမ်း မီးတေႃႇထိုင်တပ်ႉမႃႉ မီးဢၼ်ႁူဝ်မိုၼ်ႇႁူဝ်သႅၼ်မႃးၶႃႈၼႃႇ။ ၸုမ်းသိုၵ်းၶႄႇၵွင်ႈဢွၼ်ႇၵွင်ႈလူင်ၼႆႉ သဵင်ႈလႄႈၸဝ်ႈ ဢမ်ႇပေႃးပိူင်ႈၵၼ်တင်းတပ်ႉမတေႃႇမၢၼ်ႈၶဝ် လိူဝ်သေဝႃႈ ဢမ်ႇမီး တပ်ႉၼမ်ႉတပ်ႉလူမ်းၶဝ်မွၵ်ႈၼၼ်ႉၶႃႈဝႃႈ။ မိူဝ်ႈတပ်ႉလိၼ်ၸိူဝ်းၼႆႉလႄႈ ပေႃးဝႃႈသိုၵ်းပႆလိၼ်မႃးၼႆ ဢၼ်ၼႆႉ ၸုမ်းယိပ်းၵွင်ႈၵၢင်ႇ ဢၼ်ၸၢဝ်းၶိူဝ်းၸိူဝ်းၼႆႉ မၼ်းၵေႃႈဢမ်ႇပေႃးယွမ်းသေၶွင်တပ်ႉသိုၵ်းမၢၼ်ႈၶဝ်။ ၵွပ်ႈပိူဝ်ႈၼႆလႄႈ သိုၵ်းၸၢဝ်းၶိူဝ်းၼႆႉ ၶဝ်ၶတ်းၸႂ်ႁႂ်ႈလဵၼ်ႈဝႆႉ တေလဵၼ်ႈဝႆႉႁေ သမ်ႉဢၼ်တေပေႃႇ ဢၼ်ပေႃႇမႃးဝႃႈ ၼႆႉ ၼင်ႇႁိုဝ်လႄႈ ၵွင်ႈၵၢင်ႇမၢၵ်ႇၸိုင်ႈယၢမ်း ဢဵၼ်ႁႅင်းၼႃႇၶႃႈ မီးဝႆႉတီႈၸၢဝ်းၶိူဝ်း ၼင်ႇႁိုဝ်တေဢမ်ႇၵႂႃႇ တၢပ်ႈပၼ်တီႈ ၸုမ်း PDF ဝႃႈသင်ႁႃႉ ဢၼ်တေလုၵ်ႉၵဝ်းၶဝ်ၸိူဝ်းၼႆႉ ဝႃႈလဵၼ်ႈဝႆႉၼႆ ထိင်းဝႆႉၼႆႁေ ၽဵဝ်ႈဢၼ်ၼႆႉ မၼ်းပဵၼ်ဝႆႉၽၢင်ႁၢင်ႈမဵဝ်းၼၼ်ႉၵူၺ်း။ ႁဝ်းႁၼ် ၵေႃႈမၼ်း ၵၢၼ်ပၢႆးမိူင်း တႃႇတေၵႂႃႇဢုပ်ႇလႆႈယႂ်ႇလူင်လူင် မၼ်းပႆႇမီး ဢုပတေႇၵေႃႈ မၼ်းၸၢင်ႈမီးၵႃႈလႂ် ႁဝ်းပေႃးတၢင်ႇဢဝ်ၼႃႇ ၶဝ်ၸမ်ႉႁပ်ႉၼႃႇ လုတ်ႉတေႃႇၵေႃႈမီး သင်ၵေႃႈမီး ၶဝ်တေမီးဢုပတေႇ ၶဝ်တေမီး မၼ်းလူဝ်ႇတႃႇတေမၵ်းမၼ်ႈၼႆ လူဝ်ႇလႆႈဢဝ် လုတ်ႉတေႃႇမၵ်းမၼ်ႈ ဢုပတေႇမၼ်းၼႃႇ ၵူၼ်းတင်းၼမ်မၵ်းမၼ်ႈၶႃႈလူး ၸႃႉ ၼႆႉပဵၼ် ၶႃႈ လူႇရီႇသိုၵ်းဢေႃႈဝႃႈ ဢုပတေႇ တေမၵ်းမၼ်ႈၵၼ် ၼႆၵေႃႈ မၼ်းၵေႃႈသိုပ်ႇပဵၼ် ၸႂ်ႈ ၸဝ်ႈဢႃႇၼႃႇသိုၵ်းၵႂႃႇၵေႃႈၼႃႇ ဢၼ်ၼၼ်ႉလႄႈ ၽၢၼ်ႇၵမ်ႉထႅမ်မၼ်း ၵေႃႈဝၼ်းၼၼ်ႉလႄႈ ႁဝ်းဝႃႈ ဢၼ်မၼ်းတေႁၢင်ႈႁႅၼ်းၼႆႉ ဢုပ်ႇထႅင်ႈဝႃႈၼႆ မၼ်းပဵၼ်ၵၢၼ်လဵၼ်ႈႁႂ်ႈ ၸၼ်ၶၢဝ်းယၢမ်း ႁဝ်းၶႃႈႁၼ် လဵၼ်ႈတၢင်းႁႂ်ႈ တေၽဵဝ်ႈတၢင်း မၼ်းပဵၼ်ၸိူင်ႉၼႆ။ ၶႃႈ ၶႃႈ ဢေႃႈ ၵမ်းလိုၼ်းသုတ်းၶႃႈ ၽၢႆႇၼိုင်ႈၵေႃႈ ပီမႂ်ႇတႆးႁဝ်းၶႃႈၵေႃႈ ထိုင်မႃးႁေ ပီမႂ်ႇလုမ်ႈၾႃႉၵေႃႈ ၸမ်တေၶၢမ်ႈပူၼ်ႉထႅင်ႈယဝ်ႉယဝ်ႉ။ ၵွပ်ႈၼၼ်လႄႈ တူဝ်မႂ်ႇၸႂ်မႂ်ႇၵေႃႈ ဢွၼ်ၵၼ်လၢင်ႉႁေ တေၶၢမ်ႈၸူးပီမႂ်ႇၼႆ ၵမ်ႈၼမ်ၵေႃႈဝႃႈၼႆၶႃႈၼေႃႈ။ ပိူၼ်ႈပေႃးဝႃႈ ပီႈၼွင်ႉတႆးၼႆႉ ၵဵဝ်ႇၸွမ်းပွႆးၵႄႈ ဢမ်ႇသူၼ်ၸႂ်ၵၢၼ်မိူင်း တႃႇတေဢဝ်သုၼ်ႇလႆႈဢီႈလႃႈၼႆ မၢင်ပွၵ်ႈၵေႃႈ တေလႆႈဝႃႈ လွင်ႈႁႅင်းၸႂ်ၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈယဝ်ႉၶႃႈ ယူႇတီႈ SSPP ႁေ ဢၼ်ၶႂ်ႈၽၢၵ်ႇၵႂၢမ်းထိုင် ပေႃႈမႄႈၵူၼ်းမိူင်းႁဝ်းၶႃႈ ၸိူဝ်းသူင်သိူဝ်းၸွမ်းပီမႂ်ႇတႆးႁေ ၶၢမ်ႈပူၼ်ႉပီၵဝ်ႇ ယၢင်ႈၸူးပီမႂ်ႇၵေႃႈလီ ၶၢမ်ႈပူၼ်ႉ ဢၼ်ၵဝ်ႇႁေ ယၢင်ႈၸူးႁႅင်းမႂ်ႇၵေႃႈလီ ႁၢမ်းထႅင်ႈ ၶႂ်ႈၽၢၵ်ႇတွၼ်ႈၸူး RCSS ၵေႃႈလီ ၵႂၢမ်းၼႂ်းဢူၵ်းၼႂ်းၸႂ် မီးၸိူင်ႉႁိုဝ် လၢတ်ႈပၼ်ၶွင်ၶႃႈ။ ၶႃႈ ၶႃႈ ဢၼ်ၼႆႉၵေႃႈ တီႈဝႃႈမၼ်းပီသုတ်းၼေႃႈ။ ၶႃႈ။ ပီဢင်းၵိတ်ႉၵေႃႈသုတ်း ပီတႆးႁဝ်းၶႃႈၵေႃႈသုတ်း တေႃႈလဵဝ်ၵေႃႈ တႃႇတေယဵပ်ႇၶဝ်ႈမႃးပီမႂ်ႇၼႆႉတႄႉ တီႈ ၶၢဝ်းတၢင်းႁဝ်းၶႃႈ ႁဵတ်းသၢင်ႈမႃး ၵူႈပၢႆးပၢႆးၵၼ်ၼေႃႈ။ ပေႃးၵူၼ်းႁဵတ်းၵၢၼ်မၢၵ်ႈမီးၵေႃႈ ၵၢၼ်မၢၵ်ႈမီး ဢၼ်မၼ်းၶတ်းၸႂ်ႁဵတ်းမႃး ၶၢဝ်းတၢင်း 1 ပီ မၼ်းၵေႃႈလူဝ်ႇႁုပ်ႈ ႁဵတ်းႁုပ်ႈမႃးၼႃႇ။ ၵူၼ်းႁဵတ်းၵၢၼ်သိုၵ်းၵေႃႈ မၼ်းလူဝ်ႇႁုပ်ႈ ဝႃႈမၼ်းၵၢၼ်သိုၵ်း ဢၼ်ဝႃႈၼႆႉၵေႃႈ မၼ်းၸွမ်းၸႂ်ၵၢၼ်ယိုဝ်းၵၢၼ်တိုၵ်းမဵဝ်းလဵဝ် ၵၢၼ်ပၢႆးတပ်ႉ တပ်ႉႁဝ်းၸဝ်ႈၵဝ်ႇၼေႃႈ။ ပေႃးႁဵတ်းမႃး ၽိုၵ်းမႃး ၽွၼ်ႉမႃး လူဝ်ႇတႅင်ႈဢီႈသင်ၸိူင်ႉႁိုဝ် ႁဵတ်းမႃးဢီႈသင်လၢႆလၢႆၼႆႉ မၼ်းလူဝ်ႇမႃးႁုပ်ႈပီသုတ်း ဝႃႈတီႈၶိုၼ်ႈယႂ်ႇယုပ်ႈယွမ်းၼေႃႈ။ ၼႃႈၵၢၼ်ၵူႈပၢႆးပၢႆး ႁဝ်းၶႃႈပဵၼ်ၵူၼ်းမိူင်းၵေႃႈ ႁဝ်းၶႃႈႁဵတ်းသူၼ်ႁဵတ်းၼႃးၵေႃႈ ႁဝ်းႁဵတ်းမႃးတင်းပီ တေႃႇပီသုတ်းၼႆႉ ၼမ်ႉတွၼ်းၽွၼ်းလႆႈမီးၸိူင်ႉႁိုဝ် ယုပ်ႈယွမ်းၵႂႃႇၸိူင်ႉႁိုဝ် မျၢတ်ႈမႃးၸိူင်ႉႁိုဝ် တိုၼ်းလၢင်းသိင်ႇၵႂႃႇၸိူင်ႉႁိုဝ်ၼေႃႈ။ ဢၼ်ၼႆႉ ၶျႅတ်ႉမၼ်း ပီယုပ်ႈယွမ်းမၼ်း ၵွပ်ႈသင် ႁဝ်းလူဝ်ႇမႃးၶူၼ်ႉႁႃတူၺ်း ယဝ်ႉၵေႃႈ ပုၼ်ႈတႃႇပီမႂ်ႇ ႁႂ်ႈပေႃး ယႃႇႁႂ်ႈမၼ်းၽိတ်းပိူင်ႈၼေႃႈ။ ႁဝ်းတေတိူဝ်းႁဵတ်းဢီႈသင်ၽွင်ႈၼႆ ပွင်ႇဝႃႈ ဢၼ်ၵဝ်ႇၵဝ်ႇၸိူဝ်းၼႆႉၼႆ ပဵၼ်တၢင်းႁူပ်ႉတၢင်းထူပ်းဢဝ်ၼႂ်းၶၢဝ်းတၢင်း 1 ပီၼႆႉ ႁႂ်ႈမေႃၶိုၼ်းၶူၼ်ႉၶိုၼ်းတႄႇၽႂ်မၼ်းႁေ ၶိုၼ်းမႄးႁႃတီႈတၢင်းယုပ်ႈယွမ်းတူဝ်ၵဝ်ႇ ႁေယဝ်ႉၵေႃႈ ႁႃလၢႆးမူၼ်ႉမႄးတီႈတူဝ်ၵဝ်ႇဢွၼ်တၢင်း ၶႃႈ ယဝ်ႉၵေႃႈ တီႈဢၼ်ၶႂ်ႈမူၼ်ႉမႄးပိူၼ်ႈၼႆႉ ႁႂ်ႈဝႆႉပဵၼ်ဢၼ်ၵႅမ်ၼေႃႈ။ တီႈဢၼ်ပိူၼ်ႈၶႂ်ႈမႄးႁဝ်းဢၼ်ဝႃႈၵေႃႈ မၼ်းၵေႃႈပဵၼ်ဢၼ်ၵႅမ်ၵူၺ်းၵႃႈ ႁဝ်းၵေႃႈ ဢၼ်တီႈပိူၼ်ႈတုမ်ႉတၵ်ႉႁဝ်း ပိူၼ်ႈဝႃႈႁဝ်းၸိူဝ်းၼၼ်ႉၼႆႉ မၢင်တီႈမၢင်လႂ် ႁဝ်းၵိၼ်ဢၢႆၽိုၼ်းဢၢႆၽႆး ၵိုင်ႉၵၢင်ႉ ႁၼ်တီႈပိူၼ်ႈၼႆႉ ထၢင်ႇၵႂႃႇႁၼ်ၽိတ်းပိူၼ်ႈပႅတ်ႈလုမ်းလုမ်းၸိူဝ်းၼၼ်ႉၼႆႉ ၸိူဝ်းၼၼ်ႉၵေႃႈ ႁဝ်းမၼ်းပဵၼ် ပေႃးႁဝ်းၶိုၼ်းမႃးထတ်းသၢင်တူၺ်းဝႃႈ ဢၼ်ပိူၼ်ႈထတ်းသၢင်ႁဝ်းၼႆႉ ၸဝ်ႈၵဝ်ႇၽိတ်းတီႈလႂ် ႁဝ်းၵေႃႈမႃး ဢူဝ်း ၶပ်ႉတူၺ်း မၢင်မဵဝ်းၵေႃႈ ႁဝ်းလူဝ်ႇ ၵျေးၸူးၶွပ်ႈၸႂ်ပိူၼ်ႈၵေႃႈ ယႃႇပေလိုမ်းၼၼ်ႉၼႃႇၼေႃႈ ၵူႈၵေႃႉၼႃႇၼႆႉ။ ၶႃႈ ၵွပ်ႈၼၼ်လႄႈ တီႈၵၢၼ်ၵူႈပၢႆးပၢႆးၶႃႈႁဵတ်းမႃးၼႆႉၼႆႉ ဢၼ်တၢင်းလင်ႁဝ်းၶႃႈၼႆႉ ဢဝ်ပဵၼ်တၢင်းႁူပ်ႉတၢင်းထူပ်းႁေ ဢၼ်ႁဝ်းၶႃႈတေႁဵတ်းၵႂႃႇတၢင်းၼႃႈၸိူဝ်းၼႆႉၼႆႉ ႁဝ်းဝႃႈ ႁဝ်းၵေႃႈ ပိူဝ်ႈႁဝ်းပဵၼ်ၵူၼ်းလႄႈၼေႃႈ ႁဝ်းၶႃႈပဵၼ် မၼ်းယူႇလူၺ်ႈထၢတ်ႈလူၺ်ႈလုမ်းလႄႈ ဢၼ်ႁဝ်းၶႃႈတေႁဵတ်းၵၢၼ်တၢင်းၼႃႈၼႆႉ ႁဝ်းတေႁဵတ်းသင်ၵေႃႈ ႁႂ်ႈလႆႈၵမ်ၵွင်ႈၶွင်ၸဝ်ႈၵဝ်ႇႁေ တြႃးဢၢႆႈသၢမ်လဝ်ႇမီးၼႃႇၼေႃႈ ပေႃးပိူၼ်ႈၸဵတ်ႉၵဝ်ၸဵတ်ႉၼႃႇ ပေႃးၵဝ်ၸဵတ်ႉၵေႃႈပိူၼ်ႈၸဵတ်ႉ ႁဝ်းတေႁဵတ်းသင်ၵေႃႈ ႁဝ်းမႃးဝူၼ်ႉသၢၼ်တီႈတၢင်းႁူႉတူဝ်ၵဝ်ႇႁေ ၸင်ႇၵွႆႈသွၼ်တူဝ်ထိုင်ပိူၼ်ႈႁေ ႁဝ်းၶတ်းၸႂ်ႁဵတ်းၵႂႃႇ ပုၼ်ႈတႃႇတၢင်းၼႃႈၼႆႉ ၵၢၼ်သင်ဝႃႈ ၶတ်းၸႂ်မူၼ်ႉမႄးငိူင်ႉဝႄႈ မိူဝ်ႈပႆႇႁဵတ်းၼႆႉၵေႃႈ ဝူၼ်ႉလီလီ လႆႈ သင်ဝႃႈမၼ်းၽိတ်းၵေႃႈ ယႃႇႁႂ်ႈမၼ်းလိူဝ် 40% ဝႃႈၼေႃႈ။ လွင်ႈမၢၼ်ႇမႅၼ်ႈၸိုဝ်ႈၸႂ်ႁဝ်းၸိူဝ်းၼႆႉ ႁႂ်ႈမၼ်းတိူဝ်းလိူဝ်မႃး ႁႂ်ႈမၼ်းပဵၼ်ၵႂႃႇ 60% ၼႆၵေႃႈ ပွင်ႇဝႃႈပဵၼ်လွင်ႈၶိုၼ်ႈယႂ်ႇႁဝ်းၶႃႈမိူဝ်းၼႃႈၼႆ။ ဢၼ်ၼၼ်ႉဝႆႉၵႃႈတီႈပေႃႈမႄႈၵူၼ်းမိူင်းႁဝ်းၶႃႈ ၼႂ်းမိူင်းၼွင်မိူင်းၵူႈတီႈၵူႈတၢင်းၼႆၵေႃႈ ၼေႃႈ ႁႂ်ႈ တွၼ်ႈတၢင်းလင်ႁဝ်းၸိူဝ်းၼႆႉ ဢဝ်ပဵၼ်တွၼ်ႈသွၼ် ၼေႃႈ တီႈၶိုၼ်ႈယႂ်ႇယုပ်ႈယွမ်းႁဝ်းမီးမႃးၸိူင်ႉႁိုဝ်ၼႆၵေႃႈ ယႃႇႁႂ်ႈလိုမ်းထတ်းသၢင် ၼႂ်းၶၢဝ်းတၢင်း 1 ပီ ပေႃးလီသေပိူၼ်ႈၼႆ ၸဝ်ႈၵဝ်ႇႁဵတ်းၵၢၼ်သင်ၵေႃႈ ႁႂ်ႈမီးတႄႉဢေႃႈ။ တႅမ်ႈဝႆႉမတ်ႉသု ပေႃးဢွၵ်ႇတၢင်း ႁဝ်းဢမ်ႇၸၢင်ႈပႃးတႄႉ ယေးၵေႃႈပႃးမတ်ႉသုဢၼ်ၼႆႉၵႂႃႇ တႅမ်ႈ ႁဝ်းႁဵတ်းသင် တႅမ်ႈဝႆႉ ႁဝ်း ပေႃး 1 လိူၼ်ၼိုင်ႈပွၵ်ႈ ႁဝ်းႁုပ်ႈတူၺ်းၶိုၼ်းလီ၊ 3 လိူၼ်ၼိုင်ႈပွၵ်ႈ ႁုပ်ႈလႆႈၶိုၼ်းလီ၊ ဢမ်ႇႁုပ်ႈလႆႈၵေႃႈ 6 လိူၼ်ၼိုင်ႈပွၵ်ႈ၊ 6 လိူၼ်ဢမ်ႇႁုပ်ႈလႆႈၵေႃႈ ပေႃးႁဝ်းၸဵဝ်းႁုပ်ႈလႆႈၵေႃႈ ႁဝ်းၽိတ်းတီႈလႂ် ႁဝ်းမႄးလႆႈဝႆးၼႆၵေႃႈ ပွင်ႇဝႃႈ 1 ပီၼၼ်ႉ ႁဝ်းတေၶိုၼ်ႈယႂ်ႇလႆႈလၢႆမဵဝ်းၼၼ်ႉၶႃႈၼေႃႈ။ ပေႃးဝႃႈ 1 ပီ ႁဝ်းၸင်ႇမႃးႁုပ်ႈလႆႈၼႆၵေႃႈ မၼ်းၼမ်ၼႃႇၼႆ မၢင်ပွၵ်ႈၵေႃႈ တေၸႂ်ဢမ်ႇယၢဝ်းၵႃႈ တေၶႂ်ႈၼွၼ်းၵႃႈ တေဢမ်ႇမီးၶၢဝ်းႁႃႉၼႆ ႁဵတ်းၸိူင်ႉၼၼ်လႄႈ ပေႃးႁဝ်းဢမ်ႇႁုပ်ႈလႆႈတၢင်းလင် ႁဝ်းဝႃႈႁဝ်းႁဵတ်းသင်မႃးလီလီ ႁဝ်းတေႁဵတ်းသင်တၢင်းၼႃႈၼၼ်ႉၼႆၵေႃႈ မၼ်း ဝႃႈမၼ်းပဵၼ် ဝူဝ်းတူဝ်းဝႃးတႃးၵေႃႈ ပေႃးမၼ်းဝႃႈၼႆ မၼ်းငမ်းငဝ်းဝႆႉ ဢမ်ႇၸႅင်ႈလႅင်းၼႆ ၶိုၼ်းၵႂႃႇယဵပ်ႇၶိုၼ်းႁွႆးတိၼ်ၵဝ်ႇၼႆ မၼ်းဢမ်ႇၶိုၼ်ႈယႂ်ႇဝႃႈၼေႃႈ။ ၵွပ်ႈၼၼ်လႄႈ ပီမႂ်ႇၼႆႉ ႁႂ်ႈပဵၼ်တူဝ်မႂ်ႇၸႂ်မႂ်ႇၼေႃႈ။ ၼၼ်ႉၼၼ်ႉၵေႃႈ ဝႃႈၼႂ်းတပ်ႉသိုၵ်းတႆးႁဝ်းၶႃႈ ၼင်ႇၵၼ်ၼႆၵေႃႈ ၽၢႆႇၼမ်တႄႉ ပဵၼ်ၵူၼ်းလူင်ႁဝ်း တီႈၸိူဝ်းပဵၼ်ၸိၵ်းပဵၼ်ၸွမ်မၼ်းၼၼ်ႉလႄႈ ႁႂ်ႈ မိူၼ်ၼင်ႇၶႃႈလၢတ်ႈၵႂႃႇမိူဝ်ႈၵႆႈၵေႃႈ ႁႂ်ႈၶိုၼ်းလႃႇတူၺ်းတႄႉႁဝ်း ႁႂ်ႈလႃႇတူၺ်းသၢႆလူမ်းႁဝ်း ဢၼ်ႁဝ်းၸီႉသင်ႇၵူၼ်း ႁႂ်ႈလႃႇတူၺ်းၶေႃႈတႅပ်းတတ်းႁဝ်း ႁႂ်ႈလႃႇတူၺ်းၼူၵ်ႉမဵင်ႉ ဢၼ်ႁဝ်းဢဝ်သူပ်းႁဝ်းလႆႈလၢတ်ႈတီႈပိူၼ်ႈ ႁႂ်ႈပိူၼ်ႈႁဵတ်းၸိူင်ႉၼၼ် ၽိတ်းထုၵ်ႇတီႈလႂ် လီၸႃႉတီႈလႂ် ၽိတ်းၼႆႉၽိတ်းတႃႇ ၼိုင်ႈယွပ်ႈၼိုင်ႈၵမ်ဢႃႈ ၽိတ်းတႃႇတင်းလုမ်ႈႁႃႉ လီၼႆႉလီတႃႇ ၼိုင်ႈယွပ်ႈၼိုင်ႈၵမ်ဢႃႈ လီတႃႇတင်းမူတ်းတင်းသဵင်ႈႁႃႉ ဢသုင်ၽႅတ်ႈလွင်ႈတႅပ်းတတ်းႁဝ်း တၢင်းၼႃႈၸိူင်ႉၼႆ ဢၼ်ပူၼ်ႉမႃးၸိူင်ႉၼႆၼႃႇ ၶိုၼ်းမႄးထႃႈတူၺ်းႁေ တၢင်းၼႃႈတေႁဵတ်းသင်ၼႆ ၶိုၼ်းမႄးဝူၼ်ႉၶပ်ႉလီလီႁေ ႁဝ်းၵေႃႈႁဵတ်းၵၢၼ်ၼေႃႈ ႁႂ်ႈၼင်ႇႁူႉတီႈလီၸႃႉ တပ်ႉသိုၵ်းတႆး သွင်ၸုမ်းၼႆႉ လွင်ႈပိုတ်းတိုၵ်းတေႃးၵၼ်ၼႆႉ ႁႂ်ႈမၼ်းမူၺ်ႉ ႁႂ်ႈမၼ်းသဵင်ႈႁၢႆသေၼႂ်းပီ 2022 ၼႆႉၼေႃႈ 2023 ၵႂႃႇတၢင်းပုၼ်ႉၼႆႉ လႆႈၼင်ႇၵၼ်ယိုဝ်းၵၼ်ဝႃႈၼႆ ယႃႇႁႂ်ႈမၼ်းမီးၼႆႉ လီတႄႉတႄႉၼႆႉ ၶႂ်ႈဝႃႈၸိူင်ႉၼႆ။ ယွၼ်ႉၼၼ်ႉၵေႃႈ ၵႃႈၵူၼ်းၸိူဝ်းဢၼ်လဵၼ်ႈသူဝ်ႇသျႄႇမီႇတီႇယႃႇ ၾဵတ်ႉပုၵ်ႉဝႃႈၼေႃႈ ဢၼ်လူၺ်ႈလၢႆႉၾ်လၢတ်ႈယူႇၸိူင်ႉၼႆဝႃႈ ၸိူင်ႉၼႆၵေႃႈ ဢၼ်တီႈတုမ်ႉတိူဝ်ႉၵၼ်ၼႆႉ ဢၼ်တီႈႁဵတ်းႁႂ်ႈဢမ်ႇၶဝ်ႈၸႂ်ၵၼ်ၸိူင်ႉၼႆ ၵူႈၽၢႆႇၵူႈပၢႆး ပႃးၸဵမ်သင်ႇၶႃႇယႃႇၼေႃႈ ၶဝ် ၵူႈတီႈၵူႈတၢင်းၸိူင်ႉၼႆ ႁဝ်းဝႃႈ ပုၼ်ႈတႃႇပီမႂ်ႇၼႆႉတႄႉ ဢမ်ႇပေႃးလီသၢင်ႈႁဝ်းၶႃႈၵႂႃႇၼေႃႈ ၸိူင်ႉၼႆ ၵူႈတီႈၵူႈတၢင်းၼႆႉ ႁႂ်ႈမၼ်းပဵၼ်တူဝ်မႂ်ႇၸႂ်မႂ်ႇ ပၢႆးဝူၼ်ႉဢၼ်မႂ်ႇ လၢႆးသၢင်ႈဢၼ်မႂ်ႇၼေႃႈ ၶႂ်ႈလၢတ်ႈၸိူင်ႉၼႆဢေႃႈၶႃႈ။ ၶႃႈ ၶႃႈ ၸူမ်းၶႃႈ။ ယိၼ်းၸူမ်းၶႃႈ ၶႃႈ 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 ၶႃႈ။